ယၢမ်းလဵဝ်ၼႆႉ ႁႂ်ႈလႆႈလူၼႄ ပိုၼ်းၵႅပ်ႈ ၽူႈဢၼ်တေမႃးတၢၼ်ႈၶႆႈႁဝ်းၵႂႃႇၼႆ တီႈၶႃႈဢေႃႈ။ ဢၼ်ပဵၼ်ၽူႈတၢၼ်ႈၶႆႈႁဝ်းၶႃႈ မိူဝ်ႈၼႆႉ တေဢဝ်တင်း ႁူဝ်ၶေႃႈဝႃႈ ၵၢၼ်ႁဵၼ်းႁူႉလႄႈ တူင်ႇဝူင်းၵူၼ်းၼၼ်ႉႁေ မႃးတၢၼ်ႈၶႆႈၼႄ ႁဝ်းၶႃႈ တင်းမူတ်းတင်းသဵင်ႈၵႂႃႇၶႃႈ။ ၸိုဝ်ႈၽူႈတၢၼ်ႈၶႆႈႁဝ်းၶႃႈ မိူဝ်ႈၼႆႉ လႆႈၸိုဝ်ႈ ၸရေးၸၢႆးဢွၼ်ႇ ၶိူဝ်းသႅင် ၼႆတီႈၶႃႈဢေႃႈ။ ၸိုဝ်ႈပၢႆၵမ်ႈၼႆႉၵေႃႈ မီးဝႃႈ သႅင်ဢိၼ်း ၼႆၶႃႈ။ ဢမ်ႇၼၼ်ၵေႃႈ ၸႂ်ႉဝႃႈ ၸရေးဢွၼ်ႇၶိူဝ်းသႅင် ၸရေးၸၢႆးဢွၼ်ႇၶိူဝ်းသႅင် ၼႆတီႈၶႃႈ။ ၽူႈတၢၼ်ႈၶႆႈႁဝ်းၶႃႈၼႆႉ ယၢမ်ႈလႆႈႁဵၼ်းမႃး ႁူင်းႁဵၼ်းလူင်ပွင်ၸိုင်ႈ ၸၼ်ႉ 8 တီႈႁူင်းႁဵၼ်းၸၼ်ႉၵၢင် ဝၢၼ်ႈၼႃးဢၢႆႈၶၢၼ်ႉ တူင်ႇဝဵင်းၵျွၵ်ႉမႄး သဵမ်ႇၵႃး လႆႈ BA လိၵ်ႈလူင် တီႈၸၼ်ႉၸွမ်ပုတ်ႉထမိူင်းတႆး ဝဵင်းတူၼ်ႈတီး တီႈၶႃႈ။ လိူဝ်သေၼၼ်ႉ ယၢမ်ႈႁဵၼ်းဢွၵ်ႇမႃး လိၵ်ႈလၢႆးလင်ႇၵႃႇ တီႈလုင်းၸရေးလူင် ၸရေးၵေႃႇမိူင်း တီႈၶႃႈ။ လိူဝ်သေၼၼ်ႉ ၼႃႈၵၢၼ် ၽူႈတၢၼ်ႈၶႆႈႁဝ်းၶႃႈ ယၢမ်းလဵဝ်ၸိုင် ပဵၼ်မေႃသွၼ် ပဵၼ်ဝႆႉမေႃသွၼ်လိၵ်ႈတႆး လႄႈသင် မေႃသွၼ်လင်ႇၵႃႇလူင် ၵူႈတီႈၵူႈတွၼ်ႈ ၼႂ်းတူင်ႇဝဵင်းၵျွၵ်ႉမႄး လႄႈသင်ၼႆ။ လိူဝ်ၼၼ်ႉၵေႃႈ ၼႃႈၵၢၼ်ယၢမ်းလဵဝ် ပဵၼ်ဝႆႉၽူႈၼမ်း ၼႂ်းၸုမ်းပႂ်ႉပႃးလိၵ်ႈလူင် လင်ႇၵႃႇတႆး တူင်ႇဝဵင်းၵျွၵ်ႉမႄး တီႈၶႃႈ။ လိူဝ်သေၼၼ်ႉ ၼႃႈၵၢၼ် ၽူႈတၢၼ်ႈၶႆႈႁဝ်းၶႃႈၼႆႉ ပဵၼ်ၽူႈတႅမ်ႈ လင်ႇၵႃႇလိၵ်ႈလူင် ပဵၼ်ၽူႈႁေႃးလင်ႇၵႃႇလိၵ်ႈလူင် ဢမ်ႇၵႃး ပဵၼ်ၽူႈတႅမ်ႈဝၵ်း လိၵ်ႈႁွမ်တွမ် ၸႃႉၵႂႃႇ တင်းမူတ်းတင်းသဵင်ႈ ၸိူဝ်းၼၼ်ႉ ပႃးတီႈၶႃႈ။ မူႇလိၵ်ႈဢၼ်ၸရေးႁဝ်းၶႃႈ ယၢမ်ႈတႅမ်ႈမႃးၼႆႉၼႆႉ မူႇလိၵ်ႈဢၼ်ၽူႈတၢၼ်ႈၶႆႈႁဝ်းၶႃႈ ယၢမ်ႈတႅမ်ႈမႃး မီးယူႇသၢမ်မူႇတီႈၶႃႈ။ မူႇလိၵ်ႈလင်ႇၵႃႇတြႃး သၢမ်မူႇတီႈၶႃႈ။ မၢႆၼိုင်ႈၼႆႉ ပဵၼ်လၢႆးပူၵ်းပွင်ဝၢၼ်ႈမိူင်း ၸွမ်းၶေႃႈသင်ႇသွၼ်ပုတ်ႉထၸဝ်ႈၼႆႉတီႈၶႃႈ။ မၢႆသွင်ၼၼ်ႉ ပဵၼ်မူႇလိၵ်ႈဢၼ်မီးၸိုဝ်ႈဝႃႈ သိၼ်ႁႃႈသဵၼ်ႈ ၼႂ်းတူင်ႇဝူင်းၵူၼ်းၼႆႉၶႃႈ။ မၢႆသၢမ်ၼႆႉ ပဵၼ်မူႇလိၵ်ႈဢၼ်မီးၸိုဝ်ႈဝႃႈ တၢင်းပဵၼ်တႆးၼႆႉတီႈၶႃႈဢေႃႈ။ ဢၼ်ၼႆႉပဵၼ်ပိုၼ်းၵႅပ်ႈ ၽူႈတၢၼ်ႈၶႆႈႁဝ်းၶႃႈ မိူဝ်ႈတၼ်းမႃးမိူဝ်ႈၼႆႉ မီးၼင်ႇၼႆတီႈၶႃႈ။ ဢေႃႈၶႃႈ ထိုင်မႃး ၶၢဝ်းမၢႆၸႅၼ်ႇ 4 တေၽိတ်ႈမွၵ်ႇဢဝ် ၽူႈတၢၼ်ႈၶႆႈႁဝ်းၶႃႈ ႁႂ်ႈလႆႈတၢၼ်ႈၶႆႈၵႂႃႇ ၸွမ်းၼင်ႇႁူဝ်ၶေႃႈ ဢၼ်လႆႈႁၢင်ႈႁႅၼ်းမႃးၼၼ်ႉ ၼႆတီႈၶႃႈဢေႃႈ။ ယွၼ်းဝႆႈသႃ ၼပ်ႉယမ်ထိုင် ဢၼ်ပဵၼ် ၽြႃး တြႃး သင်ႇၶႃႇ ရတၼႃႇ ၵႅဝ်ႈမျၢတ်ႈ သၢမ်တူၼ်သၢမ်ပႃးလႄႈ ယွၼ်းတူင်ႉတၵ်ႉမႂ်ႇသုင်ထိုင် ပီႈၼွင်ႉၽူႈထွမ်ႇငိၼ်း ပၢင်တၢၼ်ႈၶႆႈႁဝ်းၶဝ် ၵူႈၵေႃႉၵူႈၵူၼ်း တင်းမူတ်းတင်းသဵင်ႈ တူဝ်ၸႂ်သွင်ပိူင် ႁႂ်ႈၵတ်းယဵၼ်သိူဝ်းသႃႇသေၵမ်း ၼႆဢွၼ်တၢင်းၶႃႈၼေႃႈ။ ႁႄႈလႄႈ မိူဝ်ႈတၼ်းဝၼ်းမိူဝ်ႈၼႆႉ ယိၼ်းႁူမ်ၸူမ်းသိူဝ်း တီႈလႆႈမႃးၶဝ်ႈႁူမ်ႈပၢင်တၢၼ်ႈၶႆႈၶႃႈၼေႃႈ။ ပၢင်တၢၼ်ႈၶႆႈ တီႈပၢင်ပွႆးပီၵွၼ်းငိုၼ်း ပရိယတ်ႉတိ သတ်ႉထမ်ႇမပႃႇလ ၵႅၼ်ႇၸဝ်ႈ ထုင်ႉပုင်ႇႁူဝ်ၶႃႈ 25 ပီၼႆႉ တေလႆႈဝႃႈ ပဵၼ်ဢၼ်ယိၼ်းႁူမ်ယိၼ်းၸူမ်း တႄႉတႄႉဝႃႈဝႃႈၶႃႈ။ ၶႃႈတႄႉၵေႃႈ ၸိုဝ်ႈဝႃႈ ၸၢႆးဢွၼ်ႇၶိူဝ်းသႅင်ၼႆၶႃႈ။ ၸိုဝ်ႈတႄႉ ၸၢႆးဢွၼ်ႇၶိူဝ်းသႅင် တီႈသဝ်းၽႅင်တႄႉ ဝၢၼ်ႈၵုင်းၵေႃႇ ဝဵင်းၵျွၵ်ႉမႄး ၼႃႈၵၢၼ်ပဵၼ်မေႃလိၵ်ႈၸရေး ပႆႇမီးၼႃႈႁိူၼ်းယေး ပႆႇမီးလုၵ်ႈမီးမေး ပွၵ်ႈၶႃႈၼေႃႈၼႃႇ။ ၵူႈၵႆႈ ၵူႈၶပ်ႉပႃးၶႃႈ ၵပ်းသိုပ်ႇၵႂႃႇ ပႆႇၵပ်းသိုပ်ႇပႃးၶႃႈၼေႃႈ။ ပေႃးပဵၼ်မၢဝ်ႇၼႆ ပေႃးပႆႇၵပ်းသိုပ်ႇပႃး ၼၼ်ႉၸႂ်ဢမ်ႇၵျေႃႇၶႃႈၼေႃႈၼႃႇ။ မိူဝ်ႈလဵဝ် ဝႃႈပိူၼ်ႈၶၢႆၶူဝ်းဢႃႇ သင်ဢႃႇၼႆ ပိူၼ်ႈမီးဢၼ်ၵျေႃႇၺၢၼ်ၶႃႈၼႃႇ။ ၶႃႈၵေႃႈ ပေႃးၶႃႈၵႂႃႇႁေႃးၼႆ ၵျေႃႇၺၢၼ် ၶႃႈယွၼ်းၶဝ်ႈ ၼိုင်ႈဢိတ်း ၼိုင်ႈဢိတ်း ၶႃႈၼႃႇၼေႃႈ။ ၵူၺ်းၵႃႈ ၵျေႃႇၺၢၼ်မႃး ပေႃးလၢႆပီယဝ်ႉၵေႃႈ ပႆႇလႆႈႁဵတ်းပွၵ်ႈၵေႃႈၶႃႈၼႃႇ။ ႁဵတ်းလႄႈ ပေႃးၶိုၼ်းမႃးထိုင်ထုင်ႉၼႆႉၼႆၵေႃႈ ၶုၵ်းၸႂ်လႆႈ မိူဝ်ႈၶႃႈၶဝ်တႄႇႁဵၼ်းလိၵ်ႈၶႃႈၼႃႇ၊ မိူဝ်ႈၶႃႈၶဝ်တႄႇႁဵၼ်း ၽိုၵ်းႁဵၼ်းလင်ႇၵႃႇၼႆႉ ၶႃႈၶဝ်မႃးတႄႇတၢင်းၼႆႉၶႃႈၼႃႇ။ တီႈပၢင်သွၼ်လင်ႇၵႃႇ ပွၵ်ႈၵမ်းၼိုင်ႈ တီႈၵုၼ်ႁႅၼ်ၶႃႈ။ မိူဝ်ႈၼၼ်ႉ ၶႃႈဢမ်ႇပႆႇမေႃႁေႃးလင်ႇၵႃႇၶႃႈၼေႃႈ၊ ၶႃႈၸွမ်း မေႃသွၼ်လုင်းၸရေးၵေႃႇမိူင်းႁဝ်းၶႃႈမႃးႁေ မႃးၽိုၵ်းၶႃႈ။ ဝၢႆးပၢင်သွၼ်ၼၼ်ႉ ၶိုၼ်းလဵပ်ႈႁဵၼ်းႁေၵေႃႈ မိူဝ်ႈၶႃႈမႃးပီပွၵ်ႈၵမ်းၼိုင်ႈ မႃးလဵပ်ႈႁဵၼ်းႁေ ၵမ်းသွင်ၵမ်းသၢမ် မႃးၸိူဝ်းၼၼ်ႉလႄႈၵေႃႈ ၶိုၼ်းၸွမ်းမေႃသွၼ်ႁဝ်းၶႃႈ ႁေၵေႃႈ မႃးၸွႆႈသွၼ်ၽွင်ႈ။ ဝၢႆးလင်ၼၼ်ႉၼႆၵေႃႈ ပၢင်သွၼ် ယႃႈၼမ်ႉၶဵဝ်ၸိူဝ်းၼႆႉၵေႃႈ မႃးၶႃႈၼေႃႈ။ ယဝ်ႉၵေႃႈ မိူဝ်ႈ 2018 2019 မိူဝ်ႈၽွင်းဝၢၼ်ႈမိူင်းသုၵ်ႉသၵ်ႉၼၼ်ႉၼႆ ၵႆႉၵႆႉမႃးၸွႆႈ ပီႈၼွင်ႉပၢႆႈၽေး မိူဝ်ႈၽွင်းလႆႈပၢႆႈၽေးဝႆႉတၢင်းၼၼ်ႉၶႃႈၼေႃႈ။ ၸွင်ႇတိုၵ်ႉ ၸွင်ႇမီးၵူၼ်းဢၼ်တွင်းၶႃႈဝႆႉၶႃႈ။ ၸွင်ႇတွင်းၶႃႈ။ မိူၼ်ႁၢင်ႈယၢမ်ႈႁၼ်ယူႇၼႆၶႃႈၼေႃႈ မၢင်ၸိူဝ်းၵေႃႈၼႃႇ။ ႁဵတ်းလႄႈ ဝၼ်းမိူဝ်ႈၼႆႉတႄႉၵေႃႈ လႆႈၵိုင်ႉၵၢင်ႉမၢင်ႉၼႅတ်ႈဢိတ်းၶႃႈၼေႃႈ။ မိူဝ်ႈဝႃး ၶႃႈၶဝ်တိုၵ်ႉမီးတၢင်းၵႄးသီးၶႃႈ ၶႃႈမီးတၢင်းၵႄးသီး ႁႂ်ႈၵေႃႈ ၸဝ်ႈသြႃႇၶႃႈ ၶၢင်ႈၶၢႆး ၵပ်းသိုပ်ႇမႃး ပေႃးၸရေးဢွၼ်ႇႁဝ်းၶႃႈတၼ်းၼႃႇ ၶႂ်ႈမႃးတၢၼ်ႈၶႆႈပၼ်မိူဝ်ႈၽုၵ်ႈၼႃႇၼေႃႈ မၼ်းၸမ်ၼႃႇၽႅဝ်။ ၸမ်ၼႃႇၽႅဝ်ၼႆၵေႃႈ ၵၢၼ်ႁၢင်ႈႁႅၼ်းၶဝ် သင်ၶဝ်ၸိူဝ်းၼႆႉ ၶႃႈဢမ်ႇပေႃးလႆႈႁၢင်ႈႁႅၼ်းမႃးလီလီငၢမ်းငၢမ်း ဢၼ်ၼႆႉၵေႃႈပဵၼ် လွင်ႈၸုတ်ႈယွမ်းၶႃႈၶဝ်ၶႃႈၼေႃႈ။ ႁႂ်ႈလႆႈၶႃႈဝႃႈ ၸၢမ်းလႅတ်းၸရေးၶႃႈၼေႃႈ ၼႆၼၼ်ႉၼႃႇ ပေႃးဝႃႈ ၵိုင်ႉၵၢင်ႉၶႃႈ ၶႃႈယၢမ်ႈၺႃးသွင်ပွၵ်ႈၶႃႈၼႃႇ ထႅင်ႈပွၵ်ႈသမ်ႉလီၵျွၵ်ႉၵူႇၶႃႈၼႃႇ ၵျွၵ်ႉၵူႇၼႆႉ ၶဝ်ၸၢမ်းလႅတ်းသွင်ၵမ်းၶႃႈၼႃႇ မိူဝ်ႈၽုၵ်ႈၶႂ်ႈႁေႃး ပိုၼ်း ဢၼ်ၵေႃႇသၢင်ႈႁူင်းႁဵၼ်းမႃးလႄႈ ပိုၼ်းၵႅပ်ႈပီမႂ်ႇတႆးၼႆၶႃႈဝႃႈ မိူဝ်ႈၽုၵ်ႈၶႃႈၼႃႇ မိူဝ်ႈၽုၵ်ႈၵၢင်ၼႂ် ပေႃးလူဝ်ႇႁေႃးၼႃႇ မိူဝ်ႈၼႆႉဝၢႆးဝၼ်း လႆႈလၢတ်ႈမႃးၼႃႇ ၶႃႈလႆႈၵႂႃႇတင်းၶိုၼ်း ၵႂႃႇတင်းၶိုၼ်းၼႆၵေႃႈ ၵႂႃႇတႅမ်ႈဢဝ် လိူဝ်ႁဵတ်းၼၼ်ႉၵေႃႈ ဢမ်ႇၵႃးၶႃႈ ၶႃႈၶိုၼ်းၵႂႃႇထႅင်ႈပွၵ်ႈၶႃႈ ၶႃႈၵႂႃႇတီႈပဵၼ်ၵျွၵ်ႉၵူႇၵႂႃႇၼႃႇ ပေႃးၶႃႈၵႂႃႇၼႃႇ ၶႃႈၵႂႃႇၼင်ႈၵိၼ်ၶဝ်ႈၶႃႈ ပွၵ်ႈၼၼ်ႉၼႃႇ ၺႃးၸဝ်ႈသႅင်ၸၢမ်းလႅတ်းၶႃႈၼႃႇ ပဵၼ်ဢီႈၼွင်ႉဢွၼ်ႇ ယူႇၵႃႈလႂ်ၼႆ ယူႇၵျွၵ်ႉမႄးၵေႃႈဝႃႈ ပေႃးၶႃႈၵႂႃႇ ၶႃႈၵႂႃႇၼင်ႈၵိၼ် ၼင်ႈၵိၼ် ႁဵတ်းႁိုဝ်ၶၢႆၶဝ်ႈၽၵ်းတီႈသႅင်ၼွင်ႉၶဝ်ၼႆႉ ဢဝႃႉၸႃး 7000 ၼႆဝႃႈ ၼိုင်ႈၵေႃႉၼႃႇ။ ဢဝႃႉၸႃးၼႆႉ ပေႃးဝႃႈၵိၼ်ဢိမ်ႇဢိမ်ႇၶႃႈၼႃႇ ပေႃးၶႃႈမႃးၼင်ႈၼႃႇ ၽၵ်းၼႆႉ ၼိုင်ႈမီႇ သမ်ႉတမ်းပၼ် 2 ဝၢၼ်ႇၼႃႇ။ ၶႃႈၵေႃႈဢမ်ႇၵိၼ်တင်း 2 ဝၢၼ်ႇၶႃႈလႃႈၼေႃႈ ၶွင်ၵူၼ်းၵေႃႉလဵဝ်။ ပေႃးမႃးၸၢႆႇၵႃႈၵႃႈၶႃႈ 14000 ႁႃႉ ႁဵတ်းသင်ဝႃႈ 14000 ၼႃႇ မႃးၵိၼ်ၵေႃႉလဵဝ်ဝႆႉလူး တမ်းပၼ်တႃႇသွင်ၵေႃႉၵိၼ်ဢိမ်ႇ ၼေႃႈ။ မႃးၵိၼ်ၵေႃႉလဵဝ်ဝႆႉၼႃႇ ႁဵတ်းသင်သွင်တႃႇသွင်ၵေႃႉ ၵိၼ်သဵင်ႈသဵင်ႈၵေႃႈ ၶႃႈၶဝ်တမ်းပၼ်တႃႇသွင်ၵေႃႉၼႃႇ ၶႃႈၵေႃႈဢမ်ႇၸၢင်ႈထဵင်ၶႃႈ။ ပီႈၼွင်ႉၵျွၵ်ႉၵူႇၼႆႉၼႃႇ ၸၢမ်းလႅတ်းၵၼ်တီႈလႂ် ၼေႃႈၼႃႇ။ ႁဵတ်းလႄႈ ဢၼ်ၼၼ်ႉတႄႉၵေႃႈ တွၼ်ႈပုၼ်ႉၼူၵူဝ်သိူဝ်း သိုပ်ႇမိုတ်ႈၶႃႈၼေႃႈ ႁႂ်ႈၶႃႈႁူႉၸၵ်းၵၼ်ၼၼ်ႉၶႃႈၼႃႇ။ မိူဝ်ႈလဵဝ်တႄႉၵေႃႈ ၶႃႈၶဝ်ၵေႃႈ ၵႂႃႇမႃးမႃး မၢင်ပွၵ်ႈၵေႃႈ ၵႂႃႇယူႇတၢင်းၵေးသီး မၢင်ပွၵ်ႈၵေႃႈ ၶိုၼ်းမႃးမီးၶိုၼ်းတၢင်းၵျွၵ်ႉမႄးယူႇ။ ဢိင်ၼိုင်ႈ ငဝ်းလၢႆးဝၢၼ်ႈမိူင်းႁေၵေႃႈ ၵႂႃႇမႃးမႃး လႅၵ်ႈလၢႆႈၶၢႆႉၵႂႃႇၶႃႈၼေႃႈ။ ႁဵတ်းလႄႈ တွၼ်ႈတႃႇဝၼ်းမိူဝ်ႈၼႆႉၼႆႉ တေလႆႈဝႃႈ လီဢဝ်ၵုင်ႇဢဝ်မုၼ်ၼႃႇ ၵဵဝ်ႇလူၺ်ႈလွင်ႈ မႃး ပရိယတ်ႉတိ သတ်ႉထမ်ႇမပႃႇလၼႆႉ 25 ပီ ဢၼ်ဝႃႈၼႆႉ ဢမ်ႇငၢႆႈငၢႆႈၶႃႈၼေႃႈ။ ပွင်ႇဝႃႈ ၵၢၼ်ႁဵၼ်းၵၢၼ်သွၼ်ၶႃႈ ၵၢၼ်ပိၺ်ႇၺႃႇ တီႈၼႂ်းထမ်ႇမ တေလႆႈဝႃႈ ၶိုၵ်ႉၶႅမ်ႉတႄႉတႄႉ။ ပေႃးႁဝ်းၶႃႈမႃးတူၺ်းၶႃႈ သၢႆလႅင်း တီႈၼႂ်းလေႃးၵၼႆႉ ဢၼ်ၼိုင်ႈၼႆႉၼႆႉ သၢႆလႅင်းၾႆးၼႆႉၶႃႈၼေႃႈ ၼႃႇ။ သၢႆလႅင်းၾႆး ပေႃးဝႃႈ မၢင်တီႈမၢင်ဢွင်ႈၼႆႉ လပ်းသိင်ႇဝႆႉ ႁဝ်းၶႃႈဢမ်ႇႁၼ်မႃးၼႆ ႁဝ်းၾႆးတဵၼ်းဢွၼ်ႇထွင်ႇလႄႈသင် ယဝ်ႉၵေႃႈ ၾႆးထၢတ်ႈဢွၼ်ႇထွင်ႇလႄႈသင်ၼႆ ဢၼ်ႁဝ်းၶႃႈၶႂ်ႈႁၼ်ၼႆႉ ၶႂ်ႈႁဵတ်း ၶႂ်ႈယိပ်းဢၼ်ၼိုင်ႈလႄႈဢၼ်ၼိုင်ႈ ၶႂ်ႈယိပ်းၶႂ်ႈတၢဝ်းၼၼ်ႉၼႆႉ ႁဝ်းၶႃႈႁၼ်လႆႈၶႃႈ။ ၵူၺ်းၵႃႈဝႃႈ သၢႆဢၼ်လႅင်း လိူဝ်သေသၢႆလႅင်းၾႆးၼႆႉ သမ်ႉမီးသင်လႃႇၼႆ မီးသၢႆလႅင်းလိူၼ်ၶႃႈဝႃႈၼႃႇ။ သၢႆလႅင်းလိူၼ်ၼႆႉ ပေႃးဝႃႈထိုင်လိူၼ်မူၼ်းမႃးဝႃႈၼႆ ၼေႃႈ ၸွမ်းပၢင်ႇၸွမ်းပဵင်း ၵူႈတီႈၵူႈဢွင်ႈၼႆႉ သမ်ႉပေႃးလႅင်းဝူင်ႈၵႂႃႇၶႃႈ။ ၵႂႃႇလႂ်ပႆလႂ်ၵေႃႈ သမ်ႉပေႃးဢမ်ႇလူဝ်ႇၾႆးဢႃႈ ၼေႃႈ ၵႂႃႇၸွမ်းၵိဝ်ႇၸွမ်းတၢင်းၵေႃႈ ဢမ်ႇတၢပ်ႈလူဝ်ႇတႆႈၾႆးသင် သၢႆလႅင်းလိူၼ်ၶႃႈဝႃႈ။ ဢၼ်သမ်ႉလႅင်းလိူဝ်သၢႆလႅင်းလိူၼ်ၼၼ်ႉ သမ်ႉပဵၼ်သင်လႃႇၼႆ သၢႆလႅင်းလုၵ်ႈၵၢင်ဝၼ်းၶႃႈ။ သၢႆလႅင်းဝၼ်းၶႃႈၼႃႇ။ ပေႃးဝႃႈထိုင်ၵၢင်ၼႂ်မိူင်းသၢႆလႅင်းမႃးဝႃႈၼႆ သၢႆလုၵ်ႈၵၢင်ဝၼ်းဢွၼ်ႇၼႆႉ ဢွၵ်ႇၵႆၵေႃႈ ၶိုၼ်းၸူမ်လူင်းလွႆဢႃႈၶႃႈ။ ၸိူဝ်းၶႂ်ႈႁဵတ်းၵၢၼ်ငၢၼ်း သိုဝ်ႈၽႂ်တၼ်းမၼ်း ၶႂ်ႈႁဵတ်းၶႂ်ႈသၢင်ႈ ၶႂ်ႈႁၢင်ႈၶႂ်ႈပွင်ၼၼ်ႉၼႆၵေႃႈ ထၢင်ႇႁၢင်ႈႁဵတ်းသၢင်ႈ ႁၢင်ႈပွင်ၵႂႃႇႁင်းၽႂ်မၼ်းၶႃႈ။ ၸိူဝ်းဢၼ်ၵႂႃႇႁဵတ်းၵၢၼ်လီၵေႃႈ လႆႈၵၢၼ်လီ၊ ၸိူဝ်းဢၼ်ၵႂႃႇႁဵတ်းၵၢၼ်ႁၢႆႉၵေႃႈ လႆႈၵၢၼ်ႁၢႆႉ။ ႁူမ်ႈဝႃႈၼၼ်သေတႃႉၵေႃႈဝႃႈ ၵူၼ်းႁဝ်းၶႃႈၼႆႉ တိုၵ်ႉဝႃႈ မိူဝ်ႈၼႆႉဝၼ်းလီၼႆႉၼေႃႈၼႃႇ။ ဝၼ်းၼႆႉ မၼ်းၽိတ်းၽႂ်ၶႃႈ ထွင်ပိူင်မႃးၵေႃႈ ပၼ်သၢႆလႅင်းတွၼ်ႈတႃႇၵူႈၵေႃႉၶႃႈ။ မႂ်းၼႆႉတႄႉ ဢမ်ႇပေႃးၶိုၵ်ႉၵေႃႈ ပၼ်သၢႆလႅင်းဢိတ်းၵႃႈ၊ ၵေႃႉၼႆႉတႄႉ ပၼ်ၼမ်ဢိတ်း၊ ၵေႃႉၼႆႉတႄႉ ဢမ်ႇပေႃးပၼ်လႅင်းၼႆ ၸွင်ႇလိူၵ်ႈၼႃႈလဵၵ်ႉၼႃႈယႂ်ႇႁဵတ်းၼၼ်ၶႃႈ။ မၼ်းလိူၵ်ႈၼႃႈလဵၵ်ႉၼႃႈယႂ်ႇၶႃႈဝႃႈ ထွင်ပိူင်ပၼ်ႁဝ်းၶႃႈၵူႈၵေႃႉၶႃႈ။ ၵူၺ်းၵႃႈ မၢင်ၸိူဝ်းဝႃႈ ဝၼ်းလီၼႆ တိုၵ်ႉဝႃႈၼၼ်ၼႃႇ။ ၵမ်းၼႆႉ ဢၼ်သမ်ႉလႅင်းလိူဝ်သၢႆလႅင်းဝၼ်းၶႃႈ ႁဝ်းၶႃႈမႃးတူၺ်းၶႃႈ သၢႆလႅင်းလုၵ်ႈၵၢင်ဝၼ်းၼႆႉ ပိၵ်ႉသမ်ႉဝႃႈ မၼ်းပိူင်ထွင်ႇဢွၵ်ႇမႃး ၼေႃႈ တီႈၼႂ်းလူၵ်ႈလေႃးၵၵမ်ႇၽႃႇ သမ်ႉပေႃးႁိူဝ်ႈသၢင်ႇဝၢင်း လႅင်းတႄႉတႄႉဝႃႈၼႆသေတႃႉၵေႃႈ တီႈဢၼ်လပ်းသိင်ႇၼႆႉ သၢႆလႅင်းမၼ်းထိုင်လႆႈၼၼ်ႉ တိုၵ်ႉမီးယူႇၼႆဝႃႈ။ ၼႂ်းထမ်ႈ ၼႂ်းႁူး ၼႂ်းလုၵ်း ၼႂ်းလဝ် သင်သင်ၼႆႉ သၢႆလႅင်းဝၼ်း ထွင်ႇယင်းပႆႇႁွတ်ႈထိုင်လႆႈၶႃႈဝႃႈ။ ပေႃးၼႆ ဢၼ်သမ်ႉလႅင်းလိူဝ်သၢႆလႅင်းဝၼ်းၼႆႉ သမ်ႉပဵၼ်သၢႆလႅင်းသင်လႃႇၼႆ ပဵၼ်သၢႆလႅင်းပိင်ႇၺႃႇၶႃႈဝႃႈ ၼႃႇ။ သၢႆလႅင်းပိင်ႇၺႃႇ ဢၼ်ဝႃႈၼႆႉ မၼ်းၸၢင်ႈႁၼ်ၸွတ်ႇႁူႉသဵင်ႈလႆႈ ၵူႈတီႈၵူႈဢွင်ႈၶႃႈၼေႃႈ။ ဢၼ်ၼႆႉၼႆႉၵေႃႈ ပဵၼ်တီႈႁဝ်းၶႃႈ လီပွင်ႇၸႂ်ဢၼ်ၼိုင်ႈႁေ ဢဝ်ၵုင်ႇမုၼ်ၶိုၼ်း ဢၼ်ႁဝ်းၶႃႈလႆႈႁဵတ်းသၢင်ႈမႃး ၵၢၼ်ပရိယတ်ႉတိ ဢၼ်ဝႃႈၼႆႉ ပွင်ႇဝႃႈ ၽိူမ်ႉထႅမ်ပၼ် သၢႆလႅင်းပိင်ႇၺႃႇၶႃႈယဝ်ႉၼေႃႈ။ တေလႆႈဝႃႈပဵၼ်ၵၢၼ်ဢၼ် ၽိူမ်ႉထႅမ်ပၼ် သၢႆလႅင်းပိင်ႇၺႃႇၼႆႉ ပဵၼ်တီႈႁဝ်းၶႃႈ လီပွင်ႇၸႂ်ၸိူင်ႉၼႆ။ ၵမ်းၼႆႉ ၵၢၼ်ပရိယတ်ႉတိၼႆႉသမ်ႉ မၼ်းသမ်ႉလွင်ႈယႂ်ႇၸိူင်ႉႁိုဝ်လႃႇၼႆ မၼ်းမႃးလွင်ႈယႂ်ႇတီႈဢၼ်ႁဝ်းၶႃႈ ယုမ်ႇယမ်ၼပ်ႉထိုဝ် တီႈၼႂ်းပုတ်ႉထၽႃႇသႃႇၼႆႉၶႃႈၼႃႇ။ ၵမ်းၼႆႉ ႁဝ်းၶႃႈမႃးႁူပ်ႉမႃးထူပ်းၺႃး ၼႂ်းသႃႇသၼႃႇၽြႃးပဵၼ်ၸဝ်ႈၼႆႉ တႃႇတေမီးမုၼ်ၵၢမ်ႇပႃႇရမီႇ မႃးထူပ်းၼႂ်းသႃႇသၼႃႇၽြႃးပဵၼ်ၸဝ်ႈၼႆႉ ဢမ်ႇငၢႆႈငၢႆႈၶႃႈၼႃႇ။ ၵူၺ်းၵႃႈ မႃးထူပ်းၼႆႉ ပေႃးႁဝ်းၶႃႈသမ်ႉ မီးၵၢၼ်ပရိယတ်ႉတိ ၵၢၼ်ႁဵၼ်းႁူႉၶေႃႈသင်ႇသွၼ်ပုတ်ႉထၽြႃးပဵၼ်ၸဝ်ႈ ပေႃးၼႆၸိုင် ႁဝ်းၶႃႈမႃးထူပ်းၵေႃႈ ထူပ်းလွၵ်းလွၵ်းလၢႆလၢႆၶႃႈ။ ႁဝ်းၶႃႈ တင်းဢၼ်ၵၢမ်ႇၵုသူဝ်ႇ ဢၼ်ႁဝ်းၶႃႈႁဵတ်းသၢင်ႈႁၢင်ႈပွင်မႃး တင်းဢၼ်ႁဝ်းၶႃႈသမ်ႉ လႆႈမႃးႁပ်ႉဢဝ်ၽွၼ်းလီ မိူဝ်ႈထူပ်းသႃႇသၼႃႇၽြႃးပဵၼ်ၸဝ်ႈၼႆႉၼႆႉ မၼ်းငၢမ်ႇၵၼ်ၶႃႈ။ ၸၢင်ႈပဵၼ်ၸိူင်ႉႁိုဝ်လႃႇၼႆ မၢင်ပွၵ်ႈမၢင်လႂ်မႃးၼႆႉ ၼေႃႈ တီႈၼႂ်းႁဝ်းၶႃႈမႃးတူၺ်း ပုတ်ႉထၽႃႇသႃႇႁႃႈပိူင် ၼႂ်းၼၼ်ႉၵူၺ်းၵွၼ်ႇၶႃႈၼႃႇ။ မၢႆၼိုင်ႈၶႃႈ မၢႆၼိုင်ႈၼႆႉ ၵုလပုတ်ႉထၽႃႇသႃႇၶႃႈ။ ပွင်ႇဝႃႈ ၵုသူဝ်ႇၵၢမ်ႇပႃႇရမီႇတႄႉ သူင်ႇလူင်းမႃး ႁႂ်ႈမႃးႁူပ်ႉၼႂ်းၶေႃႈသင်ႇသွၼ်ပုတ်ႉထၽြႃးပဵၼ်ၸဝ်ႈယူႇ။ ၵူၺ်းၵႃႈ ယုမ်ႇယမ်ၸွမ်းဢၼ်ပေႃႈမႄႈထဝ်ႈၵႄႇၶဝ် ယုမ်ႇယမ်မႃးၵူၺ်း။ ၽြႃးၼႆႉ ယွၼ်ႉပိူဝ်ႈဢူႈၶဝ်ဢွၼ်ဝႆႈလႄႈ ႁဝ်းၵေႃႈဝႆႈၵူၺ်း ၼႆၼေႃႈၼႃႇ။ သင်ႇၶႃႇၼႆႉ ယွၼ်ႉပိူဝ်ႈ ပူႇႁဝ်းၼၢႆးႁဝ်း ဢွၼ်ဝႆႈလႄႈ ႁဝ်းၶႃႈဝႆႈၵူၺ်းၼႆ။ ၽြႃးၼႆႉ ယွၼ်ႉပိူဝ်ႈသင်လႄႈ သမ်ႉပေႃးၵိုင်ႇထိုၵ်ႈၽီသၢင်သတ်းၵူၼ်းလူႇဝႆႈလႃႇၼႆ ဢမ်ႇလဵပ်ႈႁဵၼ်းၶႃႈၼႃႇ။ ပွင်ႇဝႃႈ ပိူၼ်ႈႁဵတ်းၵေႃႈ ႁဝ်းႁဵတ်းၼႆ ယိူင်ႈၵႂႃႇၸွမ်းပိူၼ်ႈမိူၼ်ၼၼ်ၵူၺ်း။ ဢမ်ႇၵႂၢမ်းဝႃႈ တီႈၼႂ်းၶေႃႈသွၼ်ပုတ်ႉထၽႃႇသႃႇၵူၺ်းၼေႃႈ ဢၼ်တၢင်ႇတီႈတၢင်ႇလွင်ႈ ၵဵဝ်ႇလူၺ်ႈလွင်ႈၾိင်ႈငႄႈၾိင်ႈထုင်းဝႃႈ သင်ၵႂႃႇတႄႇၵႂႃႇၸိူဝ်းၼၼ်ႉၵေႃႈၼႆ ယႃႇပေႁႂ်ႈမၼ်းပဵၼ်မွၵ်ႈဢၼ်ဝႃႈ ယွၼ်ႉပိူဝ်ႈပူႇမွၼ်ႇၼၢႆးယႃႈၶဝ်ႁဵတ်းမႃးလႄႈ ႁဝ်းၶႃႈႁဵတ်းၸွမ်းၵူၺ်းၼႆ ယႃႇပေႁႂ်ႈမၼ်းပဵၼ်ၸိူင်ႉၼၼ်ၶႃႈ။ မၢႆၼိုင်ႈ ၵုလပုတ်ႉထၽႃႇသႃႇၶႃႈ။ ဢၼ်ၼႆႉတႄႉ ပွင်ႇဝႃႈ ၸွမ်းၼင်ႇပိူၼ်ႈႁဵတ်းမႃး ပူႇႁဵတ်းမႃး ယႃႈႁဵတ်းဝႆႉၵေႃႈ ယိူင်ႈၵႂႃႇၸွမ်းၵူၺ်းၶႃႈ။ ၵမ်းၼႆႉ ထႅင်ႈၶေႃႈၼိုင်ႈၶႃႈ လႃႇၽပုတ်ႉထၽႃႇသႃႇၶႃႈၼႃႇ။ ဢၼ်ၼၼ်ႉတႄႉ ပွင်ႇဝႃႈ ၵိူဝ်းၶႂ်ႈလႆႈသုၼ်ႇလီလၢပ်ႈလီႁေ ယုမ်ႇယမ်ၼပ်ႉထိုဝ်ၵူၺ်းၶႃႈၼႃႇ။ ပေႃးဝႃႈ ၽြႃးၼႆႉ မၼ်းမျၢတ်ႈဝႃႈ ပေႃးဢဝ်ၵူဝ်းၵႂၢႆႇဝႆႉတီႈႁိူၼ်း ဢဝ်ဝႆႈဢဝ်သႃဝႆႉတီႈႁိူၼ်းတီႈယေးၼႆႉ မီးသုၼ်ႇမီးလၢပ်ႈၶႃႈဝႃႈ ဢဝ်ၵႃႉသင်ၶၢႆသင်ၵေႃႈ ဢွင်ႇဝႃႈမၢၼ်ႈဝႃႈၼႆလႄႈ ဝႆႈဝႆႉၶႃႈၼႆႉၼႃႇ။ ပေႃးဝႆႈၽြႃးၼႆႉ ပွင်ႇဝႃႈမီးသုၼ်ႇမီးလၢပ်ႈဝႃႈၼႃႇ။ မၢင်ၸိူဝ်းၼႆႉ ပၢႆၵႂႃႇယွၼ်းပႃးတိၵ်ႈထီႇတီႈၽြႃးပဵၼ်ၸဝ်ႈၵွၼ်ႇၼႃႇ။ ၽြႃးပဵၼ်ၸဝ်ႈၵေႃႈ ၼႆႉမျၢတ်ႈၶႃႈဝႃႈၼႃႇ။ လူဝ်ႇပတ်ႉၼႆႉ ယူႇယၢၵ်ႈ ၽၢၼ်ၵိၼ် မီးငိုၼ်းၸူၵ်းငိုၼ်းၸၢႆး မႃးပၼ်ၽၼ်းမၢၼ်ႇမၢၼ်ႇဢိတ်းၶႃႈ ၼႆၶႃႈၼေႃႈၼႃႇ။ တိုၵ်ႉၵႂႃႇယွၼ်းၽၼ်းတီႈၽြႃးပဵၼ်ၸဝ်ႈထႅင်ႈၵွၼ်ႇၼႃႇ။ မၢင်ၵိူဝ်းၵေႃႈ ၵိူဝ်းၸႂ်ယႂ်ႇ လွင်ႈၵႃႉလွင်ႈၶၢႆ လွင်ႈငိုၼ်းလွင်ႈၶမ်းႁေၵေႃႈ ၵႂႃႇဝႆႈၵႂႃႇသႃၽြႃးပဵၼ်ၸဝ်ႈၵူၺ်းၶႃႈ။ ဢၼ်ၼႆႉပဵၼ်လႃႇၽၶႃႈ လႃႇၽပုတ်ႉထၽႃႇသႃႇၶႃႈ။ ၵမ်းၼႆႉထႅင်ႈဢၼ်ၼိုင်ႈသမ်ႉၼႆႉ ၽယပုတ်ႉထၽႃႇသႃႇၶႃႈ။ ၵိူဝ်းၶႂ်ႈလွတ်ႈၶဵၼ်လွတ်ႈၽေးၼၼ်ႉၶႃႈၼေႃႈ။ ၽြႃးၼႆႉၵတ်ႉဝႃႈ ပေႃးသွင်ႇၸွမ်းတူဝ်ၼႆႉ မၢင်တီႈၼႆႉယင်းမီး ၽြႃးၼႆႉၸွင်ႇၵတ်ႉ ၵတ်ႉတႄႉၼႆၵေႃႈ တမ်းႁဵဝ်ၵွင်ႈယိုဝ်းတူၺ်းၶႃႈၼႃႇ။ ၵွင်ႈၼႆႉ မဵဝ်းယိုဝ်းၽူႈၶဵၼ်ၵႂႃႇ ယိုဝ်းၽြႃးပဵၼ်ၸဝ်ႈၶႃႈမေႃႈၼႃႇ။ ဢၼ်ၸိူဝ်းၼႆႉၶႃႈၵႃႈၼႃႇ ဢၼ်ၼႆႉ ၽြႃးဢၼ်ၼႆႉၵတ်ႉ သူဢၼ်ၼႆႉၵတ်ႉ ပေႃးပဵၼ်ၸိူင်ႉၼႆၼႆႉ မၼ်းၵတ်ႉ မၼ်းၶႅၼ်ႇၼႆ ၵႂႃႇဢဝ်ၵွင်ႈႁႂ်ႈၸၢမ်းယိုဝ်းတူၺ်း ၸွင်ႇတႅၵ်ႇတႅၵ်ႇတႄႉၵႂႃႇၸိူဝ်းၼႆႉၶႃႈ။ ဢၼ်ၼႆႉပွင်ႇဝႃႈ မႃးထူပ်းၺႃးတီႈၼႂ်းသႃႇသၼႃႇၽြႃးပဵၼ်ၸဝ်ႈယဝ်ႉၼႆ ပွင်ႇဝႃႈ ၵိူဝ်းၶႂ်ႈလွတ်ႈၶဵၼ်လွတ်ႈၽေး မွၵ်ႈၵႃႈၼၼ်ႉၵူၺ်း။ ၵိူဝ်းဢဝ်ပဵၼ်ဢၼ်ႁႄႉတူဝ်ႁႄႉၶိင်း မွၵ်ႈၵႃႈၼၼ်ႉၼႆ ပွင်ႇဝႃႈ ဢမ်ႇပႆႇႁူႉၸၵ်းၽြႃးပဵၼ်ၸဝ်ႈတႄႉတႄႉၶႃႈၼႃႇ။ ဢၼ်ၼႆႉၶႃႈ ပွင်ႇဝႃႈ ဢမ်ႇပႆႇႁူႉၸၵ်းၽြႃးပဵၼ်ၸဝ်ႈၶႃႈ။ ပေႃးၼႆ ႁဝ်းၶႃႈ သမ်ႉတေလႆႈႁဵတ်းႁိုဝ်လႃႇၼႆ ၶေႃႈမၢႆသီႇၶႃႈ သတ်ႉထႃႇထိၵဝႃႈ သတ်ႉထႃႇထိၵပုတ်ႉထၽႃႇသႃႇၶႃႈ။ ဢၼ်ၼႆႉတႄႉၵေႃႈ ပွင်ႇဝႃႈ မီးသတ်ႉထႃႇယုမ်ႇယမ်ၼိူဝ်ၽြႃးတြႃးသင်ႇၶႃႇၶႃႈၼႃႇ။ ယႃႇပေၵိူဝ်းဝႃႈ ၶႂ်ႈလွတ်ႈၶဵၼ်လွတ်ႈၽေး ၶႂ်ႈလႆႈလၢပ်ႈလႃႇၽႃႉ ယဝ်ႉၵေႃႈ ၸွမ်းဢဝ်ပူႇမွၼ်ႇၼၢႆးယႃႈ ႁဝ်းၶႃႈႁဵတ်းမႃး ႁဝ်းၶႃႈယိူင်ႈၸွမ်းၼႆ ယႃႇပေၵႂႃႇမႃးမွၵ်ႈၵႃႈၼၼ်ႉဝႆႉဝႃႈၼႃႇ။ လူဝ်ႇလႆႈမီးသတ်ႉထႃႇႁႂ်ႈယုမ်ႇယမ်ၶႃႈ ယုမ်ႇယမ်ဝႃႈ ၽြႃးပဵၼ်ၸဝ်ႈၶႃႈၼႆႉၼေႃႈ တဵမ်ထူၼ်ႈလူၺ်ႈ ၵုင်ႇမုၼ်ၵဝ်ႈပိူင်ၼေႃႈ။ တြႃးထမ်းၸဝ်ႈၼႆႉ တဵမ်ထူၼ်ႈၼႂ်းၵုင်ႇမုၼ်ႁူၵ်းပိူင်၊ သင်ႇၶႃႇၸဝ်ႈၼႆႉ တဵမ်ထူၼ်ႈၼႂ်းၵုင်ႇမုၼ်ၵဝ်ႈပိူင်ၼႆႉ ယုမ်ႇယမ်ၼပ်ႉထိုဝ် ပႃးၸႂ်သတ်ႉထႃႇ ၸေႇတၼႃႇတႄႉတႄႉၵေႃႈ ယုမ်ႇယမ်တီႈၼႂ်းပုတ်ႉထၽႃႇသႃႇၶႃႈ။ ၵမ်းၼႆႉ ထႅင်ႈဢၼ်ၼိုင်ႈၼႆႉ ယုမ်ႇယမ်ၵၢမ်ႇလီၵၢမ်ႇႁၢႆႉ ယုမ်ႇၸွမ်းၶေႃႈသင်ႇသွၼ်ပုတ်ႉထ ၽြႃးပဵၼ်ၸဝ်ႈၼႆႉ ဢၼ်ၼႆႉမၼ်းၸင်ႇပဵၼ် သဵၼ်ႈတၢင်း တီႈဢၼ်မၢၼ်ႇမႅၼ်ႈ ႁႂ်ႈပဵၼ်တီႈႁဝ်းၶႃႈ လီပွင်ႇၸႅင်ႈလႅင်းၸႂ်ဢၼ်ၼိုင်ႈၶႃႈ။ ၵမ်းၼႆႉ သမ်ႉၼႂ်းၶေႃႈမၢႆႁႃႈၶႃႈဝႃႈ ပိၺ်ႇၺႃႇထိၵပုတ်ႉထၽႃႇသႃႇၶႃႈ။ ပွင်ႇဝႃႈ မီးပိၺ်ႇၺႃႇဢၼ်မေႃၸႅၵ်ႇၽႄလွင်ႈလီလွင်ႈႁၢႆႉၼေႃႈ၊ မီးပိၺ်ႇၺႃႇလဵပ်ႈႁဵၼ်းႁူႉႁၼ်ၶေႃႈသင်ႇသွၼ်ပုတ်ႉထၽြႃးပဵၼ်ၸဝ်ႈတႄႉတႄႉၶႃႈ။ ၵဵဝ်ႇလူၺ်ႈလွင်ႈသုတ်ႉတၢၼ်ႇလႄႈသင် ဝိၼယလႄႈသင် ဢၽိထမ်ႇမႃႇလႄႈသင် ၶေႃႈသင်ႇသွၼ်ပုတ်ႉထၸဝ်ႈၼႆႉ ၵျၢင်ႉတေလႆႈ ၵျၢင်ႉတိုဝ်းၵမ်ၵႂႃႇႁဵတ်းၸိူင်ႉႁိုဝ်၊ ပေႃးႁဝ်းၶႃႈၵျၢင်ႉၵမ်ၵႂႃႇၸွမ်းလူး ႁဝ်းၶႃႈတေႁဵတ်းႁိုဝ် ၵဵဝ်ႇလူၺ်ႈလွင်ႈတႃႇၼ သီႇလ ၽႃႇဝၼႃႇ ဝိပသ်သၼႃႇ သမထ တႄႇၵႂႃႇတင်းမူတ်းတင်းသဵင်ႈၼႆ ဢဝ်ပိင်ႇၺႃႇၵေႃႈ ၸၵ်းၸႅၵ်ႇထႅၵ်ႇတူၺ်း ၶေႃႈသင်ႇသွၼ်ပုတ်ႉထၽြႃးပဵၼ်ၸဝ်ႈၶႃႈဝႃႈ ၼႃႇ။ ဢၼ်ၼႆႉ ၸင်ႇတေၵိုင်ႇတၢင်းႁဝ်းၶႃႈမႃးႁူပ်ႉၺႃးၽြႃးပဵၼ်ၸဝ်ႈၶႃႈ၊ ၵိုင်ႇတၢင်းႁဝ်းၶႃႈမႃးႁူပ်ႉၺႃးတီႈၼႂ်းသႃႇသၼႃႇၽြႃးပဵၼ်ၸဝ်ႈၼႆၶႃႈ။ ယွၼ်ႉၼၼ်လႄႈၼႆ တီႈၼႂ်းပုတ်ႉထၽႃႇသႃႇႁႃႈပိူင်ၼႆႉၼႆ ႁႂ်ႈႁဝ်းၶႃႈပဵၼ် ၶေႃႈမၢႆသီႇ ၶေႃႈမၢႆႁႃႈၶႃႈ။ ႁႂ်ႈႁဝ်းၶႃႈပဵၼ် သတ်ႉထႃႇထိၵ ပုတ်ႉထၽႃႇသႃႇ ပိၺ်ႇၺႃႇထိၵ ပုတ်ႉထၽႃႇသႃႇၼႆႉ ဢၼ်ၼႆႉၵေႃႈ ၶႂ်ႈတူၵ်းလၢတ်ႈ ၼႄႉၼမ်းၵႂႃႇ ဢွၼ်တၢင်းတွၼ်ႈၼိုင်ႈၶႃႈၼေႃႈ။ ပွင်ႇဝႃႈ ၵၢၼ်ပရိယတ်ႉတိၼႆႉ ပရိယတ်ႉတိဢၼ်ၼၼ်ႉၼႆႉ ပွင်ႇဝႃႈ ၵၢၼ်ႁဵၼ်းၶႃႈ။ ပေႃးဝႃႈ ႁဝ်းၶႃႈဢမ်ႇႁဵၼ်းႁူႉ ပေႃးဝႃႈၼႆၸိုင် ႁဝ်းၶႃႈမႃးထူပ်းၺႃး ၼႂ်းသႃႇသၼႃႇၽြႃးပဵၼ်ၸဝ်ႈ ဝႃႈၼႆသေတႃႉၵေႃႈ ႁဝ်းၶႃႈတေပႃးၵႂႃႇ တီႈၼႂ်းမၢႆၼိုင်ႈ မၢႆသွင် မၢႆသၢမ်ၼၼ်ႉၵူၺ်းၶႃႈ။ ႁဝ်းၶႃႈဢမ်ႇႁၼ်လွၼ်ႉႁၼ်ၵႅၼ်ႇမၼ်းၶႃႈ။ မႃးထိုင်ၵေႃႈ ဢမ်ႇလႆႈၸိမ်းတူၺ်း လႅမ်ႉတူၺ်း ဢရိယသၢတ်ႈ ၶေႃႈသင်ႇသွၼ်ပုတ်ႉထၽြႃးပဵၼ်ၸဝ်ႈၼႆႉ ၸၢင်ႈပဵၼ်ၸိူင်ႉၼၼ်ၵႂႃႇၼႆၶႃႈ။ ယွၼ်ႉၼၼ်လႄႈၼႆ တီႈၼႆႈဢၼ်ဝႃႈၼႆႉၵေႃႈ ၵၢၼ်ပရိယတ်ႉတိဢၼ်ဝႃႈၼႆႉ မၼ်းလွင်ႈယႂ်ႇၵႃႈႁိုဝ်ၼႆ ယုမ်ႇယမ်ဝႃႈ တေတိုဝ်းႁၼ် ၵမ်းၼႆႉ ပေႃးမႃးႁုပ်ႈတူၺ်းၼႆ တီႈၼႂ်းသႃႇသၼႃႇသၢမ်ထၢၼ်ႈၶႃႈၼေႃႈ၊ သႃႇသၼႃႇၼႆႉၼႆ တေမီး ပရိယတ်ႉတိသႃႇသၼႃႇ၊ ပတိပတ်ႉတိသႃႇသၼႃႇ၊ ပတိဝေႇထသႃႇသၼႃႇ ၼႆ သၢမ်ဢၼ်ၼႆႉၶႃႈ။ ဢၼ်မိူဝ်ႈဝႃးမိူဝ်ႈသိုၼ်းၵေႃႈ ၸဝ်ႈၶူးၶဝ်ၵေႃႈ တေၸၢင်ႈလၢတ်ႈၵႂႃႇၽွင်ႈယူႇၶႃႈၼေႃႈ။ ပရိယတ်ႉတိဢၼ်ဝႃႈၼႆႉ ပွင်ႇဝႃႈ ၵၢၼ်ႁဵၼ်းၼေႃႈ၊ ၵၢၼ်ႁဵၼ်းဢၼ်ဝႃႈၼႆႉ ႁဝ်းၶႃႈတေႁဵတ်းဢီႈသင်သေၵေႃႈယဝ်ႉဢႃႈ လႆႈတႄႇတီႈၵၢၼ်ႁဵၼ်းႁူႉၼႆႉဢွၼ်တၢင်း။ ပိူင်တႅၵ်ႈမၼ်းၼေႃႈ ႁဝ်းၶႃႈတေႁဵတ်းမေႃယႃၼႆၵွၼ်ႇ လႆႈႁဵၼ်းႁူႉၵဵဝ်ႇလူၺ်ႈလွင်ႈယႃႈယႃ လၢႆးယူတ်းယႃၵူၼ်းဢွၼ်တၢင်းၶႃႈၼႃႇ။ ႁဝ်းၶႃႈတေႁဵတ်းၶူးဢၼ်သွၼ်လိၵ်ႈၼႆၵေႃႈ ႁဝ်းၶႃႈတေလႆႈႁဵၼ်းၵဵဝ်ႇလူၺ်ႈလွင်ႈလိၵ်ႈလၢႆးဢွၼ်တၢင်း။ ႁဝ်းၶႃႈတေႁဵတ်းၸရေးၼႆၵေႃႈ လႆႈလဵပ်ႈႁဵၼ်းၵဵဝ်ႇလူၺ်ႈလွင်ႈလင်ႇၵႃႇဢွၼ်တၢင်း။ ဢီႈသင်သေၵေႃႈယဝ်ႉဢႃႈ လႆႈတႄႇတီႈၵၢၼ်ႁဵၼ်းၼႆႉၵႂႃႇဢွၼ်တၢင်းၶႃႈၼႃႇ။ လႆႈတႄႇတီႈၵၢၼ်ႁဵၼ်းၼႆႉၵႂႃႇဢွၼ်တၢင်း။ မိူၼ်ၸိူင်ႉလူတ်ႉၵႃးၼိုင်ႈလမ်းၶႃႈၼႃႇၼေႃႈ ပိူၼ်ႈဝႆႉၾႆးတၢင်းၼႃႈၼၼ်ႉ တႃႇတေထွင်ႇတူၺ်းၶႃႈ။ ပေႃးႁဝ်းၶႃႈဢမ်ႇထွင်ႇႁၼ်သဵၼ်ႈတၢင်းသၢႆတၢင်းဢွၼ်တၢင်း ပေႃးၼႆၸိုင် သဵၼ်ႈတၢင်းဢၼ်ႁဝ်းၶႃႈတေၵႂႃႇၼၼ်ႉၼႆႉ မၼ်းၸၢင်ႈၽိတ်းၸၢင်ႈပိူင်ႈၼႃႇ။ ယွၼ်ႉၼၼ်လႄႈၼႃႇ မၢႆၼိုင်ႈၼႆႉ ႁဝ်းၶႃႈတေလႆႈမီး ပရိယတ်ႉတိၶႃႈၼႃႇ ပရိယတ်ႉတိ။ ပေႃးဝႃႈၵၢၼ်ႁဵၼ်းၼႆႉ ၵုမ်ႇထူၼ်ႈဝႃႈၼႆၸိုင် ႁဝ်းၶႃႈၸင်ႇလႆႈမီးၽွၼ်းလီ တီႈႁဝ်းၶႃႈၵျၢင်ႉၵမ်ၸွမ်းၼၼ်ႉ။ ၵူၺ်းၵႃႈ မၢင်တီႈမၢင်ဢွင်ႈ မၢင်ပွၵ်ႈမၢင်လႂ်မႃးၼႆ ႁဝ်းၶႃႈႁဵၼ်းၶႃႈ ႁဵၼ်းၼႆ ပေႃးဝႃႈႁဝ်းၶႃႈဢမ်ႇႁဵတ်းၼႆၵေႃႈ မၼ်းမိူၼ်ၸိူင်ႉႁိုဝ်လႃႇၼႆ မိူၼ်ၸိူင်ႉႁဝ်းၶႃႈၵႂႃႇသိုဝ်ႉၸိူဝ်ႉသိုဝ်ႉၽုၼ်ႇမႃးၶႃႈၼေႃႈ၊ ႁဝ်းၶႃႈၵႂႃႇသိုဝ်ႉၸိူဝ်ႉသိုဝ်ႉၽုၼ်ႇ ၸိူဝ်ႉၶဝ်ႈၵၢပ်ႇမႃး တမ်းတုၵ်းသုၵ်းဝႆႉၼႂ်းဝၢင်းႁိူၼ်းႁဝ်းၶႃႈ ၼိူဝ်ႁိူၼ်းႁဝ်းၶႃႈ။ ပေႃးႁဝ်းၶႃႈဢမ်ႇၽုၵ်ႇၼႆ ၸွင်ႇတေဢွၵ်ႇတူၼ်ႈမႃးၶႃႈ။ ဢွၵ်ႇတူၼ်ႈမႃးၶႃႈၼေႃႈ၊ ၶႃႈၵႂႃႇဢဝ်ၸိူဝ်ႉၶဝ်ႈဝၢၼ်မႃးတမ်းဝႆႉ။ ပေႃးႁဝ်းၶႃႈဢမ်ႇၽုၵ်ႇၼႆၵေႃႈ မီးၸိူဝ်ႉၽၼ်းမၼ်းဝႆႉလၢႆလၢႆၶႃႈ။ ၵမ်းၼႆႉ ႁဝ်းၶႃႈသမ်ႉမီးၸိူဝ်ႉၽၼ်းမၼ်းႁေ ၵႂႃႇထႆသူၼ် ထႆသူၼ် ႁဵတ်းၶႅမ်ႉၶႅမ်ႉဝႃႈၼႆသေတႃႉၵေႃႈ ပေႃးႁဝ်းၶႃႈဢမ်ႇမီးၸိူဝ်ႉၽၼ်းၵႂႃႇၽုၵ်ႇမၼ်းဝႃႈၼႆၸိုင် လိၼ်ၶႅမ်ႉလၢႆလၢႆၵေႃႈ ၸွင်ႇတေပဵၼ်တူၼ်ႈမႃးၶႃႈ၊ ပဵၼ်တူၼ်ႈမႃးၶႃႈၼႃႇ။ မိူဝ်ႈၼၼ်ႉၼႃႇ ပေႃးမၢႆၼိုင်ႈၼႆ ၵၢၼ်ပရိယတ်ႉတိဢၼ်ၼၼ်ႉၼႆႉ ႁဝ်းၶႃႈလူဝ်ႇလႆႈႁဵၼ်းဢဝ် ႁႂ်ႈႁဝ်းၶႃႈ သမ်ႉပေႃးလႆႈၸိူဝ်ႉၽၼ်းမၼ်းမႃးၶႃႈၼႃႇ။ ၵမ်းၼႆႉ ပေႃးဝႃႈႁဝ်းၶႃႈလႆႈၸိူဝ်ႉၽၼ်းမၼ်းမႃးၼႆ ပတိပတ်ႉတိၼႆ ၵၢၼ်ဢၼ်ႁဝ်းၶႃႈမႃးၵျၢင်ႉၵမ်ႁဵတ်းၸွမ်းၼၼ်ႉ ပွင်ႇဝႃႈႁဝ်းၶႃႈၶိုၼ်းမႃးၽုၵ်ႇ မႃးလူလွမ်လုမ်းလႃးလႆႈၶႃႈ။ ပေႃးမိူဝ်ႈၼၼ်ႉဢႃႈၼႆ ပတိဝေႇထဢၼ်ဝႃႈၼၼ်ႉၼႆ ႁဝ်းၶႃႈၸင်ႇၸၢင်ႈလႆႈၵိၼ်ၼမ်ႉလႅမ်ႉ ဢရသႃႇ ၵဵဝ်ႇလူၺ်ႈလွင်ႈထမ်ႇမထမ်းတြႃးမႃးၼႆ။ ဢၼ်ၼႆႉၵေႃႈ ၶႂ်ႈၼႄႉၼမ်းၼႄဝႃႈ ၵၢၼ်ပရိယတ်ႉတိဢၼ်ဝႃႈၼႆႉ မၼ်းလွင်ႈယႂ်ႇၼႂ်းတွၼ်ႈၼၼ်ႉၶႃႈ။ ဢၼ်ၼႆႉ ပေႃးၶႃႈမႃးတူၺ်းမိူဝ်ႈလဵဝ်ၼႆႉ ၵၢၼ်ႁဵၼ်းႁူႉဢၼ်ဝႃႈၼႆႉ မီးတင်းၼမ်တင်းလၢႆၶႃႈၼႃႇ။ ႁူင်းႁဵၼ်းၵေႃႈၼမ်ၼႃႇၼႃႇ၊ ၸၼ်ႉၸွမ်ၵေႃႈၼမ်ၼႃႇ ၼမ်မၼ်းၼမ်ဢႃႉၼႃႇ။ ၵူၺ်းၵႃႈ ၵၢၼ်ႁဵၼ်းၵၢၼ်သွၼ် မၢင်တီႈမၢင်ဢွင်ႈၼႆႉၼႆ မၼ်းသွၼ်ၵူၼ်းႁဝ်းၶႃႈၸိူင်ႉႁိုဝ်ၼႆ ၵူၼ်းၼႆႉလႆႈၵတ်ႉမႃးၶႅၼ်ႇမႃးယူႇ ၵူၺ်းၵႃႈသမ်ႉလီၶႃႈ။ ဢၼ်ၼႆႉ မၢင်ၵၢၼ်ႁဵၼ်း မၢင်တီႈမၢင်ဢွင်ႈၼႆႉၼႆ ယွၼ်ႉပိူဝ်ႈမၼ်းၽၢတ်ႇယၢၼ်ၶေႃႈသင်ႇသွၼ်ပုတ်ႉထၽြႃးပဵၼ်ၸဝ်ႈဝႆႉလႄႈ ႁဵၼ်းလႆႈႁဵၼ်းယူႇ ႁူႉၵေႃႈႁူႉယူႇ ၵတ်ႉၵေႃႈၵတ်ႉမႃးယူႇ ၵူၺ်းၵႃႈဢမ်ႇမီးၼမ်ႉၸႂ်လီ ပေႃးဝႃႈၼႆၸိုင် ဢၼ်ၼၼ်ႉၵေႃႈမႃးပဵၼ်ၽွၼ်းလီ တွၼ်ႈတႃႇတူင်ႇဝူင်းၵူၼ်းႁဝ်းၶႃႈၼႃႇ။ ပွင်ႇဝႃႈ ၵၢၼ်ႁဵၼ်းဢၼ်ဝႃႈၼႆႉ ႁဝ်းၶႃႈမီးသွင်တွၼ်ႈၶႃႈၼႃႇ။ ဢၼ်ၼိုင်ႈၼႆႉ ၽိုၵ်းပၼ်ႁႂ်ႈၵူၼ်းႁဝ်းၶႃႈမီးၼမ်ႉၵတ်ႉၶႃႈၼႃႇ။ ထႅင်ႈၶေႃႈၼိုင်ႈၼႆႉ ၽိုၵ်းပၼ်ႁႂ်ႈၵူၼ်းႁဝ်းၶႃႈမီးၼမ်ႉၸႂ်လီၶႃႈၼႃႇ။ ဢၼ်ၼႆႉ ၶႂ်ႈဝႃႈလႆႈၵေႃႈ ၵၢၼ်ပရိယတ်ႉတိဢၼ်ဝႃႈၼႆႉ ပွင်ႇဝႃႈ ႁဝ်းၶႃႈတေယၢၼ်ၵၼ်တင်းၶေႃႈသင်ႇသွၼ် ပုတ်ႉထၽြႃးပဵၼ်ၸဝ်ႈဢမ်ႇလႆႈၼႃႇ။ ၶႂ်ႈတူၵ်းၼႂ်းၶေႃႈၼႆႉ။ ပေႃးဝႃႈႁဝ်းၶႃႈ မိူဝ်ႈႁဵၼ်းၼႆႉၼႆႉ ႁဝ်းၶႃႈလီလႆႈႁဵၼ်း ႁႂ်ႈမၼ်းပဵၼ် ၵၢၼ်ဢၼ်ႁႂ်ႈၵူၼ်းႁဝ်းၶႃႈမီးၼမ်ႉၵတ်ႉ ပွင်ႇဝႃႈ ႁဵၼ်းပႃး ႁႂ်ႈၵူၼ်းႁဝ်းၶႃႈ မီးၼမ်ႉၸႂ်လီ တီႈၼႂ်းတွၼ်ႈၼႆႉၼႆႉၵေႃႈ ၶႂ်ႈတူၵ်းၼႂ်းၵႂႃႇထႅင်ႈဢိတ်းၼိုင်ႈၼႃႇ။ ၵမ်းၼႆႉသမ်ႉၼႆႉ ထႅင်ႈတွၼ်ႈၼိုင်ႈၶႃႈ ဢၼ်ၶႂ်ႈလၢတ်ႈၵႂႃႇ လုၵ်ႉတီႈၶေႃႈသင်ႇသွၼ် ပုတ်ႉထၽြႃးပဵၼ်ၸဝ်ႈၼႆႉၵေႃႈၼႃႇ ဢၼ်ႁဝ်းၶႃႈလူဝ်ႇလႆႈႁဵၼ်းႁူႉၵႂႃႇလိုၵ်ႉလိုၵ်ႉၼေႃႈ။ မိူဝ်ႈႁဝ်းၶႃႈမႃးထူပ်း တီႈၼႂ်းသႃႇသၼႃႇၽြႃးပဵၼ်ၸဝ်ႈၼႆႉၼႆႉ ပွင်ႇဝႃႈ ပရမတ်ႉထတြႃးၼၼ်ႉၶႃႈၼေႃႈ ၵဵဝ်ႇလူၺ်ႈလွင်ႈပိင်ႇၺၢတ်ႈပရမတ်ႉၼႃႇ။ ဢၼ်ၼၼ်ႉၼႆႉၼႆႉ မၢင်ၸိူဝ်းမၢင်ဢွင်ႈ ႁဝ်းၶႃႈလႆႈႁၼ်ထိုင်ဝႃႈ မၼ်းပဵၼ် တွၼ်ႈတႃႇတေဢွၵ်ႇပူၼ်ႉမူၼ်ႉလွတ်ႈ တီႈၼႂ်းသမ်ႇသရႃႇၵူၺ်း တွၼ်ႈတႃႇ ၵူၼ်းဢၼ်သုင်ၵျိူၵ်ႈဝိပသ်သၼႃႇတြႃးၵူၺ်းၼႆႉ မၼ်းဢမ်ႇၸႂ်ႈၸိူင်ႉၼၼ်ၶႃႈၼႃႇ။ ၵၢၼ်ပရမတ်ႉထတြႃးလႄႈတင်း ပိင်ႇၺၢတ်ႈၼႆႉၼႆႉ မၼ်းလွင်ႈယႂ်ႇၸိူင်ႉႁိုဝ်လႃႇၼႆ ပုတ်ႉထၽြႃးပဵၼ်ၸဝ်ႈဝႃႈ ၵူၼ်းပုထုၸၼ်ႇႁဝ်းၼႆႉၼႆဝႃႈ ၵႂႃႇၶမ်တီႈပိင်ႇၺၢတ်ႈၼႆႉ သမ်ႉပေႃးတၢၼ်ႇၸၢင်ႉၶမ်ဢုင်ဢွၵ်ႇဝႆႉၼႃႇ။ ပေႃးတၢၼ်ႇၸၢင်ႉၶမ်ဢုင်ၼႆၵေႃႈ ဢွၵ်ႇလႆႈမဵဝ်းၼၼ်ႉၶႃႈ။ ပေႃးၶႃႈမႃးတူၺ်းၼႆ ၵူၼ်းႁဝ်းၶႃႈၼႆႉၼႆ ႁဝ်းၶႃႈၵႂႃႇၶမ်တီႈမိၵ်ႈမၢႆ ဢၼ်ႁွင်ႉတၢင်ႇဝႆႉၼၼ်ႉၶႃႈၼႃႇ။ မိူၼ်ၸိူင်ႉႁဝ်းၶႃႈမႃး ၺႃးၵၼ်ၼႆၵွၼ်ႇ ၶဝ်ၼၼ်ႉပဵၼ်ၸုမ်းၼႆႉ ႁဝ်းၼႆႉပဵၼ်ၸုမ်းၼႆႉ ၼႆၸိုင် ဢၼ်ၼႆႉပဵၼ်မိၵ်ႈမၢႆၶႃႈ။ ၶဝ်ၼၼ်ႉပဵၼ်ဝၢၼ်ႈၼၼ်ႉဝၢၼ်ႈၼႆႉ ၶဝ်ၼၼ်ႉပဵၼ်ၶိူဝ်းၼႆႉ ႁဝ်းသမ်ႉပဵၼ်ၶိူဝ်းၼႆႉၼႆ ၵူၼ်းႁဝ်းၶႃႈၼႆႉၼႆ ႁဝ်းၶႃႈၵႂႃႇၶမ်ပႅတ်ႈတီႈမိၵ်ႈမၢႆဢၼ်ၼၼ်ႉၶႃႈ။ ႁဝ်းၶႃႈဝူၼ်ႉၸီႉၶဝ်ႈၵႂႃႇထႅင်ႈထၢပ်ႈၼိုင်ႈၼႃႇ။ ၵၢၼ်ဝူၼ်ႉၸီႉၶဝ်ႈၵႂႃႇထႅင်ႈထၢပ်ႈၼိုင်ႈၼႆႉ မၢႆထိုင်ၸိူင်ႉႁိုဝ်လႃႇၼႆ ပိူင်တႅၵ်ႈမၼ်းၼေႃႈဝႃႈၼေႃႈၼႃႇ ၶဝ်ပဵၼ်ၵူၼ်းၶိူဝ်း ၶဝ်ပဵၼ်မၢၼ်ႈပဵၼ်ၵလႃး ႁဝ်းၶႃႈပဵၼ်တႆးၶႃႈ။ ဢၼ်ၼႆႉပဵၼ်ပိင်ႇၺၢပ်ႈၶႃႈၼႃႇ။ ၵူၺ်းၵႃႈ ပေႃးပရမတ်ႉထဝႃႈ ပေႃးၼႆၸိုင် ၶဝ်ၵေႃႈပဵၼ်ၵူၼ်း ႁဝ်းၵေႃႈပဵၼ်ၵူၼ်းၼႆ ၵၢၼ်ဢၼ်မေႃယၵ်ႉတူၺ်းၶဝ်ႈၵႂႃႇ တီႈၼႂ်းပရမတ်ႉထတြႃးဢၼ်ၼၼ်ႉၵေႃႈ မၼ်းလွင်ႈယႂ်ႇ မၢင်ပွၵ်ႈမၢင်လႂ်မႃးၼႆႉ ႁဝ်းၶႃႈလႆႈမႃးႁၼ်ၼႆႉ တီႈၼႂ်းတူင်ႇဝူင်းၵူႈတီႈၵူႈဢွင်ႈၼႆႉၼႆႉ ၵူၼ်းႁဝ်းၶႃႈၼႆႉၼႆႉ ႁဝ်းၶႃႈၵႂႃႇဢဝ်ပိင်ႇၺၢပ်ႈၼႆႉ ပဵၼ်လွင်ႈယႂ်ႇပႅတ်ႈ။ ႁဝ်းၶႃႈၸူးဢဝ်ၶေႃႈမၵ်းမၼ်ႈဢၼ်ဝႃႈ သီၶဝ်သီႁဝ်း ဢမ်ႇမိူၼ်ၵၼ်ၼေႃႈ။ ၶဝ်လႄႈတင်းႁဝ်း ၵၢၼ်မၵ်းမၼ်ႈတၢင်ႇႁွင်ႉ ႁဝ်းၶႃႈဢမ်ႇၸႂ်ႈဢၼ်လဵဝ်ၵၼ်ၼႆၵေႃႈ ဢဝ်ၸႅၵ်ႇၽႄ ၸၢၼ်ႈၸင်းၵၼ်ၵႂႃႇ ၸိူဝ်းၼႆႉၼႆၵေႃႈ မီးတင်းၼမ်တင်းလၢႆ။ ယွၼ်ႉၼၼ်လႄႈၼႆ တီႈၼႆႈၼႆႉ ပွင်ႇဝႃႈ ၶႂ်ႈႁႂ်ႈၵူၼ်းႁဝ်းၶႃႈ ပွင်ႇထိုင်တီႈ ပရမတ်ႉထတြႃးၼႆႉၼႆၵေႃႈ ၶႂ်ႈယွၼ်းတူၵ်းၵႂႃႇ ပွတ်းတွၼ်ႈတွၼ်ႈၼိုင်ႈ။ ႁဵတ်းႁႂ်ႈၵမ်းၼႆႉ ပေႃးၶႃႈၶိုၼ်းမႃးတူၺ်းၶႃႈၼေႃႈ ပွင်ႇဝႃႈ တွၼ်ႈၼႆႉတႄႉၵေႃႈ ၶႂ်ႈယိူင်းၸူးလၢတ်ႈၵႂႃႇ ၵဵဝ်ႇလူၺ်ႈလွင်ႈ ၶေႃႈသင်ႇသွၼ်ပုတ်ႉထၸဝ်ႈၼႆႉ မၼ်းမႃးၵမ်ႉမႃးယွင်ပၼ် တူင်ႇဝူင်းၵူၼ်းႁဝ်းၶႃႈ ၸိူင်ႉၼင်ႇႁိုဝ်ၼႆ ႁဝ်းၶႃႈ ၶႂ်ႈယိူင်းလၢတ်ႈၵႂႃႇ ဝၼ်းမိူဝ်ႈၼႆႉၵေႃႈ ပဵၼ်တွၼ်ႈၼၼ်ႉၶႃႈၼႃႇ။ ပေႃးဝႃႈ ၶေႃႈသင်ႇသွၼ်ပုတ်ႉထၽြႃးပဵၼ်ၸဝ်ႈၼႆႉ မၼ်းမႃးဢဝ်တီႈယူႇတီႈၼႂ်းတူင်ႇဝူင်းၵူၼ်းႁဝ်းၶႃႈ ဝႃႈၼႆၸိုင်ၼႆ ၵၢၼ်ယူႇသဝ်းႁူမ်ႈႁွမ်းၵၼ်ၵႂႃႇ ၸိူဝ်းၼၼ်ႉၼႆၵေႃႈ မၼ်းၸၢင်ႈမီးလွင်ႈလီမႃး တင်းၼမ်တင်းလၢႆ။ တူင်ႇဝူင်းၵူၼ်း ဢၼ်ဝႃႈၼႆႉ မၢႆထိုင်ၸိူင်ႉႁိုဝ်လႃႇၼႆ ပွင်ႇဝႃႈ ၸိူဝ်းႁဝ်းႁႃး ၵူၼ်းႁဝ်းၶႃႈၼႆႉ ပေႃးဝႃႈၵိူတ်ႇမႃးၼႆ ယူႇၵေႃႉလဵဝ်ဢမ်ႇလႆႈၶႃႈ။ ႁဝ်းၶႃႈဢမ်ႇၸၢင်ႈယူႇၵေႃႉလဵဝ်။ ႁဝ်းၶႃႈၵိူတ်ႇမႃးၵေႃႈ မီးႁိမ်းႁွမ်းဢေႃႈၶႃႈၼႃႇ၊ မီးပေႃႈ မီးမႄႈ မီးပီႈ မီးၼွင်ႉၶႃႈ။ ၼႂ်းႁိူၼ်းႁဝ်းၶႃႈၵေႃႈ ႁိမ်းႁိူၼ်းႁဝ်းၶႃႈၵေႃႈ မီးႁိူၼ်းတႂ်ႈႁိူၼ်းၼိူဝ်ၶႃႈ။ ႁိမ်းဝၢၼ်ႈႁဝ်းၶႃႈၵေႃႈ မီးဝၢၼ်ႈတႂ်ႈဝၢၼ်ႈၼိူဝ်ၶႃႈဢေႃႈ ၼႃႇ။ ၵူၼ်းႁဝ်းၶႃႈ ယူႇၵေႃႉလဵဝ်ဢမ်ႇလႆႈၼႃႇ။ ဝၢၼ်ႈၼႆႉၵေႃႈ ယူႇၸွမ်းဢိူင်ႇ၊ ဢိူင်ႇၼႆႉၵေႃႈ ယူႇၸွမ်းပဵၼ်ဝဵင်းလဵဝ်ၵၼ်၊ ဝဵင်းၼႆႉၵေႃႈ ယူႇၸွမ်းႁူမ်ႈမိူင်းလဵဝ်ၵၼ်ၼႆ။ ပွင်ႇဝႃႈ ၵူၼ်းႁဝ်းၶႃႈ တင်းမူတ်းတင်းသဵင်ႈၼႆႉၼႆႉ ႁဝ်းၶႃႈယူႇၵေႃႉလဵဝ်ဢမ်ႇလႆႈလႄႈ ႁဝ်းၶႃႈတေလႆႈယူႇၸွမ်းၵၼ်။ ယွၼ်ႉၼၼ်လႄႈၼႆႉ တီႈၼႆႈတီႈဢၼ်ႁဝ်းၶႃႈယူႇၸွမ်းၵၼ်ၼႆႉၼႆႉ ပေႃးဝႃႈႁဝ်းၶႃႈဢမ်ႇမီးၼမ်ႉၸႂ်လီ တႃႇတေယူႇၸွမ်းၵၼ်၊ ႁဝ်းၶႃႈဢမ်ႇမီးတၢင်းယၢမ်ႈလီ တႃႇတေယူႇၸွမ်းၵၼ် ပေႃးဝႃႈၼႆၸိုင် တူင်ႇဝူင်းၵူၼ်းႁဝ်းၶႃႈၼႆႉ မၼ်းၸၢင်ႈပဵၼ်ဢၼ် မႆႈမႆႈလိူတ်ႇလိူတ်ႇ တႄႉတႄႉဝႃႈဝႃႈၼႆ။ ၶႂ်ႈယွၼ်းတူၵ်းၼႂ်းၵႂႃႇၶေႃႈၼိုင်ႈၼႃႇ။ ပေႃးၼႆ ႁဝ်းၶႃႈမႃးတူၺ်းၼႆႉ ပွင်ႇဝႃႈ တွၼ်ႈတႃႇၵူၼ်းႁဝ်းၶႃႈ တေယူႇသဝ်းႁူမ်ႈႁွမ်းၸွမ်းၵၼ်ၵႂႃႇ ႁႂ်ႈပေႃးၵတ်းၵတ်းယဵၼ်ယဵၼ်လႆႈၼႆႉ ႁဝ်းၶႃႈသမ်ႉလူဝ်ႇသင်လႃႇၼႆ လူဝ်ႇထမ်ႇမၶႃႈ၊ လူဝ်ႇထမ်ႇမထမ်းတြႃးၶႃႈၼႃႇ။ ပေႃးဝႃႈ တြႃးထမ်းၼႆႉ ပေႃးဝႃႈမႃးဢွင်ႇထၢင်ႇတီႈမၢၵ်ႇႁူဝ်ၸႂ်ႁဝ်းၶႃႈ ပေႃးဝႃႈၼႆၸိုင် ၵၢၼ်ယူႇသဝ်းႁူမ်ႈႁွမ်းၸွမ်းၵၼ်ၼႆႉၵေႃႈ ၸႂ်ႁဝ်းၶႃႈမၼ်းၵျေႃႇၶႃႈ။ မိူၼ်ၸိူင်ႉသိၼ်ၵွၼ်ႇ ႁဝ်းၶႃႈဝႃႈၼႃႇ ႁဝ်းၶႃႈယူႇဝၢၼ်ႈလဵဝ်ၵၼ် ထုင်ႉလဵဝ်ၵၼ် မိူင်းလဵဝ်ၵၼ် မၢႆၼိုင်ႈ ပႃႇၼႃႇတိပႃႇတ ႁဝ်းၶႃႈဢမ်ႇၶႃႈတူဝ်ၸႂ်ၵၼ်တၢႆၼႆၵွၼ်ႇၼႃႇ။ ပေႃးဝႃႈႁဝ်းၶႃႈဢမ်ႇၶႃႈတူဝ်ၸႂ်ၵၼ်တၢႆ ဝႃႈၼႆၵေႃႈ သိၼ်ၶေႃႈမၢႆၼိုင်ႈၼႆႉ ႁဝ်းၶႃႈသမ်ႉပေႃးလႆႈႁပ်ႉၽွၼ်းလီဝႆႉဢေႃႈၶႃႈဝႃႈၼႃႇ။ ဢမ်ႇၸႂ်ႈဝႃႈ ၵေႃႉလႂ်ၵမ်ၵေႃႈ ၵေႃႉၼၼ်ႉလႆႈၽွၼ်းလီၵူၺ်း။ ပေႃးႁဝ်းၶႃႈႁူမ်ႈၵၼ်ၵမ်ၼႆ ၽွၼ်းလီမၼ်း ၸင်ႇႁၼ်သိုဝ်ႈၼႃႈတၼ်းတႃ တဵမ်တဵမ်ထူၼ်ႈထူၼ်ႈၶႃႈဝႃႈၼႃႇ။ မၢင်ပွၵ်ႈမႃးၼႆႉ မၢင်ၸိူဝ်းတႄႉ မီးသိၼ်မီးထမ်းယူႇၶႃႈၼႃႇ၊ မၢင်ၸိူဝ်းတႄႉ ၵမ်မၼ်ႈယူႇ ၵူၺ်းၵႃႈ ႁိမ်းႁွမ်းၸဝ်ႈၵဝ်ႇသမ်ႉ မိူၵ်ႈမႃး လိူင်ႈမႃး ႁၢႆႉမႃးၼႆၵေႃႈ ႁိမ်းႁွမ်းငွမ်းတႅၵ်ႇၼႆၶႃႈ ပိူၼ်ႈဝႃႈၼႃႇ။ ယွၼ်ႉပိူဝ်ႈႁိမ်းႁွမ်းႁဝ်းၶဝ် ႁူၵ်ႉႁၢႆႉၵေႃႈ ၸဝ်ႈၵဝ်ႇၵေႃႈ ပေႃးၵဝ်ပဵၼ်ၵူၼ်းလီတႄႉ ဢမ်ႇၸႂ်ႈဢဝ်ၺႃးၵိၼ်ၶၼ်ႁိုဝ်ၼႆၵေႃႈ ယဵၼ်းပဵၼ်ၵူၼ်းႁၢႆႉၵႂႃႇ ၸိူဝ်းၼၼ်ႉၵေႃႈမီးၶႃႈ ၶႂ်ႈဝႃႈၼႃႇ။ ပႃႇၼႃႇတိပႃႇတၵွၼ်ႇ ႁဝ်းဝႃႈၼေႃႈ ၵၢၼ်လၵ်ႉလၢႆၶူဝ်းၶွင်ၵၼ်လႄႈသင်ၼေႃႈ ၶဝ်ႈမႃးတူၺ်းၵၢၼ်လၵ်ႉလၢႆၶူဝ်းၶွင်ၵၼ်ၵေႃႈ ပေႃးႁဝ်းၶႃႈဢမ်ႇမီးသိၼ်တေႃႇၵၼ်ၼႆၼေႃႈ ၶူဝ်းႁိူၼ်းၶူဝ်းယေးၶႃႈၼႆႉ ၵႃႈပေႉၵႃႈၶႆႈ ၶတ်းမၢၵ်ႇသေႃးႁူၺ်ႇယႂ်ႇယႂ်ႇၶႃႈၼႃႇ။ သေႃးၵေႃႈပဵၼ်ၵူၼ်းႁဝ်းၶႃႈႁဵတ်းဢဝ်ဝႆႉၶႃႈၼႃႇ။ ၵူၼ်းႁဝ်းၶႃႈၵေႃႈ ၸၢင်ႈယႃႉမၼ်းလႆႈၶိုၼ်းၶႃႈ။ ၼႆႉမၼ်းမီးတီႈပွင်ႇ ပွင်ႇဝႃႈ ပေႃးဝႃႈႁဝ်းၶႃႈဢမ်ႇမီးသိၼ်တေႃႇၵၼ် ပေႃးၼႆၸိုင် မၢႆၼိုင်ႈၵေႃႈ ပွင်ႇဝႃႈတၢင်းယၢမ်ႈၶႃႈၼႃႇ။ တူင်ႇဝူင်းၵူၼ်းၼႃႇ ႁဝ်းၶႃႈတေယူႇသဝ်းႁူမ်ႈႁွမ်းၸွမ်းၵၼ်ၼၼ်ႉၼႆႉ မၢႆၼိုင်ႈၼႃႇ ႁဝ်းၶႃႈ လူဝ်ႇလႆႈယိူင်းၸူးတီႈဢၼ် တၢင်းယၢမ်ႈႁဝ်း ဢၼ်ဝႃႈၼၼ်ႉၵေႃႈ မၼ်းလွင်ႈယႂ်ႇ။ ၵမ်းၼႆႉ ထႅင်ႈပိူင်ၼိုင်ႈၼႆႉ မၢင်တီႈမၢင်ဢွင်ႈၼႆႉၼႆႉ ထမ်ႇမဢၼ်ဝႃႈၼႆႉ မၼ်းၸိုမ်းထိုင်ၵႂႃႇ ၵူႈတီႈၵူႈဢွင်ႈၶႃႈ။ ႁဝ်းၶႃႈမႃးတူၺ်းၼႂ်းပီႈၼွင်ႉတႆးႁဝ်းၶႃႈ တြႃးၼႆၸိူဝ်းၼၼ်ႉၼႆႉ ႁဝ်းၶႃႈၵႂႃႇႁၼ်ဝႃႈ မၼ်းပဵၼ်တႃႇၵူၼ်းထဝ်ႈပႅတ်ႈၶႃႈၼႃႇ ၽြႃးလႄႈတင်းတြႃးၼႆႉ။ ပေႃးဝႃႈတီႈႁိူၼ်းတီႈယေးၼႆၵွၼ်ႇၶႃႈလႃႈ ပေႃးဝႃႈၽြႃးၼႆ ပူႇႁဝ်းၶႃႈ ဝႆႈၽြႃးၶႃႈဝႃႈ တၢင်ႇသွမ်းတေႃႇၶႃႈဝႃႈၼၢႆး တၢင်ႇမွၵ်ႇၼမ်ႉၶႆႈတဵၼ်းၶႃႈဝႃႈၼၢႆးၼႆ ၽြႃးတီႈႁိူၼ်းၼႆႉ လႅပ်ႈပဵၼ်ၽြႃးဢွၵ်ႇႁဝ်းၼၢႆးႁဝ်းပႅတ်ႈတင်းၵူၺ်းၶႃႈၼႃႇ။ ၸိူဝ်းပဵၼ်ၵူၼ်းၼုမ်ႇၼႆႉ မၢင်လိူၼ်တင်းလိူၼ်ၼႆႉ ဢမ်ႇတၼ်းဝႆႈၽြႃးတီႈႁိူၼ်းၶႂ်ႈပွၵ်ႈၶႃႈဝႃႈ။ တင်းလိူၼ်တင်းလိူၼ် ဢမ်ႇတၼ်းဝႆႈၽြႃးတီႈႁိူၼ်းၶဝ်ၶႃႈၼႃႇ။ သမ်ႉဝႃႈ ပေႃးထိုင်ပဵၼ်ပွႆးပဵၼ်လၢမ်းမႃး ၶႂ်ႈၵႂႃႇဝႆႈၽြႃးဝၢၼ်ႈပိူင်မိူင်းပိူၼ်ႈၼႆၼႃႇ၊ ၶႂ်ႈၵႂႃႇဝႆႈၽြႃးထုင်ႉၼၼ်ႉၶႃႈဝႃႈ ၽြႃးမျၢတ်ႈၼႃႇဝႃႈ၊ ၶႂ်ႈၵႂႃႇဝႆႈၽြႃးမိူင်းမၢၼ်ႈၶႃႈဝႃႈ မိူင်းထႆးၶႃႈဝႃႈၼႆ။ သမ်ႉဝႃႈၼၼ်ၵေႃႈ တီႈတႄႉ ၽြႃးတီႈႁိူၼ်းၼႆႉ ပႆလိုမ်းဝႆႈၵွၼ်ႇၶႃႈဝႃႈၼႃႇ။ ပေႃးၼႆ ပွင်ႇဝႃႈ ဢၼ်ၵႂႃႇဝႆႈၽြႃးတၢင်ႇတီႈတၢင်ႇဢွင်ႈၼႆႉ ၵုသူလ်လႆႈမႃးၼိုင်ႈၶွၵ်ႈၶႃႈ။ ဢၼ်ဝႆႈၽြႃးတီႈႁိူၼ်း သမ်ႉငရၢႆးလႆႈပဵၼ်ပီၶႃႈဝႃႈၼႃႇ။ မႃးတႅၼ်းၵၼ်ၶိုၼ်း ပႆႇၵုမ်ႇလႆႈၶႃႈၼႃႇ။ ပဵၼ်ၸိူင်ႉၼၼ်ၶႃႈၼႃႇ။ ၽြႃးၵေႃႈဝႆႉပၼ်ၵူၼ်းထဝ်ႈၵၼ်ၶႃႈ။ တီႈတႄႉၼႆႉ ၽြႃးၼႆႉပဵၼ်သြႃႇၽီသၢင် သတ်းၵူၼ်း သတ်းတဝႃႇ တင်းမူတ်းတင်းသဵင်ႈၶႃႈၼႃႇ။ ႁဝ်းၶႃႈသမ်ႉထၢင်ႇဝႃႈပဵၼ်ၽြႃးၵူၼ်းထဝ်ႈၵူၺ်းၼႆလႄႈ ၽိတ်းဢဝ်ၶႃႈၼႃႇ။ ၵမ်းၼႆႉ ပေႃးလူဝ်ႇၵမ်သိၼ်ၼွၼ်းၵျွင်းမႃးၵေႃႈ ႁဵတ်းၼၼ်ၼႃႇ ၼႃႇ။ ပူႇႁဝ်းၼၢႆးႁဝ်း ႁဝ်းလႆႈဢသၢၵ်ႈႁဝ်းတိုၵ်ႉၼုမ်ႇၼႃႇၼေႃႈ ပႆႇၸၢင်ႈၵမ်သိၼ်ၼွၼ်းၵျွင်းႁႂ်ႈၼႆၶႃႈ။ ပေႃးၶႃႈထဝ်ႈမႃးၵွၼ်ႇၵေႃႈ ၸင်ႇၵွႆႈၵမ်သိၼ်ၼွၼ်းၵျွင်း မိူဝ်ႈၵူၼ်းၼုမ်ႇၼႆႉ ပိူၼ်ႈလီၵမ်ၼႆၶႃႈ။ ႁဝ်းၶႃႈမႃးတူၺ်းၶႃႈ ၵူၼ်းဢၼ်ၽိတ်းသိၼ်ၼႆႉဝႃႈ ပေႃးဢသၢၵ်ႈဢႃႇယုႁဝ်းၶႃႈယႂ်ႇမႃး ပေႃးၼႆၸိုင် သိၼ်ၼႆႉ ႁဝ်းၶႃႈၵမ်ၵမ်ၵေႃႈ မၼ်ႈႁင်းမၼ်းၶႃႈဝႃႈၼႃႇ။ ပေႃးဢသၢၵ်ႈႁဝ်းၶႃႈယႂ်ႇမႃးၶႃႈလႄႈၼႃႇ ႁဝ်းဝႃႈၶႂ်ႈၵႂႃႇလမ်းမူလမ်းၽၢၼ်း ႁႃပူႁႃပႃၼႆႉ ႁဝ်းၶႃႈဢမ်ႇမီးႁႅင်းဢဝ်ၶႃႈ မၼ်ႈၵႂႃႇႁင်းမၼ်းၶႃႈဝႃႈၼႃႇ ၼေႃႈ။ ၶႃႈတူဝ်ၸႂ်တၢႆၶႃႈ ၶႂ်ႈႁဵတ်းၵေႃႈ ဢမ်ႇၸၢင်ႈႁဵတ်းၶႃႈ ပေႃးမၼ်ႈၵႂႃႇႁင်းမၼ်းဢေႃႈၼေႃႈ ၼႃႇ။ ၵမ်းၼႆႉ မၢႆလၵ်ႉၶူဝ်းၶွင်ၶႃႈၼႃႇ တႃႇလႆႈၵႂႃႇလၵ်ႉၶူဝ်းၶွင်ပိူၼ်ႈၼႆႉ ဢမ်ႇငၢႆႈငၢႆႈၼႃႇ လၵ်ႉၵၢင်ဝၼ်းလႆႈၶႃႈလူး လႆႈလၵ်ႉၵၢင်ၶမ်ႈၵၢင်ၶိုၼ်းၶႃႈၼႃႇ။ ၶဝ်ႈတၢင်းဢၼ်ပိူၼ်ႈႁၼ်လႆႈၶႃႈလူး တေလႆႈၶဝ်ႈတၢင်းလင်ႁိူၼ်းၼႃႇ သင်ဢႃႈၼႆ ၵႂႃႇတၢင်းဢၼ်ပိူၼ်ႈၵႂႃႇတီႈဢၼ်ပိူၼ်ႈဢမ်ႇႁၼ်ၼၼ်ႉၶႃႈ။ ပေႃးဢသၢၵ်ႈဢႃႇယုႁဝ်းၶႃႈယႂ်ႇမႃးၼႆ ပႆႇဝႃႈတေၵႂႃႇလၵ်ႉလၢႆၶူဝ်းၶွင်ပိူၼ်ႈ ၵၢင်ၶမ်ႈၵၢင်ၶိုၼ်းၶႃႈလႃႈ။ မၢင်ပွၵ်ႈႁဝ်းၶႃႈတေၵိၼ်ၶဝ်ႈဝႃႈၼႆၸိုင် ႁႃၸေႃႉဢမ်ႇႁၼ်ၶႃႈၼႃႇၼေႃႈၼႃႇ။ ၸေႃႉဝႃႈမၼ်းမီးၼႂ်းဝၢၼ်ႈႁဝ်း ႁဝ်းႁႃဢမ်ႇႁၼ်ၶႃႈၼႃႇ။ ပေႃးၼႆ မၼ်ႈၵႂႃႇႁင်းမၼ်းဢေႃႈၶႃႈၼေႃႈၼႃႇ။ ပွင်ၵူတ်ႉၼွၼ်းၶၢင်းၶႃႈၼႃႇ။ ၵၢၼ်ဢၼ်ၵႂႃႇၵူတ်ႉဢဝ်လုၵ်ႈလၢင်းၼၢင်းမေးပိူၼ်ႈၼႆႉ ၶႅၼ်းၼႃႇဢေႃႈၶႃႈ။ ပေႃးထဝ်ႈမႃးၼႆ ၶႂ်ႈၽိတ်းဝႃႈ ၶႂ်ႈၽိတ်းၵေႃႈ ဢမ်ႇၸၢင်ႈၽိတ်းၶႃႈဝႃႈၼႃႇ။ မိူဝ်ႈၶႃႈ မၢင်ပွၵ်ႈ ပေႃးဢႃႇယုဢသၢၵ်ႈၶႃႈယႂ်ႇမႃးၼႆ ၵႂႃႇယုမ်ႉၼႄပိူၼ်ႈၵေႃႈ ပိူၼ်ႈမႃးယၵ်ႉတူၺ်းၼႃႈ ဝႃႈတၢၼ်ႇလိင်းႁႆႈဢေႃႈၶႃႈၼေႃႈၼႃႇ လိင်းယူဝ်းယူဝ်း ဢမ်ႇၸႂ်ႈၶႃႈၼႃႇ။ လႄႈပိူၼ်ႈၵျိူၵ်ႈၶႃႈဝႃႈၼႃႇ ၶႂ်ႈၽိတ်းၵေႃႈ ဢမ်ႇၸၢင်ႈၽိတ်းၶႃႈ။ ဢၼ်ၼၼ်ႉၸၢင်ႈၽိတ်းၼႃႇ ၸၢင်ႈပဵၼ်မိူဝ်ႈလႂ်လႃႇၼႆ မိူဝ်ႈႁဝ်းတိုၵ်ႉပဵၼ်ပေႃႈႁိူၼ်းၼုမ်ႇ မႄႈႁိူၼ်းၼုမ်ႇၶႃႈ။ မၢင်ပွၵ်ႈၼႆႉ ၵႂႃႇယုမ်ႉပိုတ်ႉယုမ်ႉပတ်းသႂ်ႇပိူၼ်ႈဢိတ်းၵေႃႈ ပိူၼ်ႈၸႂ်ၸပ်းတႄႉၶႃႈၼၼ်ႉၼႃႇ။ ဢၼ်ၼၼ်ႉၼေႃႈၼႃႇ မိူဝ်ႈၼၼ်ႉၼေႃႈ ၶႃႈတူဝ်ၸႂ်တၢႆ မၢႆလၵ်ႉၶူဝ်းၶွင် ပွင်ၵူတ်ႉၼွၼ်းၶၢင်း တၢင်းပႅတ်ႉလႅၼ်မၢပ်ႇၶႃႈ။ ၵႄႈလႄႈလွင်ႈပႅတ်ႉပိူၼ်ႈ လႅၼ်ပိူၼ်ႈ မၢပ်ႇပိူၼ်ႈၼေႃႈ လိင်ႇဢဝ်ပိူၼ်ႈ သင်ပိူၼ်ႈလႄႈသင်ၼႆ ပေႃးဝႃႈဢသၢၵ်ႈႁဝ်းၶႃႈယႂ်ႇမႃးၼႆ ၵၢၼ်ၵႃႉၵၢၼ်ၶၢႆၸိူဝ်းၼႆႉၵေႃႈ ႁဝ်းၶႃႈတေဢမ်ႇႁဵတ်းဢဝ်ၶႃႈၼႃႇ။ ပႅတ်ႉၵေႃႈ ႁဝ်းဢမ်ႇပေႃးၸၢင်ႈၵႂႃႇပႅတ်ႉၵိၼ်ၽႂ်ဢႃႈ၊ လႅၼ်ၵေႃႈ ဢမ်ႇပေႃးၸၢင်ႈၵႂႃႇလႅၼ်ၵိၼ်ၽႂ်ဢႃႈ။ ၶႂ်ႈပႅတ်ႉၶႂ်ႈလႅၼ်ပိူၼ်ႈၵေႃႈ မၢင်ပွၵ်ႈႁဝ်းၶႃႈလၢတ်ႈၵႂၢမ်းတႄႉ ပႆႇတၼ်းသုတ်း လၢတ်ႈၵႂႃႇႁင်းၼႃႈ ပေႃးလိုမ်းတၢင်းလင် လၢတ်ႈၶိူဝ်းသင် ႁမ်ႉပေႃးၵွင်ႈၵွင်ႈၵႃႈၵႃႈၶႃႈဝႃႈ ၸၢင်ႈႁိုဝ်ၶႃႈၼႃႇ။ ႁဝ်းၶႃႈမႃးတူၺ်းထႅင်ႈတွၼ်ႈၶႃႈ သုရႃႇမေႇရယ ဢၼ်ၼႆႉၵေႃႈ မိူၼ်ၼၼ်ၶႃႈၼႃႇ။ ပေႃးဢသၢၵ်ႈႁဝ်းၶႃႈယႂ်ႇမႃး မိူဝ်ႈႁဝ်းၶႃႈၼုမ်ႇၼႆႉ တႃႇတေမဝ်းၼႆႉ လႆႈၵိၼ်မၼ်းၶႃႈၼႃႇ၊ ပီႇယႃႇ ဢၼ်လႆႈလီၵိၼ် လဝ်ႈဢၼ်လႆႈလီၵိၼ်ၶႃႈ။ ပေႃးၵိၼ်ၼိုင်ႈဢိတ်း သမ်ႉပႆႇမဝ်းၵၼ် လႆႈၵိၼ်ၼမ်ၼမ်ၶႃႈ။ ပေႃးဝႃႈ သၢၵ်ႈႁဝ်းၶႃႈယႂ်ႇမႃးၶႃႈၼႃႇ၊ ဢမ်ႇၵိၼ်သင်ၵေႃႈ မဝ်းႁင်းႁဝ်းၼေႃႈၼႃႇ၊ တၢပ်ႈလူဝ်ႇၵိၼ်ၶႃႈၼႃႇ။ လူၵ်ႈမၼ်းဢမ်ႇၸၢင်ႈၵိၼ်ဢႃႈၼၼ်ႉ။ ပေႃးမိူဝ်ႈႁဝ်းၶႃႈၼုမ်ႇတႄႉ ၼမ်ႉတၵႃးၼမ်ႉလႆႈထႅမ်ၶႃႈ၊ ၵိၼ်ပၼ်ၶႃႈ။ ႁဝ်းၶႃႈထဝ်ႈမႃးၵေႃႈ လႆႈထႅမ်ဢေႃႈ၊ ၵူၺ်းၵႃႈ ဢမ်ႇထႅမ်တင်းသူပ်းၶႃႈ၊ ထႅမ်ၸွမ်းၶႅၼ်ၸိူင်ႉၼႆၶႃႈ။ ယူႇယူႇ ၼိုင်ႈလိူၼ် ၼိုင်ႈပွၵ်ႈသွင်ပွၵ်ႈၵေႃႈ လႆႈသမ်ႉယႃႈႁႅင်းဢဝ် ၵျေႃႇသေႇၶႃႈဝႃႈၼႆ ၼႆၶႃႈၼေႃႈၼႃႇ၊ ၵလူးၵူတ်ႉၶႃႈဝႃႈၼႆ ၼႆ သမ်ႉၶႃႈၼႃႇ။ မႃးတူၺ်းတီႈႁိူၼ်းတီႈယေးၶႃႈ ဝႃႈတၢင်ႇသေၶၢၼ်းဢွၼ်ႇၶႃႈၼႃႇ။ ဢီႈယႃသမ်ႉ ပေႃးသႅမ်ၸီႇၸွင်ႇၵေႃႈ ၸွမ်းႁူဝ်တီႈၼွၼ်းဢဝ်ၶႃႈ ၸိူင်ႉၼၼ်ၼႃႇ။ ႁဝ်းၶႃႈၶႂ်ႈၽိတ်းသိၼ်ၵေႃႈ ၸွင်ႇၸၢင်ႈၽိတ်းၶႃႈ။ တမ်ႈပေႃးၸၢင်ႈၽိတ်းၶႃႈဝႃႈ သိၼ်ႁႂ်ႈမၼ်ႈၵႂႃႇမၼ်းၶႃႈဝႃႈၼႃႇ။ ပေႃးၼႆ ဢၼ်ၸၢင်ႈၽိတ်းၼႆႉ သမ်ႉပဵၼ်မိူဝ်ႈလႂ်လႃႇၼႆ ပဵၼ်မိူဝ်ႈႁဝ်းၶႃႈၼုမ်ႇၶႃႈၼႃႇ။ ၵၢၼ်ၶႃႈတူဝ်ၸႂ်ပိူၼ်ႈတၢႆလႄႈသင် ၵၢၼ်လၵ်ႉလၢႆၶူဝ်းၶွင်ပိူၼ်ႈလႄႈသင်ၼေႃႈ ၵဵဝ်ႇလူၺ်ႈလွင်ႈ ၵႃႇမေႇသုမိတ်ႉသႃႇသရႃႇလႄႈသင် ၵဵဝ်ႇလူၺ်ႈလွင်ႈ မၢပ်ႇၵိၼ်လႅၼ်ၵိၼ်ပိူၼ်ႈလႄႈသင် ၵဵဝ်ႇလူၺ်ႈလွင်ႈ သုရႃႇမေႇရယလႄႈသင်ၼႆ ၸိူဝ်းၼႆႉ ၵူၼ်းၼုမ်ႇႁဝ်းၶႃႈ လီၸၢင်ႈလီၵမ်ၶႃႈၼႃႇ။ ပေႃးၶႃႈမႃးတူၺ်းၼႆ ဝၼ်းမိူဝ်ႈၼႆႉ ၶႅၼ်းၼႃႇဝႃႈၼႃႇ တူင်ႇဝူင်းႁိမ်းၶႂၢမ်းၼႆႉ ႁိမ်းၶႂၢမ်းတွမ်မႃးၼႆလႄႈ တၢင်းယၢမ်ႈၵူၼ်းၼုမ်ႇႁဝ်းၶႃႈၼႆႉၼႃႇ ဢၼ်ႁိမ်းၶႂၢမ်း ဢၼ်ၸၢင်ႈမႃးယႃႉႁႂ်ႈၵူၼ်းၼုမ်ႇႁဝ်းၶႃႈ တၢင်းယၢမ်ႈလူႉလႅဝ်ၼႆႉၼႃႇ တေလႆႈဝႃႈ မီးၼမ်တႄႉတႄႉၶႃႈ။ မီးၼမ်တႄႉတႄႉၶႃႈ။ ၵူၼ်းၼုမ်ႇႁဝ်းၶႃႈၼႆႉ မၼ်းမိူၼ်ၸိူင်ႉႁိုဝ်လႃႇၼႆ ပေႃးဝႃႈလီၵေႃႈလီဝႆးၶႃႈ၊ ပေႃးဝႃႈႁၢႆႉၵေႃႈႁၢႆႉလႆႈဝႆးၶႃႈၼႃႇ။ လုၵ်ႈလၢင်းၸဝ်ႈၵဝ်ႇၼႆႉၼႆ လူဝ်ႇလႆႈၶဝ်ႈၸႂ်ၶဝ်ႈၶေႃး ပၵ်းၸႂ်ပၵ်းၶေႃးႁေ တူၺ်းထိုင်လုမ်းလႃးပၼ်တႄႉတႄႉၶႃႈ။ မၼ်းမိူၼ်ၸိူင်ႉၶိူဝ်းထူဝ်ႇၶႃႈ။ ၶိူဝ်းထူဝ်ႇၼႆႉ ၽွင်းမၼ်းမႅၼ်ႈဢွၵ်ႇမႃးၶႃႈၼႃႇ မၼ်းလူဝ်ႇၶိူဝ်းၶႃႈ။ ပေႃးဝႃႈႁဝ်းၶိူဝ်းၼႆႉ သၢင်ႈမၼ်းၼႆႉ ၽွင်းၶိူဝ်းမၼ်းၶိုၼ်ႈမႃး သၢင်ႈမၼ်းၼႆႉ ပေႃးဝႃႈႁဝ်းမႆႉငွၵ်းငွၵ်းဢွၼ်ႇၵႂႃႇတမ်းပၼ်ၵေႃႈ မၼ်းၵေႃႈပၢတ်ႇလူင်းၵႂႃႇၸွမ်းမႆႉငွၵ်းငွၵ်းၼၼ်ႉၶႃႈၼႃႇ။ ပေႃးၶႃႈတင်ႈပၼ်သိုဝ်ႈသိုဝ်ႈၵေႃႈ မၼ်းၵေႃႈပၢတ်ႇၵႂႃႇၸွမ်းၼင်ႇသၢင်ႈၶိုၼ်ႈသိုဝ်ႈသိုဝ်ႈၶႃႈ။ ႁဝ်းၶႃႈၵႂႃႇဢဝ်မႆႉဢွၼ်ႇငွင်ႉမွင်ႉႁဵတ်းၼႆၵေႃႈ ၶိုၼ်းၸီႉၵႂႃႇတၢင်းၶၢင်ႈၵေႃႈ မၼ်းၵေႃႈၵႂႃႇတၢင်းၶၢင်ႈဝႆးဝႆးၶႃႈ။ တေလႆႈဝႃႈ ၵူၼ်းၼုမ်ႇဢၼ်ဝႃႈၼႆႉၼႆ လွင်ႈလီဢိၵ်ႇလွင်ႈႁၢႆႉၼႆႉ မၼ်းပဵၼ်လႆႈဝႆးၼႃႇ။ ပေႃးဝႃႈလီၼႆၵေႃႈ ၵိုင်ႉၵၢင်ႉလီၵႂႃႇလႆႈဝႆးၶႃႈ။ ပေႃးဝႃႈႁၢႆႉၼႆၵေႃႈ တေလႆႈဝႃႈ ၵိုင်ႉၵၢင်ႉႁၢႆႉၵႂႃႇလႆႈႁႅင်းတႄႉတႄႉၶႃႈ။ ပေႃးမႃးတူၺ်းမိူဝ်ႈလဵဝ်ၼိုင်ႈ ၶႅၼ်းၼႃႇဝႃႈၼႃႇ။ တီႈတွၼ်ႈသုရႃႇမေႇရယၼႆႉ ၶႅၼ်းၼႃႇၼႃႇ။ ပေႃးဝႃႈပီႇယႃႇၼႆႉ မီးၼမ်ၼမ်ၶႃႈ မဵဝ်းမိူဝ်ႈလဵဝ်ၶႃႈၼႃႇ။ ပီႇယႃႇၼႆႉၵေႃႈ ၵွၼ်ႇ ပေႃးဝႃႈလဝ်ႈၼႆႉၵေႃႈ မီးၸွတ်ႇၸွတ်ႇၸေးၸေးၶႃႈ။ ပိူၼ်ႈႁဵတ်းမႃး ၼမ်ၼမ်ဢႃႈၼႃႇ ႁဵတ်းႁႂ်ႈၵူၼ်းၼုမ်ႇႁဝ်းၶႃႈ လူႉလႅဝ်ၵႂႃႇဝႆးၶႃႈ။ ပေႃးဝႃႈယႃႈၼႆႉ မၼ်းၶႅၼ်းၸေးၸွတ်ႇၼႃႇၶႃႈ မိူဝ်ႈလဵဝ်ၼႃႇ။ ၵူၼ်းၼုမ်ႇဢၼ်ဝႃႈၼႆႉ ၼႂ်းႁိမ်းၶွမ်းဢၼ်ၼၼ်ႉ မၼ်းလွင်ႈယႂ်ႇ ပေႃးဝႃႈၵႂႃႇၺႃးၵၼ်ၼႆႉ ၸူဝ်ႈႁဵတ်းဢီႈသင် မၼ်းၵႂႃႇဝႆးၼႃႇ။ မၼ်းၸေးၸေးၸွတ်ႇၸွတ်ႇၶႃႈ ၶႂ်ႈဝႃႈၼႃႇ ၵၢၼ်လဝ်ႈ ၵၢၼ်ယႃႈ ၵၢၼ်ၽိၼ်ႇၶႃႈ။ ပေႃးမႃးတူၺ်း ၵဵဝ်ႇလူၺ်ႈလွင်ႈၵၢၼ်ယႃႈမဝ်းၵမ်ၼႆႉ ၼိုင်ႈၶႅၼ်းၼႃႇၶႃႈ ၵူၼ်းၼုမ်ႇႁဝ်းၶႃႈ ဝၼ်းမိူဝ်ႈၼႆႉ။ ပေႃးဝႃႈတၢင်းၼႆႉတႄႉ တေထိုင်ၽွင်ႈ ထိုင်ၽွင်ႈ ပေႃးဝႃႈတၢင်ႇတီႈတၢင်ႇဢွင်ႈ ၸွမ်းၸိူဝ်းဝၢၼ်ႈဝဵင်းဢၼ်ၶိုၼ်ႈယႂ်ႇၼႆႉ မၼ်းၵႂႃႇမႃးယႃႈမႃႉယႃႈၽိူၵ်ႇၵူၺ်းၶႃႈ။ ဢၼ်ပေႃႇမႃးထႅင်ႈမိူဝ်ႈလဵဝ်ၼႆႉ ၼိုင်ႈၶႅၼ်းၼႃႇၼႃႇ ဢၼ်ၵူၼ်းႁဝ်းၶႃႈလဵၼ်ႈၸွမ်း KTV ၶဝ်သင်ၶဝ်ၸိူဝ်းၼႆႉၼႃႇ ၼိုင်ႈထုၵ်ႇၼႆႉ မီးတၢၼ်ႇၼႃႈၶႃႈၼၼ်ႉ မီးမွၵ်ႈ 3 ၼိဝ်ႉၼႆႉၶႃႈ။ မၢင်တီႈၼႆႉ ၶၼ်ထိုင်မွၵ်ႈ 800,000 ၶႃႈၼႃႇ ၼိုင်ႈထူင်ၼႃႇ။ ပေႃးဝႃႈမႃးၽေႃႇၼႆႉ တေလႆႈမွၵ်ႈၼိုင်ႈတဝ်ႈၼႆႉၶႃႈၵႃႈ ၼိုင်ႈတဝ်ႈ ပေႃးၵိၼ်ၼႆ ၵွၵ်းဢွၼ်ႇဢွၼ်ႇၼႆႉ မၼ်းလႆႈၵုမ်ႇတၢင်ႇမွၵ်ႈႁႃႈႁူၵ်းၵေႃႉ မွၵ်ႈၵႃႈၼၼ်ႉၶႃႈ။ ၸိူဝ်းၼၼ်ႉၵေႃႈ ပွင်ႇဝႃႈ ၵၢၼ်ဢၼ်မႃးႁဵတ်းႁႂ်ႈၵူၼ်းၼုမ်ႇႁဝ်းၶႃႈ လူႉဝၼ်းမိူဝ်ႈၼႆႉၼႆႉ ပဵၼ်ၸိူဝ်းၼၼ်ႉၶႃႈ။ ႁဝ်းၶႃႈမႃးတူၺ်းၼႆႉ မၢင်တီႈမၢင်ထုင်းၼႆႉ မၼ်းလူႉၵႂႃႇႁႅင်းႁႅင်းၼႃႇ။ ၵမ်းၼႆႉ ဢၼ်လူႉၵႂႃႇၼၼ်ႉ သမ်ႉပဵၼ်သႅၼ်းၸိူဝ်းလႂ်လႃႇၼႆ ပဵၼ်သႅၼ်းလုၵ်ႈပေႃႈတႄႉမႄႈဝႃႈ ၸိူဝ်းမီးငိုၼ်းမီးၶမ်း ၸိူဝ်းပဵၼ်လုၵ်ႈၽူႈယႂ်ႇၵူၼ်းလူင်ၼႆ ၸိူဝ်းၼၼ်ႉလၢႆလၢႆၶႃႈ။ ပေႃးဝႃႈၵႂႃႇၼႆ မၢင်ပွၵ်ႈမၢင်ပွၵ်ႈၼႆႉ ၵႂႃႇလဵၼ်ႈၼိုင်ႈပွၵ်ႈၼႆႉ ၵႂႃႇသဵင်ႈငိုၼ်းႁူဝ်သိပ်းႁူဝ်ပၢၵ်ႇၶႃႈ။ ဢၼ်ၼႆႉမၼ်းလီၵူဝ်ၼႃႇၶႃႈၶႃႈ။ ပွင်ႇဝႃႈ ၶႂ်ႈၶႂ်ႈဝႃႈၼႆ မိူဝ်ႈလဵဝ်ၼႆႉ ပွင်ႇဝႃႈ ၵၢၼ်ယႃႈမဝ်းၵမ်ၶဝ်သင်ၶဝ်ၸိူဝ်းၼႆႉၼႆ ၵူၼ်းၼုမ်ႇႁဝ်းၶႃႈၼႆႉ လူႉၵႂႃႇယွၼ်ႉပိူဝ်ႈလွင်ႈၸိူဝ်းၼႆႉၵေႃႈ မီးတင်းၼမ်တင်းလၢႆၶႃႈၶႃႈ။ ပိူၼ်ႈႁဵတ်းမႃး မၼ်းၼမ်ၼႃႇ တီႈၵၢၼ်ယႃႈမဝ်းၵမ်လႄႈသင်ၼေႃႈ ၵၢၼ်သိၼ်သီႇလႃႉဢၼ်ဝႃႈၼႆႉ ၵူၼ်းၼုမ်ႇႁဝ်းၶႃႈၼႆႉ မၼ်းလွင်ႈယႂ်ႇႁႅင်းႁႅင်း ပဵၼ်တီႈဢၼ်ႁဝ်းၶႃႈ လီၶုၵ်းၶူၼ်ႉ ဝူၼ်ႉထိုင်ၼၼ်ႉၶႃႈၼႃႇၼေႃႈ။ ၵေႃႈၼႆ ပေႃးၶႃႈမႃးတူၺ်းတေႉ ဢၼ်ၼႆႉတႄႉၵေႃႈ ပွင်ႇဝႃႈ ထမ်ႇမဢၼ်ဝႃႈၼႆႉ ပေႃးဝႃႈမၼ်းၵႂႃႇထိုင်တီႈလႂ်ၵေႃႈ တီႈၼၼ်ႈၵတ်းယဵၼ်ၶႃႈ။ ပေႃးဝႃႈမၼ်းၵႂႃႇၸိုမ်းထိုင်တီႈၵူၼ်းၼုမ်ႇႁဝ်းၶႃႈ ဝႃႈၼႆၸိုင် ၵူၼ်းၼုမ်ႇႁဝ်းၶႃႈၼႆႉ တၢင်းယၢမ်ႈႁဝ်းၶႃႈ မၼ်းၸၢင်ႈလူႉၸၢင်ႈလႅဝ်ၼႆ ၶႂ်ႈတူၵ်းၼၢႆးၵႂႃႇ ၶေႃႈၼႆႉၵေႃႈၶႃႈ။ ၵမ်းၼႆႉ ထႅင်ႈတွၼ်ႈၼိုင်ႈၼႆႉ ႁဝ်းၶႃႈမႃးတူၺ်းၶႃႈ။ မၼ်းၸိုမ်းၵႂႃႇထိုင်တီႈလႂ် ၵတ်းယဵၼ်တီႈၼၼ်ႈၼႆႉ ႁဝ်းဝႃႈ လုၵ်ႉတီႈထမ်ႇမ လုၵ်ႉတီႈၵၢၼ်ပရိယတ်ႉတိၼႆႉ ဢွၼ်တၢင်းသုတ်းၼႆႉ ၸိုမ်းထိုင်တီႈ ၸဝ်ႈသၢင်ႇသႃႇမၼေႇဢွၼ်ႇၶဝ်ၶႃႈ။ ၸိုမ်းထိုင်တီႈသင်ႇၶႃႇရႁၢၼ်းၸဝ်ႈၶႃႈ။ လုၵ်ႉတီႈၼၼ်ႈၼႆႉ ၶိုၼ်းၸိုမ်းၵႂႃႇထိုင်တီႈတၵႃႇၶႃႈ။ ပွင်ႇဝႃႈ ၵၢၼ်ယူႇသဝ်းႁူမ်ႈႁွမ်းၸွမ်းၵၼ်။ ၵမ်းၼႆႉသမ်ႉ ပေႃးမၼ်းၸိုမ်းၵႂႃႇထိုင်တီႈလႂ်သမ်ႉ တေမီးလွင်ႈၶိုၼ်ႈယႂ်ႇၵတ်းယဵၼ်လႃႇၼႆ ၸိုမ်းၵႂႃႇထိုင်တီႈၽူႈဢွၼ်ႁူဝ်ၶႃႈ။ ၽူႈဢွၼ်ႁူဝ်ၸိူဝ်းလႂ်လႃႇၼႆ ၸိုမ်းၵႂႃႇထိုင်တီႈပူႇၵၢင်ႉပူႇၵႄႇဢွၼ်တၢင်းၵွၼ်ႇ။ လုၵ်ႉတီႈပူႇၵၢင်ႉပူႇၵႄႇ ၵႂႃႇတီႈၵွၼ်းဢိူင်ႇၼေႃႈ ၵႂႃႇတီႈႁူဝ်ဢိူင်ႇ ၵႂႃႇတီႈၸႄႈဝဵင်း ၸႄႈတွၼ်ႈ ၽၢႆႇဢုပ်ႉပိူင်ႇ တေႃႇပေႃးၶိုၼ်ႈၵႂႃႇထိုင်တီႈၽူႈယႂ်ႇၵူၼ်းလူင်ၸိူဝ်းၼႆႉၶႃႈ။ ဢၼ်ၼႆႉၵေႃႈ ပေႃးဝႃႈထမ်ႇမၼႆႉ ဢမ်ႇၸိုမ်းၵႂႃႇထိုင် ပေႃးဝႃႈၼႆၸိုင် မၼ်းၸၢင်ႈႁဵတ်းႁႂ်ႈႁုၵ်ႉႁၢႆႉၵႂႃႇၼေႃႈ ၸၢင်ႈႁဵတ်းႁႂ်ႈလိူတ်ႇမႆႈယွၼ်ႉမၼ်းၵႂႃႇ။ ႁဝ်းၶႃႈမႃးတူၺ်းၶႃႈ ပေႃးဝႃႈၵူၼ်းဢၼ်ၵႂႃႇၸွမ်းလင်ၼႆႉ ၽိတ်းပေႃးၼႆၸိုင် ၽိတ်းၵေႃႉလဵဝ်ၵူၺ်းၶႃႈ။ ပေႃးဝႃႈၽူႈၼမ်းၽူႈဢွၼ်ႁူဝ်ၼႆႉ ၽိတ်းပေႃးၼႆၸိုင် ၽိတ်းၵေႃႉလဵဝ်ၶႃႈ။ ပႃးၵၼ်ၽိတ်းၵႂႃႇတင်းမူတ်းၶႃႈၼၼ်ႉၼႃႇ။ ႁဝ်းၶႃႈမႃးတူၺ်းပိူင်တႅၵ်ႈမၼ်းၶႃႈၼႃႇ။ ပေႃးဝႃႈပူႇၵၢင်ႉၼႆႉ ၼၼ်ႉလႄႈၼေႃႈၼႃႇ ပေႃးဝႃႈၵူၼ်းဝၢၼ်ႈၼႆႉၽိတ်းၼႆ ၽိတ်းၵေႃႉလဵဝ်ၵူၺ်းၶႃႈၼႃႇ။ ပေႃးဝႃႈၵူၼ်းၼႂ်းႁိူၼ်းၽိတ်း ၽိတ်းၵေႃႉလဵဝ်။ ပေႃးၸဝ်ႈငဝ်ႈႁိူၼ်းၽိတ်းၼႆသမ်ႉ ၽိတ်းတင်းႁိူၼ်းၶဝ်ၶႃႈၼႃႇ။ ၵမ်းၼႆႉ ပေႃးၼႂ်းဝၢၼ်ႈၼိုင်ႈလုၵ်ႈၼႆႉ ပေႃးဝႃႈပူႇၵၢင်ႉပူႇၵႄႇဢွၼ်ပႆၽိတ်းပေႃးၼႆလူး ၽိတ်းတင်းဝၢၼ်ႈၶႃႈၼၼ်ႉၼႃႇ။ မိူၼ်ၼၼ်ၼေႃႈ မၢင်တီႈမၢင်ဢွင်ႈၼႆႉၼႆႉ ပေႃးဝႃႈတီႈၽူႈပွင်ဝၢၼ်ႈပွင်မိူင်းၼႆႉ ၽိတ်းပေႃးၼႆၶႃႈၼႃႇ ၽိတ်းပႆတင်းဝၢၼ်ႈတင်းမိူင်းတင်းၸိူဝ်ႉတင်းၶိူဝ်းၶႃႈဝႃႈၼႃႇ။ ယွၼ်ႉၼၼ်လႄႈၼႆ ၵၢၼ်ႁဵၼ်းႁူႉဢၼ်ဝႃႈၼႆႉၼႆႉ မၼ်းလူဝ်ႇလႆႈၵႂႃႇထိုင် ၵႂႃႇလႅင်းၽဵင်ႇၵူႈတီႈၶႃႈ။ ၸိူင်ႉႁဝ်းၶႃႈဝႃႈမိူဝ်ႈၵႆႈ သၢႆလႅင်းပိင်ႇၺႃႇဢၼ်ဝႃႈၼႆႉ မၼ်းလွင်ႈယႂ်ႇဢၼ်ဝႃႈၼၼ်ႉ မၢႆထိုင်ၶေႃႈၼၼ်ႉၼေႃႈၶႃႈ။ မၼ်းတေလႆႈၸိုမ်းၵႂႃႇထိုင်တီႈၽူႈဢွၼ်ႁူဝ် ၸိုမ်းၵႂႃႇထိုင်တီႈၽူႈဢၼ်ႁဵတ်းသၢင်ႈ ၵၢၼ်ၵူႈၸိူဝ်ႉၵူႈယၢင်ႇ ၵၢၼ်ၵူၼ်းၼမ်ၸိူဝ်းၼႆႉ ပေႃးဝႃႈမၼ်းၸိုမ်းၵႂႃႇထိုင်ပေႃးၼႆၸိုင် မၼ်းၸင်ႇၸၢင်ႈႁဵတ်းႁႂ်ႈၵူၼ်းႁဝ်းၶႃႈၵတ်းယဵၼ်လႆႈၼႆ။ ဢၼ်ၼႆႉၵေႃႈပဵၼ်တီႈလီဝူၼ်ႉၶႃႈ။ ဢမ်ႇၵွမ်ႉဝႃႈ ၸိုမ်းၵႂႃႇထိုင်တီႈလွင်ႈၵျၢင်ႉတၢင်းၵမ်ၵူၺ်း ပေႃးဝႃႈၸိုမ်းၵႂႃႇထိုင်တီႈဝၢၼ်ႈမိူင်းၵေႃႈ မၼ်းၵတ်းယဵၼ်ၼႆ ၶေႃႈၼႆႉၶႂ်ႈလၢတ်ႈၵႂႃႇၶေႃႈၼိုင်ႈ။ ၵမ်းၼႆႉ ပေႃးၶႃႈမႃးတူၺ်းတီႈၼႂ်း ဢၼ်ပဵၼ်ဢၵ်ႉၵၺသုတ်ႈၶဝ် သင်ၶဝ်ၸိူဝ်းၼႆႉ လွင်ႈတၢင်းဢၼ်ဝႃႈမီးမႃး ၽူႈဢွၼ်ႁူဝ်ၼၼ်ႉၶႃႈၼႃႇၼေႃႈ။ ပွင်ႇဝႃႈ ၵူၼ်းႁဝ်းၶႃႈၼႆႉ တွၼ်ႈတႃႇတေလုမ်းလႃးတူၺ်းထိုင်ပၼ် ၸိူဝ်းပဵၼ်ၵူၼ်း ပွင်ႇဝႃႈ ၵူၼ်းႁဝ်းၶႃႈၼႆႉ ယူႇၵေႃႉလဵဝ်ဢမ်ႇလႆႈလႄႈ ပေႃးဝႃႈႁဝ်းၶႃႈမႃးယူႇၸွမ်းၵၼ် ပဵၼ်မူႇပဵၼ်ၸုမ်းပေႃးၼႆၵေႃႈ တႃႇတေၶပ်ႉၶွမ်ႈတမ်းဝၢင်းပၼ် မူႇပိူင် ၵူၼ်းႁဝ်းၶႃႈတေယူႇၸွမ်းၵၼ်ၼၼ်ႉၼႆႉ မၼ်းလူဝ်ႇၽူႈဢွၼ်ႁူဝ်ၶႃႈ။ ပွင်ႇဝႃႈ ၽူႈဢွၼ်ႁူဝ်ၼိုင်ႈၵေႃႉ ၵိူတ်ႇဢွၵ်ႇမီးမႃးၼႆႉၼႆ လူဝ်ႇလႆႈဢဝ်ထမ်ႇမၼႆႉၵေႃႈ တူၺ်းထိုင်လုမ်းလႃး တီႈလုၵ်ႈဝၢၼ်ႈၵူၼ်းသူၼ် လုၵ်ႈဝၢၼ်ႈၵူၼ်းမိူင်းႁဝ်းၶႃႈ ၸိူဝ်းၼၼ်ႉၼႆ ၶေႃႈၼႆႉၼႆၵေႃႈ ပဵၼ်တီႈႁဝ်းၶႃႈ လီဝူၼ်ႉထိုင်ၶေႃႈၼိုင်ႈၶႃႈၼႃႇ။ ဢေႃႈၶႃႈ ႁဝ်းၶႃႈလၢတ်ႈမႃးၵေႃႈ ၵဵဝ်ႇလူၺ်ႈလွင်ႈထမ်ႇမၼႆႉၵေႃႈ လႆႈဝႃႈမီးၵႂႃႇတင်းၼမ်တင်းလၢႆၶႃႈၼေႃႈ။ ၵမ်းၼႆႉ ႁဝ်းၶႃႈသမ်ႉတေႁၼ်ဝႃႈ ၶေႃႈသင်ႇသွၼ်ပုတ်ႉထၸဝ်ႈၼႆႉ ပဵၼ်တႃႇဢွၵ်ႇပူၼ်ႉမူၼ်ႉလွတ်ႈ ၵတ်းယဵၼ်တီႈၼႂ်းထမ်ႇမ တီႈၼႂ်းလေႃးၵုၵူၺ်းႁႃႉၼႆၵေႃႈ ဢမ်ႇၸႂ်ႈၶႃႈ။ ၵဵဝ်ႇလူၺ်ႈလွင်ႈတွၼ်ႈတႃႇတေၵတ်းယဵၼ်တီႈၼႂ်းလေႃးၵ တီႈၼႂ်းလေႃးၵီႇ ၸိူဝ်းၼႆႉၵေႃႈ မီးတင်းၼမ်ၶႃႈ။ ပေႃးၶႃႈမႃးတူၺ်းၼႆႉ ထႅင်ႈတွၼ်ႈၼိုင်ႈ ႁဝ်းၶႃႈတေလႆႈႁၼ်သင်လႃႇၼႆ ၶေႃႈသင်ႇသွၼ်ပုတ်ႉထၸဝ်ႈလႄႈ ၵဵဝ်ႇလူၺ်ႈလွင်ႈပၢႆးမၢၵ်ႈမီးၼႆႉၵွၼ်ႇၼႃႇ။ ဢၼ်ပုတ်ႉထၽြႃးပဵၼ်ၸဝ်ႈႁေႃးဝႆႉတီႈၼႂ်း တီႇၶၸႃႇၼုသုတ်ႈၶႃႈၼႃႇ။ မိူဝ်ႈၼၼ်ႉ ၸၢႆးတီႇၶၸႃႇၼု မၼ်းၵႂႃႇထၢမ်ၽြႃးပဵၼ်ၸဝ်ႈၶႃႈၼႃႇ။ ပိူၼ်ႈၵႂႃႇထၢမ်ၼႆ ၶေႃႈသင်ႇသွၼ်ပုတ်ႉထၽြႃးပဵၼ်ၸဝ်ႈၼႆႉ တွၼ်ႈတႃႇၵတ်းယဵၼ် ၸၢတ်ႈၼႃႈၵူၺ်းႁႃႉ တွၼ်ႈတႃႇၵတ်းယဵၼ်ၼႂ်းထမ်ႇမၵူၺ်းႁႃႉ ၼႆဝႃႈ။ မိူဝ်ႈၼၼ်ႉ ၽြႃးပဵၼ်ၸဝ်ႈၶႃႈ ၸင်ႇႁေႃးသုတ်ႈၼႆႉၶႃႈ။ ယွၼ်ႉၼၼ်လႄႈ ၼႂ်းတီႈၼႆႈၵေႃႈ ပဵၼ်တီႈဢၼ်ႁဝ်းၶႃႈ လီႁူႉလီဝူၼ်ႉတႄႉတႄႉလႄႈၼႆ ၶႂ်ႈယွၼ်းဢဝ်ၶေႃႈၼႆႉၵေႃႈ လၢတ်ႈၵႂႃႇထႅင်ႈဢိတ်းၼိုင်ႈၼႃႇ။ ပေႃးမႃးတူၺ်း တီႈၼႂ်းၶေႃႈသင်ႇသွၼ်ပုတ်ႉထ ၽြႃးပဵၼ်ၸဝ်ႈၶႃႈႁေႃးဝႆႉ ၵဵဝ်ႇလူၺ်ႈလွင်ႈၵၢၼ်ပၢႆးမၢၵ်ႈမီးၶႃႈၼေႃႈ။ ဢၼ်ၼိုင်ႈတႄႉၵေႃႈ ပွင်ႇဝႃႈ ၵၢၼ်ဝၢၼ်ႈမိူင်း ထႅင်ႈတွၼ်ႈၼိုင်ႈၼႆႉ ထမ်ႇမၼႆႉ မၼ်းလီၸိုမ်းၵႂႃႇထိုင်တီႈလႂ်လႃႇၼႆ လီၸိုမ်းၵႂႃႇထိုင်တီႈ ၼႂ်းတွၼ်ႈၵၢၼ်ပၢႆးမၢၵ်ႈမီးၶႃႈၼႃႇ။ ပွင်ႇဝႃႈ မိူဝ်ႈလဵဝ်ၼႆႉ ဝၼ်းမိူဝ်ႈၼႆႉၼႆႉ ဢဵၼ်ႁႅင်းပၢႆးမၢၵ်ႈမီး ဢၼ်ဝႃႈၼႆႉ မၼ်းႁုပ်ႈၵႂႃႇလႆႈထိုင်လႆႈၵူႈတီႈၵူႈဢွင်ႈၶႃႈၼႃႇ။ ပေႃးဝႃႈၵၢၼ်ငိုၼ်းတွင်းၼႆႉ ယိုင်ႈၶိုၼ်ႈမႃးၼႆၵေႃႈ လုၵ်ႉတီႈငိုၼ်းၼႆႉ ႁဵတ်းႁႂ်ႈၵူၼ်းႁဝ်းႁုၵ်ႉႁၢႆႉၵႂႃႇၵေႃႈပဵၼ်လႆႈ၊ ႁဵတ်းႁႂ်ႈၵူၼ်းႁဝ်းဢိုပ်းယၢၵ်ႈၽၢၼ်ၵႅၼ်ႇၵႂႃႇၵေႃႈပဵၼ်လႆႈၼေႃႈ။ ႁဵတ်းႁႂ်ႈ တေႃႇပေႃးထိုင်ၸၼ်ႉဢၼ်ႁဵတ်းႁႂ်ႈ ဝၢၼ်ႈႁဝ်းမိူင်းႁဝ်းသၼ်ႇဝႆၶွၼ်းမၼ်းၼႆၵေႃႈ မၼ်းပဵၼ်လႆႈၶႃႈ။ ဢၼ်ၼႆႉပဵၼ်သင်လႃႇၼႆ ပဵၼ်ယွၼ်ႉပိူဝ်ႈ ပၢႆးမၢၵ်ႈမီး ၵၢၼ်ငိုၼ်း ဢၼ်ၼႆႉၵေႃႈမၼ်း ပွင်ႇဝႃႈမၼ်းမီး ဢႃႇၼႃႇဢၼ်ၸၢင်ႈ ၵႂႃႇၽၢၼ်ႇလႆႈ လၢႆၸိူဝ်ႉလၢႆလွင်ႈ ႁႂ်ႈမၼ်းသမ်ႉပေႃးလႅၵ်ႈလၢႆႈၵႂႃႇ ၸိူဝ်းၼႆႉၶႃႈၵွၼ်ႇၼေႃႈ။ ပေႃးၶႃႈမႃးတူၺ်းၼႆ ၼႂ်းၶေႃႈသင်ႇသွၼ်ပုတ်ႉထၸဝ်ႈၶႃႈ မၼ်းႁေႃးဝႆႉ မၢႆၼိုင်ႈၶႃႈဝႃႈ ႁဝ်းၶႃႈလႆႈမီးသမ်ႇပတႃႇသီႇပိူင်ၼႆၶႃႈဝႃႈ။ မၢႆၼိုင်ႈၼႆႉပဵၼ်သင်လႃႇၼႆ ဢုတ်ႉထႃႇၼသမ်ႇပတႃႇၶႃႈ။ ပွင်ႇဝႃႈလူဝ်ႇလႆႈၵႆႉၶႃႈ ၵူၼ်းၼိုင်ႈၵေႃႉၼႃႇ။ မၢႆၼိုင်ႈၼႆႉ ပွင်ႇဝႃႈႁဝ်းၶႃႈလူဝ်ႇလႆႈမီး လွင်ႈတၢင်းၵႆႉၼႆၶႃႈဝႃႈ။ ၵမ်းၼႆႉထႅင်ႈၶေႃႈၼိုင်ႈၼႆႉသမ်ႉ ဢႃႇရၵ်ႉၶသမ်ႇပတႃႇၼႆႉ ပွင်ႇဝႃႈ မၢႆၼိုင်ႈၼႆႉၶႃႈ လူဝ်ႇလႆႈၵႆႉႁေ သွၵ်ႈႁႃဢဝ်ၶူဝ်းၶွင်ဢုၵ်ႉၸႃႇမႃး ႁႂ်ႈပေႃးလႆႈၶႃႈ။ ၶေႃႈမၢႆသွင်သမ်ႉ ပဵၼ်သင်လႃႇၼႆ ဢႃႇရၵ်ႉၶသမ်ႇပတႃႇၼႆႉဝႃႈ ၶူဝ်းၶွင်ဢၼ်ႁဝ်းၶႃႈ ႁဵတ်းႁႃလႆႈမႃးၼၼ်ႉၵေႃႈ ႁဝ်းၶႃႈတေလႆႈထိင်းသိမ်းဝႆႉလီလီၶႃႈ။ ၶေႃႈမၢႆသွင်ၶႃႈဝႃႈၼႃႇ။ ၵမ်းၼႆႉ ၶေႃႈမၢႆသၢမ်သမ်ႉ ပဵၼ်သင်လႃႇၼႆ ၵလျႃႇၼမိတ်ႉတတႃႇဝႃႈ တေလႆႈမီးဢူၺ်းလီၶႃႈဝႃႈ။ ၵၢၼ်ၵူႈတီႈၵူႈဢွင်ႈၼႆႉ ႁဝ်းၶႃႈယူႇၵေႃႉလဵဝ် မီးၵေႃႉလဵဝ် ဢမ်ႇလႆႈလႄႈၼႆ ဢူၺ်းလီ ဢၼ်ဝႃႈၼၼ်ႉၵေႃႈ မၼ်းလွင်ႈယႂ်ႇ တွၼ်ႈတႃႇႁဝ်းၶႃႈတႄႉတႄႉၶႃႈၼေႃႈ။ ၵမ်းၼႆႉ သမႃႇၸီႇဝိတႃႇၼႆႉ ပွင်ႇဝႃႈ ၵၢၼ်ၽိမ်းၸႂ်ႉၽိမ်းၸၢႆႇ ၵၢၼ်ထိင်းတူၺ်းသဵၼ်ႈသၢႆမၢႆၸရၢင်း တႄႇၵႂႃႇၸိူဝ်းၼႆႉၼႆႉ ဢၼ်ၼႆႉၼႆႉၵေႃႈ ပွင်ႇဝႃႈ ထမ်ႇမဢၼ်ဝႃႈၼႆႉ မၼ်းၵႂႃႇမႃးၸႂ်ႉတိုဝ်းလႆႈ ဢွင်ႈလဵဝ်တီႈလဵဝ် တီႈၼႂ်းၵၢၼ်သမထဝိပသ်သၼႃႇၵူၺ်း မၼ်းၶဝ်ႈတၢင်းတိုဝ်းၵႂႃႇ တီႈၼႂ်းၵဵဝ်ႇလူၺ်ႈလွင်ႈ ၵၢၼ်ပၢႆးမၢၵ်ႈမီး တႄႇၵႂႃႇသင်ၵႂႃႇၸိူဝ်းၼႆႉၼႆႉၵေႃႈ ၶဝ်ႈပႃးဝႆႉၼႆလႄႈ ၶႂ်ႈယွၼ်း တူၵ်းၼၢႆႈၵႂႃႇ ပွတ်းဢွၼ်ႇတွၼ်ႈၼိုင်ႈၶႃႈၼေႃႈ။ လိူဝ်သေၼႆႉသမ်ႉၼႆႉ ပွင်ႇဝႃႈ တူင်ႇဝူင်း ၵူႈလွင်ႈလွင်ႈ ဢၼ်ဝႃႈၼၼ်ႉၼႆႉ မၼ်းၶၢတ်ႈၶွပ်ႇဝႆႉၸိူင်ႉႁိုဝ်လႃႇၼႆ ႁဝ်းၶႃႈၵႂႃႇတူၺ်းထႅင်ႈတီႈၼိုင်ႈၼႃႇ။ လိူဝ်သေတီႈၼႂ်း ၵၢၼ်ပၢႆးမၢၵ်ႈမီး ၵၢၼ်ဝၢၼ်ႈၵၢၼ်မိူင်း ၵၢၼ်လိၵ်ႈၵၢၼ်လၢႆးယဝ်ႉၼႆ ႁဝ်းၶႃႈၵႂႃႇတူၺ်းထႅင်ႈ ၵၢၼ်ၾိင်ႈငႄႈၾိင်ႈထုင်းၶႃႈ။ ၾိင်ႈငႄႈၾိင်ႈထုင်းၼႆႉၵေႃႈ တေႃႇမိူၼ်ၼၼ်ၼေႃႈၼႃႇ။ ၾိင်ႈထုင်းမၢင်တီႈမၢင်ဢွင်ႈၼၼ်ႉၼႆႉ ပေႃးဝႃႈမီးၶေႃႈသင်ႇသွၼ်ပုတ်ႉထၽြႃးပဵၼ်ၸဝ်ႈ ၶၢတ်ႈၶွပ်ႇဝႆႉဝႃႈၼႆၸိုင် မၼ်းမီးၽွၼ်းလီ မၼ်းႁႃႁွမ်ဢဝ်လွင်ႈလီ ပၼ်တႃႇတူင်ႇဝူင်းၵူၼ်းႁဝ်းၶႃႈ။ ႁဝ်းၶႃႈမႃးတူၺ်းၼႂ်းၾိင်ႈထုင်း ၾိင်ႈငႄႈၾိင်ႈထုင်း ပီႈၼွင်ႉတႆးႁဝ်းၶႃႈၼႆၵွၼ်ႇၶႃႈလႃႈၼေႃႈ။ ႁဝ်းၶႃႈမႃးတူၺ်း ၶေႃႈမၢႆၼိုင်ႈ ႁဝ်းၶႃႈလႆႈႁၼ် လိူၼ်ႁႃႈၼႆၵွၼ်ႇၶႃႈလႃႈၼေႃႈ။ ပေႃးလိူၼ်ႁႃႈသွၼ်းၼမ်ႉမႃးၼႆ ႁဝ်းၶႃႈလႆႈမီးၾိင်ႈဢၼ်ၵႂႃႇၵၼ်ႇတေႃး ၸိူဝ်းပွၵ်ႈထဝ်ႈမႄႈၵႄႇၼေႃႈ ၸိူဝ်းၵေႃႉပဵၼ်ပေႃႈပဵၼ်မႄႈ ယဝ်ႉၵေႃႈၵၼ်ႇတေႃး ၵျွင်းတႂ်ႈၵျွင်းၼိူဝ်ၼၼ်ႉၶႃႈၼေႃႈ။ ၸိူဝ်းၼႆႉၼႆ ပွင်ႇဝႃႈၾိင်ႈထုင်းၶေႃႈသင်ႇသွၼ်ပုတ်ႉထၽြႃးပဵၼ်ၸဝ်ႈၼႆႉ မၼ်းမႃးဢဝ်တီႈယူႇဝႆႉလႄႈၼႆ မၼ်းႁႃႁွမ်ပၼ်လွင်ႈလီၶႃႈ။ ႁဵတ်းႁႂ်ႈပွင်ႇဝႃႈ ၸိူဝ်းၵူၼ်းၼုမ်ႇၵေႃႈ မေႃၼပ်ႉယမ်ၵူၼ်းထဝ်ႈၶႃႈ။ ၸိူဝ်းႁဝ်းၶႃႈပဵၼ်ပီႈပဵၼ်ၼွင်ႉၼႆၵေႃႈ သုၵ်ႉၸႂ်ၵၼ်။ ၸိူဝ်းႁဝ်းၶႃႈဝၢၼ်ႈတႂ်ႈဝၢၼ်ႈၼိူဝ်ၵႂႃႇ ၵၼ်ႇတေႃးၵၼ်ၼႆၵေႃႈ ႁဵတ်းႁႂ်ႈႁဝ်းၶႃႈ ယုမ်ႇယမ်ၼပ်ႉထိုဝ်ၵၼ် မိုတ်ႈၵိုဝ်းၸမ်ၸႂ်ၵၼ်မႃးၶႃႈ။ ဢၼ်ၸိူဝ်းၼႆႉ ယွၼ်ႉပိူဝ်ႈသင်လႃႇၼႆ ယွၼ်ႉပိူဝ်ႈၶေႃႈသင်ႇသွၼ်ပုတ်ႉထၸဝ်ႈၼႆႉ ၸိုမ်းထိုင်ဝႆႉၼႂ်းၾိင်ႈထုင်းၶႃႈ။ ၵမ်းၼႆႉၶႃႈ ၶိုၼ်းၵႂႃႇတူၺ်းထႅင်ႈ ပေႃးဢွၵ်ႇဝႃႇၼႆၶႃႈလႃႈၼႃႇ။ ပေႃးဢွၵ်ႇဝႃႇဢွၵ်ႇသႃမႃး ပေႃးၼႆၵေႃႈ ၶႃႈၵၼ်ႇတေႃး ဢဝ်ၼူၵ်ႉဢဝ်တူဝ်ႁေ ၵႂႃႇမူၼ်ႈၵၼ် ၵျွင်းတႂ်ႈၵျွင်းၼိူဝ်ၶႃႈၼႃႇ။ ယဝ်ႉၵေႃႈၶႃႈ ၵႂႃႇဝႆႈၵႂႃႇသႃ ၵႂႃႇလူႇၵႂႃႇတၢၼ်း ၸိူဝ်းၼႆႉၼႆၵေႃႈ ဢၼ်ၼႆႉမၼ်းႁဵတ်းၸိူင်ႉႁိုဝ်လႃႇၼႆ ပေႃးႁဵတ်းႁႂ်ႈႁဝ်းၶႃႈမီး ၵႃႇရဝေႃးၸ ၼိဝႃႇတေႃးၸ ၵၢၼ်ၼပ်ႉယမ်ၼပ်ႉထိုဝ်ၵၼ်ၶႃႈ။ ဢၼ်ၼႆႉပဵၼ်သင်လႃႇ ၼႆၵေႃႈတေလႆႈဝႃႈ ယွၼ်ႉပိူဝ်ႈၶေႃႈသင်ႇသွၼ်ပုတ်ႉထၽြႃးပဵၼ်ၸဝ်ႈၼႆႉ ၸိုမ်းၶဝ်ႈမႃးထိုင် တီႈၼႂ်းပွႆးဢွၵ်ႇဝႃႇၼေႃႈ။ ႁဝ်းၶႃႈသမ်ႉပေႃး ႁဵၼ်းဢဝ်ႁေႃႇၶဝ်ႈၸွၵ်းၽၵ်းႁေ ၼေႃႈ မၢင်တီႈၵေႃႈပဵၼ်ၶဝ်ႈသုၵ်းၽၵ်းသုၵ်း မၢင်တီႈၵေႃႈၶဝ်ႈလိပ်းၽၵ်းလိပ်းႁေ လူႇတၢၼ်းယိုၼ်ႈပၼ်ၵၼ်ၼႆႉ ပွင်ႇဝႃႈပဵၼ်ၵၢၼ်တႃႇၼၼႆႉ ဢၼ်ၼႆႉၼႆႉ ပွင်ႇဝႃႈ ၶေႃႈသင်ႇသွၼ်ပုတ်ႉထၽြႃးပဵၼ်ၸဝ်ႈၼႆႉ မၼ်းမႃးၸိုမ်းထိုင်ဝႆႉတီႈၼႂ်းၾိင်ႈထုင်း ၵၢၼ်ဢွၵ်ႇဝႃႇဝႆႉဝႃႈ တွၼ်ႈၼိုင်ႈၶႃႈၼေႃႈၼႃႇ။ ၵမ်းၼႆႉ ႁဝ်းၶႃႈၶိုၼ်းၵႂႃႇတူၺ်းထႅင်ႈၼေႃႈ ပွႆးလိူၼ် 12 မူၼ်းၸိူဝ်းၼႆႉၵွၼ်ႇ။ ႁဝ်းၶႃႈလႆႈမီးပွႆးလိူၼ် 12 မူၼ်း ၵၢၼ်ဢၼ်ႁဵၼ်းလူႇပွႆးမႁႃႇတုၵ်ႉလႄႈသင်ၼေႃႈ ၵၢၼ်ဢၼ်ႁဵၼ်းႁေႃႇၶဝ်ႈၸွၵ်းၽၵ်းႁေၵေႃႈ ယိုၼ်ႈလူႇလႄႈသင်ၼေႃႈ ၵၢၼ်ဢၼ်ႁဵတ်းတၢင်းၵိၼ်တၢင်းယႅမ်ႉႁေ လွင်ႈၵႂႃႇၸွမ်းၼမ်ႉၼေႃႈ ၵၢၼ်ဢၼ်ႁဵတ်းဢဝ်ငိုၼ်းလႄႈသင် ဢဝ်ၶိူင်ႈၸႂ်ႉၶူဝ်းတိုဝ်းလႄႈသင် ဢဝ်ၶိူင်ႈၵိၼ်တၢင်းယႅမ်ႉလႄႈသင် ဢၼ်လွင်ႈၵႂႃႇၸွမ်းၼမ်ႉၵေႃႈလွင်ႈၶႃႈ ဢၼ်ပွႆႇၵႂႃႇၼိူဝ်ၾႃႉ ပွႆႇၵႂႃႇၸွမ်းႁူင်းၾႆးၸိူဝ်းၼႆႉၵေႃႈပွႆႇၶႃႈ။ ဢၼ်ၼႆႉပွင်ႇဝႃႈ ၶေႃႈသင်ႇသွၼ်ပုတ်ႉထၸဝ်ႈၼႆႉ ၸိုမ်းထိုင်ၼႂ်းၾိင်ႈထုင်းဝႆႉၶႃႈ။ လိူဝ်သေၸိူဝ်းၼႆႉ မၼ်းမီးထႅင်ႈၼမ်ၼႃႇ မိူၼ်ၸိူင်ႉပွႆးသၢင်ႇလွင်းၶဝ် သင်ၶဝ်ၸိူဝ်းၼႆႉၶႃႈၼေႃႈ။ ပေႃးမိူၼ်ၸိူင်ႉမိူဝ်ႈလဵဝ်ၼႆႉ မၢင်တီႈႁဝ်းၶႃႈလႆႈဝႃႈ ၵမ်ႈၼမ်ၼမ် မၢင်ၸိူဝ်းၵေႃႈႁၼ်ဝႃႈ ပွႆးသၢင်ႇလွင်းၼႆႉလီႁဵတ်း၊ မၢင်ၸိူဝ်းၵေႃႈ ပွႆးသၢင်ႇလွင်းၼႆႉဢမ်ႇလီႁဵတ်းၼႆ ၸိူဝ်းၼႆႉၵေႃႈ ၶႃႈလႆႈႁၼ်ဝႆႉ။ ၵူၺ်းၵႃႈ ပေႃးၶႃႈမႃးတူၺ်းပေႃးၼႆၸိုင် မၢင်တီႈမၢင်ဢွင်ႈၼႆႉ ၾိင်ႈထုင်းႁဝ်းၶႃႈၼႆႉ တီႈဢၼ်ၶေႃႈသင်ႇသွၼ်ပုတ်ႉထၽြႃးပဵၼ်ၸဝ်ႈ ၸိုမ်းၶဝ်ႈထိုင်ဝႆႉပေႃးၼႆၸိုင် ဢၼ်ဢမ်ႇလီၼႆႉ ဢမ်ႇမီးၶႃႈ လီၶႃႈၼႃႇ။ မိူဝ်ႈၼၼ်ႉၼႆႉ ပေႃးၶႃႈမႃးတူၺ်းၶႃႈ ပီႈၼွင်ႉတႆးႁဝ်းၶႃႈ ႁဵတ်းပွႆးမိူဝ်ႈၼၼ်ႉလႄႈတင်း ပီႈၼွင်ႉတႆးႁဝ်းၶႃႈ ႁဵတ်းပွႆးမိူဝ်ႈလဵဝ်ၼႆႉ မၼ်းဢမ်ႇမိူၼ်ၵၼ်။ ပေႃးမိူၼ်ၸိူင်ႉႁဝ်းၶႃႈမႃးတူၺ်းတီႈၾိင်ႈပွႆးသၢင်ႇလွင်းၼႆႉၵွၼ်ႇၶႃႈလႃႈ။ ပေႃးဝႃႈႁဵတ်းပွႆးသၢင်ႇလွင်း ဝၢၼ်ႈၼႆႉႁဵတ်းပေႃးၼႆၸိုင် သၢင်ႇလွင်းၼႆႉ ဢဝ်ၵႂႃႇဢၢပ်ႈထိုင်တၢင်ႇဝၢၼ်ႈတၢင်ႇသူၼ်ၼႆႉၼႆၶႃႈ။ ၵႂႃႇဢၢပ်ႈႁႂ်ႈၵေႃႈ တၢင်ႇဝၢၼ်ႈတၢင်ႇသူၼ်ၼၼ်ႉၵေႃႈ ပႃးၵွင်ပႃးမွင်း ပႃးၼူၵ်ႉ ပႃးၵွင်ပႃးမွင်းသင်သင်ၼႆၵေႃႈ မႃးမူၼ်ႈၼေႃႈ မႃးႁူမ်ႈလူႇႁူမ်ႈတၢၼ်း ၸိူဝ်းၼႆႉၶႃႈ။ ဢၼ်ၼႆႉမၼ်းဝႃႈပဵၼ်လွင်ႈလီယဝ်ႉၼႃႇ။ ၵမ်းၼႆႉတီႈၼႂ်းပၢင်ပွႆးႁဝ်းၶႃႈၼၼ်ႉၵူၺ်း ၼင်ႇၵဝ်ႇၼႆ ၵၢၼ်ႁွင်ႉမေႃသေႃးၵႂၢမ်း ၸိူဝ်းၼႆႉၵေႃႈ သမ်ႉပေႃးပဵၼ်ၵၢၼ်ထိင်းသိမ်းၾိင်ႈငႄႈၾိင်ႈထုင်းဢဝ်ၶႃႈၼႃႇ။ တီႈဢၼ်မႃးႁွင်ႉၵႂၢမ်းၵေႃႈ မႃးႁွင်ႉၵႂၢမ်းပျႃႉၸၢတ်ႈပျႃႉသႅင်ၵေႃႈ ဢမ်ႇၸႂ်ႈဝႃႈလႃႈလီပျႃႉလႃႈလီႁွင်ႉၶႃႈၼေႃႈ။ မႃးဢဝ်တီႈၼႂ်းပိုၼ်းၽြႃးပဵၼ်ၸဝ်ႈ တေမႃးၼႄလွင်ႈၸဝ်ႈဝေႇသၼ်ႇၼႃႇ ၸၢတ်ႈၸဝ်ႈဝေႇသၼ်ႇၼႆႉ ၼၼ်ႉၵေႃႈ မႃးၼႄၵဵဝ်ႇလူၺ်ႈလွင်ႈသိၼ်လွင်ႈထမ်း မၼ်းၵိုမ်း မီးပဵၼ်ၸိူင်ႉႁိုဝ် လွင်ႈသႃႇတၵသဵၼ်ႈ ဢၼ်ၼႆႉၵေႃႈ မႃးၼႄၸၢတ်ႈၼႄၸိူင်းဝႆႉၶႃႈ။ ဢမ်ႇလီႁႃႉၼႆ လီတႄႉတႄႉၶႃႈ။ ပေႃးဝႃႈမိူဝ်ႈၼၼ်ႉဝႃႈၼႃႇ တေႃႇပေႃးထိုင်လိုၼ်းသုတ်းမႃးၼႆ ပေႃးဝႃႈၶၢမ်ႇသၢင်ႇၶၢမ်ႇၸၢင်းၵႂႃႇယဝ်ႉၼႆၵေႃႈ မၢတ်ႈမိူၼ်ၼင်ႇ ပေႃႈလုၵ်ႈၵၼ် ပီႈၼွင်ႉၵၼ်တႄႉၶႃႈၼႃႇ။ မိူၼ်ၸိူင်ႉဝႃႈ ဝၼ်းၼႆႉလႄႈ တင်းၼႆႉ ႁဝ်း ဝၼ်းၼႆႉလႄႈ ဝၼ်းၼႆႉ ႁဝ်းၶၢမ်ႇပေႃးမိုတ်ႈၵၼ်ၼႃႇ။ ပေႃးဝႃႈႁဝ်းၶႃႈၵႂႃႇဢဝ်လုၵ်ႈပိူၼ်ႈမႃးၶၢမ်ႇသၢင်ႇႁဝ်းၶႃႈ ပေႃးၼႆၸိုင် မိူၼ်ၼင်ႇလုၵ်ႈၼင်ႇလၢင်း ႁႂ်ႈမႃးၸွႆႈၵၢၼ်ၸွႆႈငၢၼ်း ႁဵတ်းသၢင်ႈသၢင်ႈ တႄႇၵႂႃႇၸိူဝ်းၼႆႉၼႆၵေႃႈ ၾိင်ႈထုင်းၸိူဝ်းၼၼ်ႉၼႆႉ တေလႆႈဝႃႈ ပဵၼ်လွင်ႈလီဝႆႉ တင်းၼမ်တင်းလၢႆ ပေႃးၶႃႈၵႂႃႇသွၼ်မိူဝ်ႈၼၼ်ႉ။ ၵူၺ်းၵႃႈ ဝၼ်းမိူဝ်ႈၼႆႉသမ်ႉၼႆ ႁဝ်းၶၢမ်ႇႁဵတ်းဢဝ်ၶႃႈ လွင်ႈလီၸိူဝ်းၼႆႉသမ်ႉ လႆႈႁၼ်ယုပ်ႈယွမ်းၵႂႃႇ မၢင်တီႈၵေႃႈႁဵတ်းၸွမ်း မၢင်တီႈၵေႃႈဢမ်ႇႁဵတ်းၸွမ်းၼႆၵေႃႈ ႁဝ်းၶႃႈၵႂႃႇပၼ်ၶၢဝ်းယၢမ်း ၵႂႃႇသဵင်ႈငိုၼ်းၸွမ်းပႅတ်ႈ တီႈဢၼ်လွင်ႈၵဵဝ်ႇလွင်ႈမူၼ်ႈ ႁဝ်းၶႃႈၵႂႃႇပႅတ်ႈႁႅင်းႁႅင်း ၸိူဝ်းၼႆႉၶႃႈ။ မၢင်တီႈမၢင်ဢွင်ႈၼႆႉ လႆႈမီးၶႃႈ ၸွမ်းၸိူဝ်းလႅၼ်လိၼ်လႄႈသင် ၸိူဝ်းဢၼ်ၶိုၼ်ႈယႂ်ႇၸိူဝ်းၼႆႉၼႃႇ ပေႃးဝႃႈမွၵ်ႇ ပေႃႈလဵင်ႉမၢဝ်ႇ မႄႈလဵင်ႉသၢဝ်မႃးၼႆႉ ပွင်ႇဝႃႈ တီႈပွႆးႁေ ဢၼ်ႁဵတ်းၼႂ်းပွႆးၼႆႉ ၵမ်းၵေႃႈ ဢၼ်ၶိုၼ်းလဵင်ႉၵၼ်ဝၢႆးလင်ၼႆႉ ဢမ်ႇငၢႆႈၶႃႈၼႃႇ။ ၸူဝ်းၵၼ်ၵႂႃႇ သဵင်လဝ်ႈ သဵင်ပီႇယႃႇ KTV သင်သင်ၸိူဝ်းၼႆႉၶႃႈ။ ႁဝ်းၶႃႈတင်းႁၼ်ဝႃႈ ၼႂ်းလႅင်းပွင်ၶႃႈၼႃႇ သင်လွင်းဢဝ်ၵႂႃႇၵႃႈၼႂ်းပႃး ၼႂ်း KTV ၸိူဝ်းၼႆႉၵေႃႈမီးၶႃႈၼႃႇ။ ဢၼ်ၼႆႉပွင်ႇဝႃႈ ၾိင်ႈထုင်းဢၼ်လီသမ်ႉ ႁဝ်းၶႃႈဢမ်ႇႁဵတ်းၸွမ်းၶႃႈ။ ဢၼ်ဢမ်ႇလီသမ်ႉၼႆ ႁဝ်းၶႃႈၵႂႃႇယိူင်ႈပိူၼ်ႈၼႆ မႃးၸွမ်းႁဝ်းၶႃႈပႅတ်ႈၼႆ ၸိူဝ်းၼႆႉၶႃႈၵႃႈ ၶႂ်ႈဝႃႈၼႃႇ။ ဢေႃႈၶႃႈ ဝၼ်းၼႆႉ ပွင်ႇဝႃႈ လၢတ်ႈၵႂႃႇၵဵဝ်ႇလူၺ်ႈလွင်ႈၾိင်ႈထုင်းၼႆႉၵေႃႈ မီးၵႂႃႇတင်းၼမ်တင်းလၢႆ။ ပွင်ႇဝႃႈ ပေႃးၶိုၼ်းမႃးႁုပ်ႈတႄႉၵေႃႈ ၶေႃႈသင်ႇသွၼ်ပုတ်ႉထၸဝ်ႈ ဢၼ်ဝႃႈၼႆႉ မၼ်းပဵၼ်တွၼ်ႈတႃႇႁဝ်းၶႃႈ တေလႆႈၵျၢင်ႉၵမ်ၸွမ်းၼႆ ၶႂ်ႈႁုပ်ႈလၢတ်ႈၶေႃႈၼၼ်ႉၶႃႈ။ ၵေႃႈၼႆ မၢင်တီႈမၢင်ဢွင်ႈမႃးၼႆ ၶေႃႈသင်ႇသွၼ်ပုတ်ႉထၽြႃးပဵၼ်ၸဝ်ႈၼႆႉသမ်ႉၼႆ ႁဝ်းဢဝ်ၵႂႃႇပဵၼ်ၵႃႇထႃႇၵႃႇထဵၵ်း ႁႄႉၽိူဝ်ႉႁႄႉၽီဝႆႉၶႃႈၼႃႇ။ မၢင်ပွၵ်ႈမႃးၼႆ ႁဝ်းၶႃႈမႃးႁေႃး ၶႃႈယုမ်ႇလီၵိၼ်ဝၢၼ်ၼႆ ပေႃးဝႃႈ တီႈၼႆႈ ၵူဝ်မီးဢၼ်လီဢမ်ႇငၢမ်း ဢဝ်ၽီဢမ်ႇလီဢမ်ႇငၢမ်း ဢဝ်လိုပ်ႈပႅတ်ႈၽီဢမ်ႇလီဢမ်ႇငၢမ်း ႁႂ်ႈမႃးလူ ပဵၼ်ၵႂႃႇပဵၼ်မဵဝ်းၼၼ်ႉၶႃႈၵႃႈ။ ၼင်ႇမၢင်တီႈမၢင်ဢွင်ႈၼႆႉ ႁဝ်းၶႃႈမႃးလူမႃးႁေႃးၵႂႃႇ မွၵ်ႈမဵဝ်းၼၼ်ႉၵူၺ်း။ တူဝ်ယၢင်ႇႁဝ်းၶႃႈမႃးတူၺ်းၶႃႈ တီႈမဵတ်ႉတႃႇသုတ်ႈၼႆႉၵေႃႈလႃႈၼႃႇ မဵတ်ႉတႃႇသုတ်ႈ မင်ႇၵလႃႇသုတ်ႈၼႆႉၵေႃႈ ပေႃးၶႃႈႁေႃး ပေႃးသဵင်မၼ်း ပေႃးမၢၼ်ႇၼႆ မၼ်းပေႃးၵတ်းၼႆ ဝႃႈၸိူင်ႉၼၼ်ၼႆႉ တီႈတႄႉ ဢၼ်ၵတ်းလိူဝ်သေႁဝ်းၶႃႈႁေႃးၼႃႇ ဝႃႈၼႆၸိုင် ႁဝ်းၶႃႈၵျၢင်ႉၵမ်ၸွမ်းၼႆ ၵတ်းလိူဝ်သေပိူၼ်ႈၼႃႇ ၼႃႇ။ မင်ႇၵလႃႇသုတ်ႈၼႆႉၵေႃႈ ႁဝ်းၶႃႈမႃးႁေႃး မႃးပွၵ်ႈၼႆႉ ႁဝ်းၶႃႈထွမ်ႇမႃးၼေႃႈ ႁေႃးဝႃႈ ႁေႃးလွတ်ႈလွတ်ႈလွတ်ႈ ၵူၺ်းၵႃႈ ဢမ်ႇၵျၢင်ႉၵမ်ၸွမ်းၶႃႈ။ ဢၼ်ၼၼ်ႉၼႆႉ ပွင်ႇဝႃႈ ႁဝ်းၶႃႈလႆႈၵႂႃႇၽိဝ်ၵူၺ်းၶႃႈ ႁဝ်းၶႃႈဢမ်ႇလႆႈလွၼ်ႉၶႃႈ။ မဵတ်ႉတႃႇသုတ်ႈၵေႃႈ တေႃႇမိူၼ်ၼၼ်ၶႃႈၼႃႇ။ မႃးပွၵ်ႈၼႆႉ ၶႃႈထွမ်ႇမႃးထွမ်ႇၼေႃႈ ၵၢင်ၼႂ်ၵေႃႈၽုၺ်ႇ ၵၢင်ၶမ်ႈၵေႃႈၽုၺ်ႇ ၽုၺ်ႇဝႃႈၽုၺ်ႇၶႃႈ။ ၵူၺ်းၵႃႈ ႁဝ်းၶႃႈသမ်ႉၵႂႃႇသွၵ်ႈႁႃတူၺ်းလွၼ်ႉၵႅၼ်ႇၶႃႈ။ ပေႃးမႃးတူၺ်းၼႆ မင်ႇၵလႃႇသုတ်ႈၶဝ် မဵတ်ႉတႃႇသုတ်ႈၶဝ် တေၵႂႃႇလၢႆလၢႆသုတ်ႈ လၢႆလၢႆဢၼ်ၼေႃႈၶႃႈၼႃႇ မီးၶေႃႈသင်ႇသွၼ်လွၼ်ႉၵႅၼ်ႇၼႂ်းမၼ်းၼႆႉ ၼမ်ဢၼ်ၼမ်ၶႃႈ။ ၵူၺ်းၵႃႈ ပီႈၼွင်ႉတႆးႁဝ်းၶႃႈ မၢင်တီႈမၢင်ဢွင်ႈၼႆႉသမ်ႉၼႆ ႁဝ်းၶႃႈ ၵႂႃႇဢဝ်ပိူၵ်ႇမၼ်းၵူၺ်းၶႃႈ ႁဝ်းၶႃႈဢမ်ႇၵႂႃႇဢဝ်လွၼ်ႉ။ ပိူၵ်ႇၼႆႉ ဢမ်ႇလီဢႃႈၼႆ လီၶႃႈ လီလႆႈမီးယူႇၼေႃႈ။ ၾိင်ႈထုင်းဢၼ်ၶၢတ်ႈၶႂၢပ်ႇဝႆႉၼႆႉ ပေႃးဝႃႈဢမ်ႇမီးမၼ်းၼႆၵေႃႈ မၼ်းၸၢင်ႈမၼ်ႈၵိုမ်းယိုၼ်းယၢဝ်းၵႂႃႇလႆႈၼႃႇ။ ၵူၺ်းၵႃႈၼႆ ႁဝ်းၶႃႈယႃႇပေၵႂႃႇၶမ်တီႈပိူၵ်ႇၵူၺ်း ႁႂ်ႈႁဝ်းၶႃႈ မေႃၵႂႃႇသွၵ်ႈဢဝ်တီႈလွၼ်ႉမၼ်းၽွင်ႈၼႃႇ။ ၼႆလႄႈၵေႃႈ ၶႂ်ႈယွၼ်းလၢတ်ႈဢွၵ်ႇထႅင်ႈ ပွတ်းဢွၼ်ႇတွၼ်ႈၼိုင်ႈၶႃႈၼေႃႈ။ ၶႃႈ တွၼ်ႈတႃႇဝၼ်းမိူဝ်ႈၼႆႉတႄႉၵေႃႈ ၶႃႈလၢတ်ႈမႃးၵေႃႈ မီးၵႂႃႇ 40 မိၼိတ်ႉပၢႆၶႃႈၼေႃႈ။ ႁဵတ်းလႄႈ ပေႃးၶႃႈၶိုၼ်းမႃးႁုပ်ႈတႄႉၵေႃႈ ၶေႃႈသင်ႇသွၼ်ပုတ်ႉထၸဝ်ႈ ဢၼ်ဝႃႈၼႆႉ ႁဝ်းၶႃႈတေလႆႈမီးၵၢၼ်ႁဵၼ်း ပရိယတ်ႉတိ ႁဵၼ်းႁႂ်ႈပေႃးႁူႉ ႁႂ်ႈပေႃးသွၵ်ႈႁႃႁၼ် ႁၼ်လွၼ်ႉႁၼ်ၵႅၼ်ႇမၼ်းၶႃႈၵႃႈၼေႃႈၼႃႇ။ ႁႂ်ႈႁဝ်းၶႃႈသမ်ႉပေႃးႁၼ်လွၼ်ႉႁၼ်ၵႅၼ်ႇမၼ်း ဝႃႈၼၼ်ၵေႃႈ ပဵၼ်တီႈဢၼ်လွင်ႈယႂ်ႇတီႈၼိုင်ႈ။ ၵမ်းၼႆႉ ႁဝ်းၶႃႈႁဵၼ်းႁူႉယဝ်ႉ ႁဝ်းၶႃႈဢမ်ႇၵျၢင်ႉၵမ်ၸွမ်းၼႆၵေႃႈ မီးၽွၼ်းလီသင်ၶႃႈၼႃႇ။ ႁဝ်းၶႃႈလူဝ်ႇလႆႈႁဵၼ်း ႁႂ်ႈပေႃးပွင်ႇၸႅင်ႈလႅင်းၸႂ် ႁဝ်းၶႃႈလူဝ်ႇလႆႈၽိုၵ်း ၵျၢင်ႉၸွမ်းၵမ်ၸွမ်း ႁဝ်းၶႃႈၸင်ႇလႆႈမီးၽွၼ်းလီ။ ႁဵတ်းလႆႈလိုၼ်းသုတ်းမႃးၼႆၵေႃႈ တီႈဢၼ်ႁဝ်းၶႃႈမႃးႁူပ်ႉၺႃးသႃႇသၼႃႇၽြႃးပဵၼ်ၸဝ်ႈၼႆႉ ယႃႇပေၵႂၢမ်းဝႃႈ ႁဝ်းၶႃႈ ပူႇမွၼ်ႇၼၢႆးယႃႈ ႁဝ်းၶႃႈႁဵတ်းသၢင်ႈမႃး ယႃႇပေၵႂၢမ်းဝႃႈ ႁဝ်းၶႃႈ ၶႂ်ႈလွတ်ႈၶဵၼ်လွတ်ႈၽေး ၶႂ်ႈမီးလၢပ်ႈမီးသုၼ်ႇၼႆလႄႈ ၼပ်ႉယမ်ဝႆႈသႃၽြႃးပဵၼ်ၸဝ်ႈၵူၺ်း ႁႂ်ႈမီးၸႂ်ၶႂ်ႈဢွၵ်ႇပူၼ်ႉမူၼ်ႉလွတ်ႈ ၸွမ်းၶေႃႈသင်ႇသွၼ်ၽြႃးပဵၼ်ၸဝ်ႈၽွင်ႈၼႆ။ ၶေႃႈၼႆႉတွၼ်ႈၼိုင်ႈႁေ လိုၼ်းသုတ်းမႃး ၶႂ်ႈသူင်ႇသင်ႇၸိူင်ႉ မႃးသွၼ်ဢဝ် လုင်းၸေးၵေႃႇမိူင်းၶႃႈ ၵႆႉဝႃႈၶႃႈၼေႃႈ။ ပေႃးထႅင်ႈပီမိူင်း 100 ပီၼႆႉ မႃးႁႃတူၺ်းလီလီ ၸိူဝ်းသူၸိူဝ်းႁဝ်းၼႆႉ ဢမ်ႇမီးႁေၵေႃႉၶႃႈၼေႃႈ ၵႂႃႇလႆႈမူတ်းယဝ်ႉၶႃႈ။ ပေႃးထႅင်ႈပီမိူင်းပၢၵ်ႇပီ မႃးႁႃတူၺ်းလီလီ ၸိူဝ်းသူၸိူဝ်းႁဝ်းဢမ်ႇမီးႁေၵေႃႉၶႃႈ ၵႂႃႇလႂ်မူတ်းယဝ်ႉၶႃႈလႃႇ။ မိူဝ်းၶိုၼ်းမိူင်းၵဝ်ႇမူတ်းယဝ်ႉၶႃႈၼေႃႈၼႃႇ။ မႃးႁေၶိုၼ်းမိူဝ်းၼႆႉ ၵႂၢမ်းတႆးႁဝ်းႁွင်ႉဝႃႈ ၶႅၵ်ႇၼႆၶႃႈၼေႃႈ။ ၶႃႈမႃးတီႈပုင်ႇဝူဝ်းၼႆႉ ၶႃႈမႃးပဵၼ်ၶႅၵ်ႇပုင်ႇဝူဝ်းၶႃႈ။ ၶႃႈဢမ်ႇၸၢင်ႈယူႇမၼ်ႈၵိၼ်ၸေႇ ၶႃႈလႆႈၶိုၼ်းမိူဝ်းၶိုၼ်း ဢၼ်ၼႃႇ။ ၶႃႈမႃးတီႈပုင်ႇဝူဝ်း ဢမ်ႇယူႇမၼ်ႈၵိၼ်ၸေႇ ပဵၼ်ၶႅၵ်ႇပုင်ႇဝူဝ်းၶႃႈ။ ႁဝ်းၶႃႈမႃးၼႂ်းလေႃးၵ ႁဝ်းၶႃႈၸေႇၼႃႇ ႁဝ်းၶႃႈပဵၼ်ၶႅၵ်ႇဢၼ်ၶႃႈ။ ႁဝ်းၶႃႈပဵၼ်ၶႅၵ်ႇလေႃးၵၶႃႈဝႃႈ။ ၵႃႉသင်ၼႆ ႁဝ်းၶႃႈမႃးၵႃႉၵၢမ်ႇၶႃႈၼေႃႈၼႃႇ။ ၵၢမ်ႇၵုသူဝ်ႇႁဝ်းၶႃႈပႃးမႃးၼေႃႈ မၢင်ၸိူဝ်းပႃးမႃးပေႇ မၢင်ၸိူဝ်းပႃးမႃးၶႂၢႆး မၢင်ၸိူဝ်းၵေႃႈပႃးမႃးပဵၼ်တလၢႆထူင်ဢႃႉၶႃႈၼေႃႈၼႃႇ။ ၵူၺ်းၵႃႈ ၽႂ်ၵေႃႈဢမ်ႇဢေႇႁေၵေႃႉၶႃႈဝႃႈ ၵၢမ်ႇၵုသူဝ်ႇၸိူဝ်းႁဝ်းၶႃႈႁၼ်ၵၼ်ၼၼ်ႉၼႃႇ။ ပေႃးဢေႇလႄႈ မႃးၺႃးသႃႇသၼႃႇၽြႃးပဵၼ်ၸဝ်ႈၶႃႈၼႃႇ။ ၵၢမ်ႇၵုသူဝ်ႇၼႆႉ တိုၼ်းဢေႇႁေၵေႃႉၶႃႈၼႃႇ။ မႃးႁူလီ ႁူတႃတိၼ်မိုဝ်းလီ ႁူၵေႃႈထွမ်ႇလႆႈငိၼ်းလႆႈ တႃၵေႃႈတူၺ်းလႆႈႁၼ်လႆႈ ၼေႃႈ။ မႃးပဵၼ်ၵူၼ်းလၵ်းၵူၼ်းလီ ဢမ်ႇပဵၼ်ၵူၼ်းဢႃႉၵူၼ်းဢၢင်ႇ ဢမ်ႇပဵၼ်ၵူၼ်းယွင်ႇၵူၼ်းမႃႈ သမ်ႉပႆမႃးႁူပ်ႉၺႃးသႃႇသၼႃႇၽြႃးပဵၼ်ၸဝ်ႈထႅင်ႈၶႃႈဝႃႈ။ ဢၼ်ၼႆႉၵုသူဝ်ႇၶႃႈၼႆႉ ၸွင်ႇဢေႇၶႃႈ ဢမ်ႇဢေႇၶႃႈ ပႃးမႃးၼမ်တိၵ်းတိၵ်းၶႃႈၼေႃႈၼႃႇ။ ႁဝ်းၶႃႈပဵၼ်ၶႅၵ်ႇသင် ၶႅၵ်ႇလေႃးၵ ၵႃႉသင် ၵႃႉၵၢမ်ႇၶႃႈ ပႃးၵႃႉၵၢမ်ႇမႃးၶႃႈ။ ၵႂၢမ်းတႆးႁဝ်းၶႃႈၵေႃႈဝႃႈ ပဵၼ်ၵူၼ်းၼိုင်ႈၸၢတ်ႈ ဢမ်ႇမျၢတ်ႈၵေႃႈ ယႃႇႁႂ်ႈသုမ်းဢလၢင်းၶႃႈဝႃႈ။ ၸိူဝ်းႁဝ်းၶႃႈမႃးၵႃႉၶႃႈၼႃႇ ၸွင်ႇလႅပ်ႈမျၢတ်ႈဢဝ်ၶႃႈ။ မၢင်ပွၵ်ႈႁဝ်းၶႃႈဢွၵ်ႇတိုၼ်းလၢင်းၶႃႈ ပီၼႆႉၶႃႈ ၽုၵ်ႇၶဝ်ႈၵၢပ်ႇၼႆၵွၼ်ႇၼႆၼေႃႈ လူင်းတိုၼ်းလၢင်းသဵင်ႈၵႂႃႇ 50 သႅၼ် ထိုင်ၶၢဝ်းၶၢႆမႃးၶၢႆၵေႃႈ ဢမ်ႇလႆႈၶၢႆၵႃႈ လႆႈၶိုၼ်းငိုၼ်း 50 သႅၼ်ၵူၺ်းၼႆ ၸွင်ႇၵျေႃႇၶႃႈ ၵျေႃႇၶႃႈ။ မျၢတ်ႈၵေႃႈဢမ်ႇမျၢတ်ႈ သုမ်းၵေႃႈဢမ်ႇသုမ်းၵဝ်ႇၼႃႇ။ ၼႆႉႁဝ်းၶႃႈတႅၵ်ႈ 1 ပီၵူၺ်းၶႃႈၼႆႉၼေႃႈ 1 ပီၵူၺ်းၵေႃႈ ပေႃးၶႃႈႁဵတ်းႁိူဝ်ႉလၢႆလၢႆ ႁဵတ်းဢမ်ႇမျၢတ်ႈၼႆ ၸွင်ႇၸႂ်ႁဝ်းၶႃႈၵျေႃႇၶႃႈ။ ႁဝ်းၶႃႈမႃး ႁဝ်းၶႃႈၵႃႉ ႁဝ်းၶႃႈၽုၵ်ႇ ႁဝ်းၶႃႈသွမ်ႈ လူင်းတိုၼ်းလၢင်း 1 ပီ ႁဵတ်းဢမ်ႇမျၢတ်ႈၵူၺ်း ၸႂ်ႁဝ်းၶႃႈသမ်ႉပေႃးဢမ်ႇၵျေႃႇ ႁဝ်းၶႃႈသမ်ႉလိုမ်းၵႂႃႇၶႃႈ။ ႁဝ်းၶႃႈလူင်းတိုၼ်းလၢင်းမႃးပဵၼ် 10 ပီ 20 ပီ 40 ပီ 50 ပီ ႁဝ်းၶႃႈဢမ်ႇမျၢတ်ႈၼႆၼႃႇ ဢမ်ႇလီၸႂ်လဵၵ်ႉၶႃႈၼေႃႈ။ ၶႃႈပႃးမႃးၶႃႈ ၵၢမ်ႇၵုသူဝ်ႇၼႆႉ မႃးၵိူတ်ႇပဵၼ်ၵူၼ်း မူၼ်းပဵၼ်ႁၢင်ႈၶႃႈၼႃႇ။ မေႃယၢင်ႈ မေႃပႆ မေႃၵႂႃႇ မေႃမႃးၶႃႈၼႃႇ။ ပႃးၵုသူဝ်ႇမႃးၶႃႈ။ ၶႃႈမႃးၵႃႉလႆႈ 20 ပီပၢႆၶႃႈ 25 ပီဢႃႉၼေႃႈၼႃႇ ပီႈၼွင်ႉၶဝ်ၶႃႈၼႃႇ။ မႄႈထဝ်ႈၶဝ်ၼေႃႈ လၢႆပီယဝ်ႉၶႃႈ။ လုင်းႁဝ်းၶဝ်ၼေႃႈ မၢင်ၸိူဝ်း 30 ပီ 40 ပီ 50 ပီၶႃႈ၊ မၢင်ၸိူဝ်း 60 ပီယဝ်ႉၶႃႈ မႃးၵႃႉၼႆႉ ၸွင်ႇပႃးမျၢတ်ႈၶႃႈ။ ၸွင်ႇယၢမ်ႈမျၢတ်ႈၼႆ ဢလၢင်းပႆႇပဵၼ်ၶိုၼ်းယူႇၼႆၶႃႈ။ ယႃႇပေႁႂ်ႈပဵၼ်ၸိူင်ႉၼၼ်ၶႃႈၼေႃႈၼႃႇ။ ႁဝ်းၶႃႈပဵၼ်ၵူၼ်းၼိုင်ႈၸၢတ်ႈၼႆႉ ႁဝ်းၶႃႈပႃးၵၢမ်ႇၵၢၼ်လီၵုသူဝ်ႇမႃးၶႃႈ၊ မႃးႁူပ်ႉၺႃးၼႂ်းသႃႇသၼႃႇၽြႃးပဵၼ်ၸဝ်ႈၶႃႈၼႃႇ။ မႃးႁူပ်ႉၺႃးၼႂ်းသႃႇသၼႃႇၽြႃးပဵၼ်ၸဝ်ႈၼႆႉ တွၼ်ႈတႃႇသႃႇသၼႃႇၽြႃးပဵၼ်ၸဝ်ႈၼႆႉၼႆႉ ႁဝ်းၶႃႈလႆႈၵေႃႇလႆႈၵုမ်းလႆႈႁဵတ်းသၢင်ႈသင်ဝႆႉၼေႃႈ။ တွၼ်ႈတႃႇထွၵ်ႈပမ်ႉၵမ်ႉထႅမ်သႃႇသၼႃႇၽြႃးပဵၼ်ၸဝ်ႈၼႆႉ ႁဝ်းၶႃႈလႆႈႁဵတ်းသင်ဝႆႉၼႆႉ ယႃႇပေလူင်တူဝ်လိုမ်းၶိင်းၶႃႈ။ တွၼ်ႈတႃႇတူဝ်ၸဝ်ႈၵဝ်ႇ ႁဝ်းၶႃႈလႆႈႁဵတ်းသင်ဝႆႉ ယႃႇပေလိုမ်းၶႃႈ။ ႁဝ်းၶႃႈမႃးၵိူတ်ႇပဵၼ်ပီႈၼွင်ႉတႆး ၵၢၼ်ၸိူဝ်ႉၸၢတ်ႈ ႁဝ်းၶႃႈလႆႈႁဵတ်းသင်ဝႆႉၼႆႉ ႁဝ်းၶႃႈယႃႇပေလူင်တူဝ်လိုမ်းၶိင်းၶႃႈဝႃႈ။ ယွၼ်ႉပိူဝ်ႈသင်လႃႇၼႆ ၶႅၵ်ႇဢၼ်ဝႃႈၼႆႉ မဵဝ်းဢမ်ႇၸၢင်ႈယူႇမၼ်ႈၵိၼ်ၸေႇလႄႈ မီးၶၢဝ်းယၢမ်းတေလႆႈပွၵ်ႈသၢႆႇဝၢႆႇၶိုၼ်းၶႃႈ။ ယၢမ်းမိူဝ်ႈႁဝ်းၶႃႈပွၵ်ႈသၢႆႇဝၢႆႇၶိုၼ်းၵၼ်ၼၼ်ႉၼႆႉ ပိူၼ်ႈသင်ႇႁဝ်းၶႃႈၼေႃႈၼႃႇ၊ ပိူၼ်ႈသူင်ႇၶႅၵ်ႇၶႃႈၼႃႇ။ ၸင်ႇဝႃႈ ၽိင်ႈထုင်းသူင်ႇၶႅၵ်ႇ ပိူၼ်ႈမႅၵ်ႇၵူၼ်းတၢႆၶဝ်ႈႁဵဝ်ႈ ၶူဝ်းၶွင်ပိူၼ်ႈၽဵဝ်ႈမူတ်းၼႆၼေႃႈၼႃႇ။ ၶူဝ်းယွၵ်းၶူဝ်းယုင်ႇ ဢဝ်သူင်ႇၸွမ်းၵႂႃႇပႃး ငိုၼ်းၶမ်းလူတ်ႉၵႃး တိုၵ်ႉႁႆႈသူၼ်ၼႃးတႄႉ ဝႆႉတေပုတ်ႈၼႆၼႃႇ။ ၵူဝ်ၽီမၼ်းမႃးၶုတ်း ဢဝ်ၼမ်ႉမၢၵ်ႇႁၼ်ၽႅတ်ႈႁေ ၶိင်ႇၶိင်ႇ ၽီၵူၼ်းတၢႆ ယႃႇမႃးၵၢႆၵူၼ်းလိပ်းၼႆ။ ၶူဝ်းၶွင်ၼႆႉ ယိပ်းဢဝ်သဵင်ႈသဵင်ႈ ၵႂႃႇဝုတ်းဝုတ်း ၵႂႃႇဝုင်ႈဝုင်ႈ ယႃႇမႃးမုင်ႈတူၺ်းသင် တၢင်းၼွင်ႉတၢင်းလမ် သႅင်ႇသင်မႃး ဢဝ်ၶိင်းဢဝ်ၼၢႆးဢိူဝ်ႈ ယိင်းဢဝ်ၸၢႆးဢိူဝ်ႈ ၵႂႃႇႁႃဢူႈလီမႄႈလီမႃးႁိုဝ် ၼႆၶႃႈၼေႃႈၼႃႇ။ ၽိင်ႈထုင်းသူင်ႇၶႅၵ်ႇ ပိူၼ်ႈမႅၵ်ႇၵူၼ်းတၢႆၶဝ်ႈႁဵဝ်ႈ ၶူဝ်းၶွင်ပိူၼ်ႈၽဵဝ်ႈမူတ်းၶႃႈ။ ပေႃးၶူဝ်းယွၵ်းၶူဝ်းယုင်ႇၼႆႉ ဢဝ်သူင်ႇၸွမ်းၵႂႃႇပႃးဢဝ်ၼႃႇ ငိုၼ်းၶမ်းလူတ်ႉၵႃး တိုၵ်ႉႁႆႈသူၼ်ၼႃးတႄႉ ဢဝ်ဝႆႉႁဝ်းတေပုတ်ႈ ၼႆၶႃႈၼေႃႈၼႃႇ။ ႁႃႉ ပေႃးၶူဝ်းယွၵ်းၶူဝ်းယုင်ႇၼႃႇ ဝႃႈမႄႈၼႆႉ ၵူၼ်းၸႂ်တိတ်းမၢၵ်ႇႁူဝ်ဢွၼ်ႇၼႆႉ ၵူၼ်းၸႂ်တိတ်းၵုပ်းဢွၼ်ႇၼႆႉ ပၼ်ၵႂႃႇၸွမ်းၶႃႈ။ ၵူၼ်းၸႂ်တိတ်းၶဵၼ်းႁူဝ်ဢွၼ်ႇၼႆႉ ပၼ်ၵႂႃႇၸွမ်းၶႃႈ။ ပေႃးဢၼ်မီးၵႃႈမီးၶၼ် ၵႂၢင်ႈသႅင်ၵႂၢင်ႈၶမ်းၼႆႉ လႆႈမၢၵ်ႇတႃဢူႈ မၢၵ်ႇတႃမႄႈ လူဝ်ႇဝႆႉ ၼႆၶႃႈၼႃႇ။ ႁၼ်လူး သမ်ႉပၢႆဝႃႈ ပေႃးၶူဝ်းယွၵ်းၶူဝ်းယုင်ႇၼႆႉ ၸၢင်ႈၶႅၵ်ႇၶႃႈဝႃႈၼႃႇ။ ၶႃႈၵႆႉဝႃႈႁိုဝ်ၼႃႇ ပေႃးဝႃႈၶူဝ်းၵူၼ်းတၢႆ ၸၢင်ႈၶႅၵ်ႇပေႃးၼႆၸိုင် ပေႃႈမၢႆႈမႄႈမၢႆႈ တိုၵ်ႉၼုမ်ႇၼၼ်ႉ ယႃႇပေၵႂႃႇၵျိူၵ်ႈ ၼႆၼေႃႈၼႃႇ။ ၵူၼ်းတၢႆၼႆႉ မၼ်းတၢႆၵႂႃႇၼႆႉ ၸွင်ႇၶဝ်ပႃးလူင်းလၢႆးမိုဝ်းပႅတ်ႈၵၼ်ၶႃႈ တင်းမေး လူင်းလၢႆးမိုဝ်းပႅတ်ႈၶႃႈ။ ၸမ်တေတၢႆ တေဢဝ်ၸႂ်လႄႈလႄႈ လူင်းလၢႆးမိုဝ်းပႅတ်ႈၵၼ်ၵွၼ်ႇလႄႈၼႆ ၸွင်ႇမီးၶႃႈ မီးၶႃႈၼႃႇ။ ပေႃးၼႆ တိုၵ်ႉပဵၼ်ၶူဝ်းၵူၼ်းတၢႆၶႃႈၼႃႇ ၼေႃႈ။ ပေႃးၼႆ သင်ၸိူဝ်ႉဝႃႈ ၶူဝ်းၵူၼ်းတၢႆ ၸၢင်ႈၶႅၵ်ႇၼႆ ယႃႇပေၵႂႃႇဢဝ်ၶႃႈ မႄႈမၢႆႈ ၼေႃႈၼႃႇ၊ ယႃႇပေၵႂႃႇဢဝ်ၶႃႈ ပေႃႈမၢႆႈၼႃႇ။ ႁဝ်းၶႃႈသမ်ႉဝႃႈၸိူင်ႉၼၼ် ၶူဝ်းယွၵ်းၶူဝ်းယွင်ႇၼႆႉ သမ်ႉဝႃႈၸၢင်ႈၶႅၵ်ႇဝႃႈ ၼေႃႈ။ တိုၵ်ႉတႃႇလုၵ်ႈလၢင်းၼၢင်းမေးပိူၼ်ႈ ႁၢင်ႈလီႁၢင်ႈငၢမ်း ပဵၼ်ၶူဝ်းၵူၼ်းတၢႆ ယႃႇဢလူဝ်းၼေႃႈ။ ၽူဝ်ပိူၼ်ႈတၢႆၵႂႃႇ တိုၵ်ႉၼုမ်ႇ တိုၵ်ႉႁၢင်ႈလီ တိုၵ်ႉလဝ်းၼေႃႈ ၼႄႈၼွၼ်းၼႃႇ။ ပေႃးၼႆ ၶူဝ်းၵူၼ်းတၢႆၼႆႉ ၸွင်ႇၸၢင်ႈၶႅၵ်ႇတႄႉၶႃႈ၊ ၸၢင်ႈၶႅၵ်ႇၶႃႈ။ ၵူၺ်းၵႃႈ ၽိင်ႈထုင်းၵူၼ်းလေႃးၵႃႉၶႃႈၼႆႉ ႁဵတ်းၼၼ်ၼေႃႈ ၼႃႇ။ ပေႃးဝႃႈ ငိုၼ်းၶမ်းလူတ်ႉၵႃး တိုၵ်းႁႆႈသူၼ်ၼႃးတႄႉ ဝႆႉတေပုတ်ႈဝႃႈ ဢဝ် ၵူဝ်ၽီမၼ်းမႃးၶူၼ်ႉၼမ်ႉမၼ်း ၽႅတ်ႈလႆႈ ၽိင်ႈ ၽိင်ႈၽီၵူၼ်းတၢႆ ယႃႇမႃးၵၢႆၵူၼ်းလိပ်း လမ်းတႄႉလမ်းဝႃႈၵၼ်ၼႆၼေႃႈၼႃႇ။ လႆႈၽိင်ႈပိူၼ်ႈသူင်ႇၶႅၵ်ႇလေႃးၵႃႉၶႃႈ။ ပေႃးဝႃႈသၢႆၸႂ်ႁဝ်းၶႃႈထွတ်ႇၵႂႃႇၼႆ မၼ်းမီးၵႃႈမီးၶၼ်ၶႃႈ၊ မၼ်းမီးၵႃႈမီးၶၼ်ၼေႃႈ ၼႃႇ။ ၸိူင်ႉ လင်ႇၵႃႇတြႃးဝႃႈ ၸင်ႇဝႃႈ တွင်းၵေႃႈတွင်းတႃႉ သၵွင်လူႉမုၼ်ၶုၼ်ၵူမ်းၼၢင်းဢိူၺ်း၊ ၵႃႈၽူႈမွင်းၵၢင်မိူင်းၽၢၼ် မွင်းယၢၼ်သၢင်းလီ ဢထေးၶီႈငဝ်ႈ ၸုမ်းၶဝ်ၶၼ်ႇထႃႇႁႃႈပႃးၼႆႉ ဢမ်ႇၸႂ်ႈတူဝ်ႁႃးတူဝ်သူ မၼ်းပဵၼ်ယုၵ်ႉထၢတ်ႈၼၢမ်ႇထၢတ်ႈ ပဵၼ်လူႉ ပဵၼ်လူႉ ပေႃးတၢၼ်ႇႁဝ်းမီးႁူသၵ်းဢိတ်း ယၵ်ႉၸိတ်ႉၼၢၼ်းထိုင် ၼိူဝ်ႉၼိုင်တူဝ်ၵူၼ်းၸႂ်ၵႂၢႆး ဝၼ်းငၢႆးသွၼ်ၶႅင် တႃလႅင်ၸၢင်ႈႁၢင်ႈ ၽိၼ်းတၢင်းပိူင်မႃးၵျႃႉပူၼ်ႉ ၸဵမ်ၸူဝ်ႈၶၢဝ်ႇၵႆ ပႂ်ႉႁဵတ်းၼႆပျွင်းလၢႆပိၼ်ႇၽၢႆႇ ပၢၼ်ၸလႆၵေႃႈ တိတ်ႉထိဢမ်ႇၸၢႆႇ။ ၶၼ်ႇထႃႇႁႃႈပႃးၼႆႉ တၵ်းမႃးႁၢဝ်တီႈတႄႉဢမ်ႇလႆႈ ၼိူဝ်ႉၼႆႉပၢင်ယွတ်ႇ ၼွၼ်းတွတ်ႇလႅမ်သႆႈ ပေႃးဝႃႈတၢႆယဝ်ႉ မိူဝ်ႈၼႆႉၵႆႉၵွင်ႈ ထိုင်ပွင်ၼႂ်းၽုၵ်ႈ ၼၢၼ်ႇပုၵ်ႉမဵၼ်တူႇ လၢၼ်လုၵ်ႈဢမ်ႇႁတ်းမႃးယူႇႁိမ်းၶၢင်ႈ မိူၼ်ႁၢင်ႈၵူဝ်ၽဵတ်ႇ ပၢႆႈတဵတ်ႇတိင်းသေႃႉ မိူဝ်းႁႃတႆးၵေႃႉဢုပ်ႇပျေႃႇ ၽႂ်ဢမ်ႇၶႂ်ႈမျေႃႇၽူႇၶွႆႈ ၸႂ်ၵွႆႈၸၢင်ႈၸိုတ်ႇ ၵပ်းၽိုတ်ႇၼွၼ်းၵွမ်ႇ ၶဵဝ်သွမ်ႇၼဝ်ႈလၢၼ်ႉ တင်းဝၼ်းဢမ်ႇလူဝ်ႇ ပေႃးတၢၼ်ႇၶိူဝ်းထူဝ်ႇ ပွၼ်ႈမၢၵ်ႇယဝ်ႉထူၺ်ႈပႅတ်ႈ သေႃႇၼႅတ်ႈမွင်း ႁႂ်ႈသၢႆၸၢင်ႈဝၼ်းဝၢႆႇ တွပ်ႇယွင်ႈၸူး တပ်ႉလူင်ၶိူဝ်း ပေႃးဝႃႈၽင်ယဝ်ႉ ၵဝ်လႄႈမႂ်း ယိုတ်ႈယႂ်ႇၼႅတ်ႈ ၶိုၼ်းမိူဝ်းသေ ၼေႃႈ။ ၵူၼ်းႁဝ်းၶႃႈၼႆႉ ပေႃးဝႃႈတၢႆၵႂႃႇတႄႉ မိူၼ်ၸိူင်ႉၶိူဝ်းထူဝ်ႇ ပွၼ်ႈမၢၵ်ႇယဝ်ႉထူၺ်ႈပႅတ်ႈၶႃႈဝႃႈ။ ႁဝ်းၶႃႈမႃးတူၺ်းၶိူဝ်းထူဝ်ႇၶႃႈ။ ၶိူဝ်းထူဝ်ႇၼိုင်ႈဢၼ်ၼႆႉ မိူဝ်ႈမၼ်းၸမ်မုၼ်းၶိုၼ်ႈမႃးၼႆႉၼေႃႈ မႅင်းဢွၼ်ႇမႃးတွမ်ၵေႃႈ ၸွမ်းဢဝ်ဢီႈယၢၼ်ႇသိတ်းၶႃႈၼႆႉၼႃႇ။ မႅင်းပေႃးမၼ်းသင်ဢွၼ်ႇမႃးၶူပ်းမႃးတွမ်ၼႆၵေႃႈ ဢလူဝ်း ပေႃးမႃးၶူပ်းၶိူဝ်းမၼ်း ၵူဝ်ထူဝ်ႇႁဝ်းဢမ်ႇလီၼႆ ၸွမ်းဢဝ်ဢီႈယၢၼ်ႇသိတ်းပၼ် သႂ်ႇပၼ် သႂ်ႇၽုၼ်ႇပၼ် လုမ်းလႃးပၼ် တႄႉတႄႉဝႃႈဝႃႈၶႃႈ။ ဝၢႆးႁေၶိူဝ်းထူဝ်ႇၼႆႉ မၢၵ်ႇယဝ်ႉၶႃႈၼႃႇ။ ၸွင်ႇပိူၼ်ႈၵႂႃႇၵွင်ႉၵႂႃႇၵၢႆႁဝ်းၶႃႈ၊ ဢမ်ႇၵႂႃႇၵွင်ႉၵႂႃႇၵၢႆႁဝ်းၶႃႈ ၼေႃႈ။ ၵိတ်ႇသူၼ်ၵိတ်ႇႁိူၵ်ႈၼႃႇၼႆႉ လၵ်ႉၽႆးႁုမ်ႈမႅတ်ႈၵူၺ်းၶႃႈၼႃႇ။ ၵူၼ်းႁဝ်းၶႃႈၵေႃႈ မိူၼ်ၼၼ်ၼေႃႈၼႃႇ၊ မိူဝ်ႈတိုၵ်ႉလိပ်းလီပဵၼ်ၵူၼ်းၼႆႉ ၼေႃႈ လႄႈ ၽႂ်ၽႂ်ၵေႃႈ ၶႂ်ႈလႆႈ ၽႂ်ၽႂ်ၵေႃႈဝႃႈ ပူႇဢဝ်ၼၢႆးဢဝ် ဢူႈဢဝ်မႄႈဢဝ် မီးၵႃႈမီးၶၼ် ပိူၼ်ႈၵေႃႈဝႆႉၵႃႈၶၼ်ၶႃႈ။ မိူဝ်ႈႁဝ်းၶႃႈတိုၵ်ႉလိပ်းလီပဵၼ်ၵူၼ်း ၵေႃႈၼႆ ပေႃးဝႃႈႁဝ်းၶႃႈဢမ်ႇမီးသၢႆၸႂ်ဢၼ်ၼႆႉၶႃႈ ၸွင်ႇပိူၼ်ႈတိုၵ်ႉဝႆႉၵႃႈၶၼ်ၶႃႈ။ ၽႂ်ဢမ်ႇဝႆႉၵႃႈၶၼ်ယဝ်ႉၼႆၶႃႈ။ ဢၼ်ၼႆႉၼႆၵေႃႈ တေလႆႈဝႃႈ ပွင်ႇဝႃႈ မိူဝ်ႈႁဝ်းၶႃႈလိပ်းလီပဵၼ်ၵူၼ်းၼႆႉၶႃႈ ၵႃႈၶၼ်ဢၼ်ဝႃႈၼႆႉ လွင်ႈယႂ်ႇ။ ၵမ်းၼႆႉ ႁဝ်းၶႃႈသၢႆၸႂ်ၶၢတ်ႇၵႂႃႇၼႆၵွၼ်ႇၶႃႈလႃႈ ၼေႃႈ။ ထမ်ႇမထမ်းတြႃးသမ်ႉ ၸိုမ်းထိုင်ၼႂ်းမၢၵ်ႇႁူဝ်ၸႂ်ၶႃႈ။ ၸမ်တေတၢႆယူႇလႄႈလႄႈၶႃႈၼႃႇ။ ပိူၼ်ႈလႆႈသင်ႇႁဝ်းၶႃႈၼေႃႈၼႃႇ။ ႁႂ်ႈၵႂႃႇႁႃဢူႈလီမႄႈလီၼေႃႈ၊ ႁႂ်ႈၵႂႃႇတီႈလီတီႈမျၢတ်ႈၶႃႈ၊ ႁႂ်ႈၵႂႃႇၸွမ်းၵၢၼ်တႃႇၼ သီႇလ ၽႃႇဝၼႃႇၼႃႇ။ မိူဝ်ႈတိုၵ်ႉလိပ်းလီပဵၼ်ၵူၼ်းၼႆႉ ဢမ်ႇတွၼ်ႉႁဵတ်းၵၢၼ်လီႁႂ်ႈပွၵ်ႈၼႃႇ။ ၸမ်တေတၢႆမႃး ၶုၵ်းၸႂ်လႆႈၵၢၼ်တႃႇၼ သီႇလ ၽႃႇဝၼႃႇႁႃႉ ၶိင်းၼႆႉ ယိင်းၸၢႆးၼႆႉ ၸွင်ႇၸၢင်ႈၶုၵ်းၸႂ်လႆႈၶႃႈ။ မၼ်းၸၢင်ႈၶုၵ်းၸႂ်လႆႈၶႃႈၼႃႇ။ တေႃႈၼင်ႇ မိူဝ်ႈမၼ်းတိုၵ်ႉလိပ်းလီပဵၼ်ၵူၼ်းၼႆႉ တမ်ႉၶုၵ်းၸႂ်လႆႈၵၢၼ်လီၵၢၼ်မျၢတ်ႈ ႁေပွၵ်ႈၼႆႉ ၸမ်တေတၢႆ ဝေႇတၼႃႇမၼ်း ၼိၵ်ႈၸၵ်ႉ ၸဵပ်းၸဵပ်းၵႅၼ်ႇၵႅၼ်ႇၼႆႉ မၼ်းၸၢင်ႈၶုၵ်းၸႂ်လႆႈၵၢၼ်လီၶႃႈၼႃႇ။ ၵမ်းၼႆႉ ၸမ်တေတၢႆၶႃႈ ၸႂ်ႁဝ်းၶႃႈတေၶၢတ်ႇလႄႈလႄႈၶႃႈၼေႃႈၼႃႇ။ မီးလုၵ်ႈၸၢႆးသၢမ်ၵေႃႉၼႆၶႃႈလႃႈၼႃႇ။ ၵေႃႉလႆႈပဵၼ်ၸဝ်ႈမျၢတ်ႈရႁၢၼ်းၶႃႈ မီးၼိူဝ်ၵၢၼ်ၼိူဝ်ၵျွင်း။ ထႅင်ႈၸဝ်ႈလႆႈပဵၼ် ထႅင်ႈၵေႃႉပဵၼ်သထေးလဝ်းပၢၼ်း မီးငိုၼ်းမီးၶမ်းၶႃႈ။ ထႅင်ႈၵေႃႉသမ်ႉပဵၼ်ၶီႈယႃႈၶီႈလဝ်ႈၼႆၶႃႈၼႆႉၼႃႇ။ ၸႂ်တေၶၢတ်ႇလႄႈလႄႈၶႃႈ။ ပိူၼ်ႈလႆႈသင်ႇႁႂ်ႈႁဝ်းၶႃႈ ၵႂႃႇႁႃဢူႈလီမႄႈလီၶႃႈဝႃႈ။ ႁဝ်းၶႃႈတေတၢႆၼႆႉ ၸႂ်တိတ်းၽႂ်ၶႃႈ။ တႃႇၵွင်ႉလုၵ်ႈၸၢႆးၼႆႉၵေႃႈ လုၵ်ႈ ၵၢမ်ႇၵုသူဝ်ႇပႃႇရမီႇပိူၼ်ႈ ယူႇၼိူဝ်ၵၢၼ်ၼိူဝ်ၵျွင်း ပဵၼ်ၸွမ်ယႃႈရႁၢၼ်း လႆႈမႆႈၸႂ်ႁင်း ၼႆၶႃႈၼေႃႈၼႃႇ။ ထႅင်ႈၵေႃႉၵေႃႈ ဢူဝ်ႈ ပဵၼ်သထေးလၢဝ်းပၢၼ်း ၵၢၼ်တႃႇၼပိူၼ်ႈထၢပ်ႈမႃးၼႃႇ လႆႈမႆႈၸႂ်ႁင်းဝႃႈ ၵိုတ်းၵႅၼ်ႇဢၢႆႈၼႆႉ ပဵၼ်ၶီႈလဝ်ႈၶီႈယႃႈ ၼႆၼႃႇ။ ပုပ်ႉပပ်ႉတၢႆၵႂႃႇ ၵိူတ်ႇပဵၼ်လုၵ်ႈၽႂ်ၶႃႈ၊ ၵိူတ်ႇပဵၼ်လုၵ်ႈၶီႈယႃႈ ၼႆၼႃႇ။ ဢမ်ႇၸၢင်ႈၵႂႃႇႁႃဢူႈလီမႄႈလီၶႃႈဝႃႈ ၼႃႇ။ ပွင်ႇဝႃႈ ၵူၼ်းႁဝ်းၶႃႈၼႆႉၼႆႉ ထမ်ႇမထမ်းတြႃးၼႆႉ ၶႂ်ႈဝႃႈ ၵၢၼ်လုၵ်ႉတီႈ ၵၢၼ်ပရိယတ်ႉတိၼႆႉ ႁႂ်ႈၸိုမ်းၵႂႃႇ တေႃႇပေႃးထိုင်ဝၼ်းႁဝ်းၶႃႈ ၸမ်တေတၢႆၶႃႈ ၼႃႇ။ မိူဝ်ႈသၢႆၸႂ်ႁဝ်းၶႃႈတေၶၢတ်ႇ သၢႆၸႂ်ႁဝ်းၶႃႈတေသဵင်ႈၼႆႉ မၼ်းမိူၼ်ၸိူင်ႉႁိုဝ်လႃႇၼႆ မိူၼ်ၸိူင်ႉႁဝ်းၶႃႈၵပ်းၽူင်းၶႃႈ။ ၽူင်းႁဝ်းၶႃႈၼႃႇ ၶႃႈၵပ်းၽူင်း ပေႃးၶႃႈ မိူဝ်ႈလႆႈလႅင်းၽူင်းၶႃႈၼေႃႈ မိူဝ်ႈလဵဝ်တႄႉ တေဢမ်ႇလႆႈၶႃႈၼေႃႈၼႃႇ။ ဢမ်ႇၼၼ်ၵေႃႈ ပေႃးၶႃႈၵပ်းၽူင်းၵႂႃႇၸူးတီႈမၢႆၽူင်းၸၢႆး 3 ၼႆၵေႃႈ ႁႂ်ႈမၼ်းၵႂႃႇဢွၵ်ႇတီႈမၢႆၽူင်းၸၢႆး 2 ၸွင်ႇၵႂႃႇၶႃႈ၊ ၵႂႃႇၶႃႈ။ ပေႃးၵႂႃႇတဵၵ်းသႂ်ႇမၢႆၽူင်းၼၢင်းၶမ်းၵေႃႈ ၵႂႃႇမေႃးတီႈမၢႆၽူင်းၼၢင်းၶမ်းၵူၺ်း၊ မၼ်းၵႂႃႇၶဝ်ႈတီႈမၢႆၽူင်းၼၢင်းသႅင်လႄႈ။ မိူၼ်ၼၼ်ၼေႃႈၶႃႈ၊ မိူဝ်ႈသၢႆၸႂ်ႁဝ်းၶႃႈတေၶၢတ်ႇၼႆႉ မိူၼ်ၸိူင်ႉပိူၼ်ႈၵပ်းၽူင်းၶႃႈ၊ ဢမ်ႇၼၼ် မိူၼ်ၸိူင်ႉပိူၼ်ႈလွႆးငိုၼ်းၶႃႈ။ ႁဝ်းၶႃႈလုၵ်ႉတီႈပၢၼ်ႇၵမ်ႇပေႃးၸႃႉ မိူဝ်ႈလဵဝ်တေမီးဢၵွင်ႉပၢၼ်ႇၶႃႈၼႃႇ။ ပေႃးဝႃႈလွႆးၵႂႃႇၼႂ်းဢၵွင်ႉပၢၼ်ႇၸၢႆးၶမ်း ၼႂ်းပၢၼ်ႇၵေႇပေႇၸၢႆးၶမ်းၼႆၵေႃႈ ၵႂႃႇငိုၼ်းၼႆႉၵႂႃႇၶဝ်ႈတီႈပၢၼ်ႇၸၢႆးၶမ်းၵူၺ်းၶႃႈ၊ မၼ်းၵႂႃႇၶဝ်ႈပၢၼ်ႇတၢင်ႇတီႈ။ မိူၼ်ၼၼ်ၼေႃႈၶႃႈ၊ မိူဝ်ႈသၢႆၸႂ်ႁဝ်းၶႃႈတေၶၢတ်ႇၼႆႉ မိူၼ်ၸိူင်ႉပိူၼ်ႈလွႆးငိုၼ်းၶႃႈ။ ပေႃးႁဝ်းၶႃႈၸႂ်တေႃးသႃႉလွႆးၶႃႈၼႃႇ ဢွၵ်ႇၵႂႃႇပၢၼ်ႇတေႃးသႃႉၵူၺ်းၶႃႈၼၼ်ႉၼႃႇ၊ ၵႂႃႇငရၢႆးၵူၺ်းၶႃႈၼေႃႈ။ ၶွင်ၶႃႈတဵၵ်းသႂ်ႇမၢႆတေႃးသႃႉၶႃႈၼႃႇ မၼ်းၸၢင်ႈၵႂႃႇပွင်ႇမိူင်းၽီပုၼ်ႉၶႃႈၼၼ်ႉၼႃႇ။ ပေႃးဝႃႈၶႃႈလွႆးသႂ်ႇၵႂႃႇပၢၼ်ႇ ဢဝ်လွႆးဢဝ်ၸႂ် မႃးႁူဝ်ၸႂ်ဢၼ်ၸိုၼ်ႈၸိုၼ်ႈသႂ်သႂ် ၵၢၼ်လီၵၢၼ်မျၢတ်ႈ ႁႂ်ႈၵႂႃႇဝႃႈၼႆၵေႃႈ ႁဝ်းၶႃႈၸင်ႇၸၢင်ႈၵႂႃႇထိုင်ၼႂ်းတီႈလီတီႈမျၢတ်ႈၶႃႈ။ ယွၼ်ႉၼၼ်လႄႈၼႆ သၢႆၸႂ်မိူဝ်ႈၶႃႈ တေၶၢတ်ႇၼႆႉ လွင်ႈယႂ်ႇၶႃႈ လွင်ႈယႂ်ႇၶႃႈ လွင်ႈယႂ်ႇၶႃႈ။ ၶႂ်ႈဝႃႈတႄႉၵေႃႈ ထမ်ႇမထမ်းတြႃး ဢၼ်ဝႃႈၼႆႉၼႆႉ မၼ်းလီၸိုမ်းထိုင်ၵႂႃႇ တီႈၼႂ်းမႃးႁူဝ်ၸႂ်ႁဝ်းၶႃႈ တင်ႈတႄႇလဵၵ်ႉ တေႃႇပေႃးယႂ်ႇ တေႃႇပေႃးထဝ်ႈ တေႃႇပေႃးထိုင်ဝၼ်းဢၼ်သၢႆၸႂ်ႁဝ်းၶႃႈတေၶၢတ်ႇၼၼ်ႉ မႃးၶဝ်ႈတၢင်းတိုဝ်းလွင်ႈယႂ်ႇ တွၼ်ႈတႃႇႁဝ်းၶႃႈတႄႉတႄႉ။ ဢၼ်ၼႆႉ ႁႂ်ႈၶႂ်ႈတူၵ်းၼၢႆၵႂႃႇထိုင်ဢေႃႈ။ ယဝ်ႉၵေႃႈ ဢၼ်ႁဝ်းၶႃႈလႆႈမႃးႁဵတ်းသၢင်ႈႁၢင်ႈပွင် တေႃႇပေႃးထိုင်မႃးပဵၼ်မႃး ပီၵွၼ်းငိုၼ်းၼႆႉ ၼႆၵေႃႈ တေလႆႈဝႃႈ ဢၼ်ၼႆႉ ပွင်ႇဝႃႈ ၵၢၼ်ၵေႃႇၵုမ်းလုမ်းလႃး သႃႇသၼႃႇၽြႃးပဵၼ်ၸဝ်ႈ ဢၼ်ဝႃႈၼၼ်ႉ ၼႃႇ။ ပေႃးၶႃႈမႃးတူၺ်းၼႆႉ ၼႂ်းၶၢဝ်းတၢင်း 25 ပီၼႆႉ ၼႆၵေႃႈ ႁၼ်မွၵ်ႇႁၼ်မၢၵ်ႇမၼ်းမႃးတႄႉတႄႉၶႃႈ။ လုၵ်ႉတီႈပရိယတ်ႉတိ ထုင်ႉပုင်ႇဝူဝ်းၶႃႈၼႆႉ မၢင်ၸိူဝ်းၼႆႉၵေႃႈ ႁဵၼ်းသမ်ႉပေႃးလႆႈၸုမ်ႈလႆႈၶူး မႃးပဵၼ်ၸဝ်ႈသြႃႇၸဝ်ႈၶူး ၼင်ႈၵၢၼ်ၼင်ႈၵျွင်းၵေႃႈမီးဢႃႈ ၼေႃႈၼႃႇ။ ဢၼ်ပေႃးၵႂႃႇႁပ်ႉလႆႈ ၸုမ်ႈၶူးတၢင်ႇဝၢၼ်ႈတၢင်ႇမိူင်း ထိုင်ၵႂႃႇၸိူဝ်းၼၼ်ႉၵေႃႈမီး ၼေႃႈ။ ဢၼ်သမ်ႉႁဵၼ်းယဝ်ႉႁေ ထိုင်တီႈထၢၵ်ႈလူင်းမႃး ဢဝ်ၶိုၼ်းမႃးႁဵတ်းပူႇၸၢၼ်ပူႇၵျွင်း ႁေႃးလိၵ်ႈႁေႃးထမ်း ၸိူဝ်းၼႆႉၵေႃႈမီး ၼေႃႈၼႃႇ။ ဢၼ်ၶိုၼ်းပဵၼ် ဢဝ်ၶေႃႈသင်ႇသွၼ်ပုတ်ႉထၽြႃးပဵၼ်ၸဝ်ႈႁဵၼ်းၼႆႉ မီးတၢင်းႁူႉတၢင်းႁၼ်ၼႆၵေႃႈ ပဵၼ်ပူႇၵၢင်ႉပူႇၵႄႇၵေႃႈမီးၶႃႈ။ ၼႆႉႁဝ်းၶႃႈယၢင်ႈမႃးၶၢဝ်းတၢင်း 25 ပီၼႆႉ တေလႆႈဝႃႈႁဝ်းၶႃႈ ႁၼ်ၽွၼ်းလီမၼ်းတႄႉတႄႉၼႆႉ။ ဢၼ်ၼႆႉၵေႃႈ ၶႂ်ႈတူၵ်းၼၢႆး ၵႂႃႇထႅင်ႈဢေႃႈ။ လိုၼ်းသုတ်းမႃး ၶၢဝ်းယၢမ်းႁဝ်းၶႃႈ ၸမ်တေသဵင်ႈ ယွၼ်းသဵတ်ႈထႅင်ႈဢိတ်းၼေႃႈၼႃႇ။ တေလႆႈ ယိၼ်းႁူၼ်ယိၼ်းၸူမ်း တီႈႁဝ်းၶႃႈလႆႈမႃး ႁူပ်ႉမႃးထူပ်းၵၼ်ၼႆႉႁေ လိုၼ်းသုတ်းမႃး ၵၢၼ်ဢၼ်ႁဝ်းၶႃႈ တေၵႂႃႇတၢင်းၼႃႈၼႆႉ ၼႆၵေႃႈ ႁႂ်ႈႁဝ်းၶႃႈမီး လွင်ႈၶွတ်ႇလိူတ်ႈ ၽွမ်ႉႁူမ်ႈၵၼ် ၶႃႈၼေႃႈ။ ႁႂ်ႈမၼ်းမိူၼ်ၸိူင်ႉၼင်ႇ မိုဝ်းႁဝ်းၶႃႈၶႃႈ ပေႃးၶႃႈတူပ်းမိုဝ်း ဝၼ်းၼႆႉ ၶႃႈယွၼ်းသဵင်တူပ်းမိုဝ်းၵမ်းၶႃႈ ဝၼ်းၼႆႉ ဢေႃႈၶႃႈ ဝၼ်းၼႆႉ လုၵ်ႉတီႈပီၵွၼ်းငိုၼ်း 25 ပီၼႆႉႁေ သိုပ်ႇယၢင်ႈၵႂႃႇတၢင်းၼႃႈၼၼ်ႉၼႆၵေႃႈ ႁႂ်ႈႁဝ်းၶႃႈၽွမ်ႉၵၼ် မိူၼ်ၸိူင်ႉႁဝ်းၶႃႈတူပ်းမိုဝ်းၶႃႈ။ ပေႃးၶႃႈတူပ်းမိုဝ်းၼႆ ႁႃႈၼိဝ်ႉႁဝ်းၶႃႈတူပ်းၼႆ သဵင်လင်တႄႉတႄႉၶႃႈ။ ပေႃးၶႃႈဢဝ်သီႇၼိဝ်ႉတူပ်းၶႃႈၼႃႇ သဵင်ပေႃးလင်ၶႃႈ ၼေႃႈၼႃႇ။ ႁဝ်းၶႃႈဢဝ်သၢမ်ၼိဝ်ႉၶႃႈၼႃႇ ပႅပ်ႉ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 ၼႃႇ ပေႃးဢမ်ႇယူႇႁိမ်းၵၼ် ငိၼ်းၶႃႈ။ သွင်ၼိဝ်ႉၶႃႈၼႃႇ ဢမ်ႇပေႃးလင်ၶႃႈ။ ပေႃးၼိဝ်ႉတေႃႇၼိဝ်ႉၵူၺ်းၶႃႈၼႃႇ ပေႃးဢမ်ႇမႃးၸမ်တီႈႁူ တေဢမ်ႇငိၼ်းသဵင်ဢဝ်ၶႃႈၼႃႇ။ မိူၼ်ၼၼ်ယဝ်ႉဝႃႈ ၵၢၼ်သႃႇသၼႃႇႁဝ်းၶႃႈၼႆႉၵေႃႈၼႃႇ ယႃႇပေဝႃႈ ၵၢၼ်ပရိယတ်ႉတိၼႆႉ ပဵၼ်ၵၢၼ်သင်ႇၶႃႇၸဝ်ႈၶဝ်ၵူၺ်းၶႃႈၼႃႇ ယႃႇပေသွၼ်ၸိူင်ႉၼၼ်ၶႃႈ။ ႁႂ်ႈမၼ်းမိူၼ်ၼင်ႇ မိုဝ်းႁဝ်းၶႃႈတင်းႁႃႈဢၼ်ၶႃႈၼေႃႈ။ မၢႆၼိုင်ႈ ပဵၼ်သင်လႃႇၼႆ ၽူႈယႂ်ႇၵူၼ်းလူင်ႁဝ်း ၽၢႆႇဢုပ်ႉပိူင်ႇႁဝ်း ၼႂ်းၼႃႈတီႈႁဝ်း သင်ႁဝ်း ၸိူဝ်းၼႆႉၼႆၵေႃႈ မီးပုၼ်ႈၽွၼ်းၶႃႈၼႃႇ။ ထႅင်ႈၶေႃႈၼိုင်ႈ ၽူႈႁူႉၽူႈႁၼ်ၼႆႁဝ်းၶႃႈၼႃႇ ၽူႈမီးပိၺ်ႇၺႃႇႁဝ်းၶႃႈၼႆၵေႃႈ လူဝ်ႇလႆႈၶဝ်ႈၸွႆႈထႅမ်ပႃးၼေႃႈၼႃႇ။ ၵေႃႈလႆႈထႅင်ႈဢၼ်ၼိုင်ႈ ၼိဝ်ႉၵၢင်ၶႃႈၼႃႇ။ ပေႃးၶႃႈၽေႃႇဢီႈယႃႁဝ်းၶႃႈ ၼိဝ်ႉၼႆႉၶႃႈလႄႈၼေႃႈၼႃႇ။ ၽၢႆႇပၢႆးယူႇလီ ၸိူဝ်းၼႆႉၵေႃႈ လူဝ်ႇလႆႈပႃး ထႅမ်ပႃး။ ၵမ်းၼႆႉ ၼိဝ်ႉၼႆႉၶႃႈ ၼိဝ်ႉၼႆႉ ပေႃးၶႃႈမီးငိုၼ်းမီးၶမ်းၼႆ ႁဝ်းၶႃႈမႃးႁွႆႈပၼ်ၵမ်ႈၼမ်ၶႃႈ။ သထေးလၢဝ်းပၢၼ်း ၸိူဝ်းမီးငိုၼ်းမီးၶမ်းၶႃႈ လူဝ်ႇမေႃလူႇမေႃတၢၼ်း မေႃၸွႆႈမေႃထႅမ်ၶႃႈၼေႃႈၼႃႇ။ ၼႆႉၵေႃႈပႃးၶႃႈၼႃႇ။ ၵမ်းၼႆႉ ၼိဝ်ႉၼႆႉၶႃႈ ပေႃးၶႃႈဝႆႈၽြႃးလႄႈ ၼိဝ်ႉၼႆႉၵႂႃႇဢွၼ်တၢင်းၶႃႈၼႃႇ သြႃႇသင်ႇၶႃႇၸဝ်ႈၶဝ်ၶႃႈၼႃႇ။ ယွၼ်ႉၼၼ်လႄႈၼႃႇ မၢႆၼိုင်ႈၶႃႈ ပေႃးတဵၵ်းႁူဝ်မႄႈမိုဝ်းလႄႈ ၼႆႉပဵၼ်ပူႇၵၢင်ႉပူႇၵႄႇႁဝ်းၼေႃႈၼႃႇ ၽူႈယႂ်ႇၵူၼ်းလူင်ႁဝ်း ၼိဝ်ႉၸီႉၼေႃႈ ႁဝ်းၶႃႈ ၽူႈႁူႉၽူႈႁၼ် ၽူႈမီးပိၺ်ႇၺႃႇၶႃႈၼေႃႈ။ ယဝ်ႉၵေႃႈ ၼႂ်းၵၢၼ်ပၢႆးယူႇလီႁဝ်းၼေႃႈ ယဝ်ႉၵေႃႈ ၼႂ်းၽူႈယႂ်ႇၵူၼ်းလူင် ၽူႈမၢၵ်ႈၽူႈမီးႁဝ်းၶဝ် ၸိူဝ်းၼႆႉၼႆၵေႃႈ ႁႂ်ႈမေႃႁူမ်ႈႁွမ်းၵၼ် တင်းႁႃႈၸိူဝ်ႉႁႃႈပိူင်ၼႆလႄႈ ႁူမ်ႈၵၼ်ႁဵတ်းၶႃႈ။ ပေႃးၶႃႈႁူမ်ႈၵၼ်တင်းႁႃႈၼိဝ်ႉၵွၼ်ႇ ႁဝ်းၶႃႈၶႂ်ႈယိပ်းၼႆၵေႃႈ ၸၢင်ႈယိပ်းၶႃႈ၊ ႁဝ်းၶႃႈၶႂ်ႈယိပ်းဢီႈသင်ၵေႃႈ မၼ်းၸင်ႇမၼ်ႈၶႃႈ။ ပေႃးႁဝ်းၶႃႈဢမ်ႇႁူမ်ႈၵၼ်ၼႆ မၼ်းဢမ်ႇမၼ်ႈလႆႈၶႃႈ။ ပေႃးၶႃႈမႃးႁူမ်ႈၵၼ်တင်းႁႃႈၼိဝ်ႉ ပေႃးဝႃႈၼႆၸိုင် ၽေးၶဵၼ်မႃးၵေႃႈ ၶႃႈၸၢင်ႈတေႃႇသူႈလႆႈၶႃႈၼေႃႈ။ ပေႃးမႃးတႃမိုဝ်းသိုင်ႇသႂ်ႇၼႆ လႆႈၶႃႈၼႃႇ။ ၵူၺ်းၵႃႈ မၢင်ပွၵ်ႈမႃးၼႆႉ လူတ်ႉလူင်းယၢပ်ႇၽိုတ်ႇၼႆႉ ထိုင်မႃးၶႃႈ။ လူတ်ႉၸဝ်ႈသြႃႇၶဝ် တူၺ်းတူၺ်း ၶိုင်ၵႂႃႇလႃႈ မီးၸဝ်ႈသြႃႇပႃးလဵဝ် ၵေႃႈႁဵတ်းၼႆၵႂႃႇၶႃႈၼႃႇ။ ၸွင်ႇတေငၢႆႈၶႃႈ ငၢႆႈၶႃႈ။ မၢင်ပွၵ်ႈမႃးၼႆႉ ပၼ်ႁႃထူပ်းမႃး လွင်ႈၼႆႉပဵၼ်လွင်ႈၶိင်းၵေႇ ၵေႃႈပႆႁဵတ်းၶိင်းၵၢင်ႉၶိင်းၵေႇ ၽူႈဢွၼ်ႁူဝ်ၵွၼ်းၶၢမ်ႇၵေႃႈ မီးၶိင်းၵေႇၵေႃႉလဵဝ် ႁဵတ်းၼႆၵႂႃႇၶႃႈ။ ၸွင်ႇၸၢင်ႈႁႄႉၽေးလႆႈ ဢမ်ႇႁႄႉၽေးလႆႈၶႃႈဝႃႈ။ ၵမ်းၼႆႉ ပႃးတင်းၽူႈဢွၼ်ႁူဝ်ၶႃႈလႄႈသင် ၽူႈမၢၵ်ႈၽူႈမီး ၽူႈႁူႉၽူႈႁၼ်လႄႈသင် သင်ႇၶႃႇၸဝ်ႈလႄႈသင် ၽၢႆႇဢုပ်ႉပိူင်ႇလႄႈသင် ႁဵတ်းတႄႉႁဵတ်းႁင်းၽႂ်မၼ်းယူႇ ၵူၺ်းၵႃႈဢမ်ႇၶဝ်ႈဢၼ်ၼႆႉ ႁဵတ်းၼႆၵႂႃႇၶႃႈၼႃႇ။ ပိူၼ်ႈလၵ်ႉတႃမိုဝ်းသိုင်ႇမႃးၼေႃႈ ၶႃႈၸၢင်ႈႁႄႉ ဢမ်ႇၸၢင်ႈႁႄႉၶႃႈ ႁဵတ်းၼႆယၢႆႈၶဝ်ယၢဝ်းၵႂႃႇၶႃႈၼႃႇ။ ႁဵတ်းတႄႉႁဵတ်းၽႂ်ႁဵတ်းမၼ်းယူႇ ႁဵတ်းတႄႉႁဵတ်းယူႇ ၵူၺ်းၵႃႈႁဵတ်းၽႂ်ႁဵတ်းမၼ်းၶႃႈ။ ႁဵတ်းၽႂ်ႁဵတ်းမၼ်းၼႆႉ ၸွင်ႇလႆႈပဵၼ်ၵၢၼ်ၶႃႈ။ ႁဵတ်းၼႆၵေႃႈ သမ်ႉပႆႇပဵၼ်ၵၢၼ်ၵေႃႈ ၶႃႈဝႃႈၼေႃႈၼႃႇ။ ယွၼ်ႉၼၼ်လႄႈၼႆ ႁႂ်ႈႁဝ်းၶႃႈမေႃၶွတ်ႇလိူတ်ႈၽွမ်ႉႁူမ်ႈၵၼ် ယႃႇပေႁဵတ်းၼႆၶႃႈၼေႃႈ။ ယဝ်ႉၵေႃႈ ယႃႇပေၼိဝ်ႉလႂ်ၼိဝ်ႉၼၼ်ႉၶႃႈ။ ႁႂ်ႈမႃးၶွၼ်ႈၵၼ် မိူၼ်ၼင်ႇတႃမိုဝ်း လိုၼ်းသုတ်းမႃးၼႆႉ ၸိူင်ႉၼင်ႇၵႂၢမ်းတႆးႁဝ်းၶႃႈဝႃႈ ၸိူင်ႉလင်ႇၵႃႇ သွၼ်ႁဝ်းၶႃႈႁေႃးဝႆႉ ၸင်ႇဝႃႈ ဢွၼ်ၵၼ်ၶိုင်တႃႉ ဢွၼ်ၵၼ်ၶိုင် ယႃႇပေသဝ်းမိုင်ႈသုမ်းယၢမ်း ႁၢမ်းၶၢဝ်းသေလၢႆ တူၺ်းလူၽိုင်ႈတၢႆၵိုတ်းႁူင်း ၼူၵ်ႉယုင်းတၢႆၵိုတ်းႁၢင် ၵႂၢင်တၢႆၵိုတ်းၶဝ် လိၼ်တၢႆၵိုတ်းၵဵတ်း ၵူၼ်းႁဝ်းၵဵပ်းႁဵတ်းယႃႈလီ ဝၼ်းပီယိပ်းတိုဝ်း သုတ်းတီႈဢႁဵၵ်ႈတရိၵ်ႉသၢၼ်ႇ သတ်းတၢႆ ၸိုဝ်ႈသဵင်ယင်းလိုဝ်းၵိုၵ်းၵုၼ် ႁဝ်းသမ်ႉပဵၼ်ၵူၼ်းမီးမုၼ်လူင်လၢင် ၵၢင်ၸႂ်ယင်းထိူင်း တိုၵ်ႉၵုမ်ႇဢွၼ်ၵၼ် သဝ်းလၢႆတင်းမိူင်း ၵႅၼ်ႇဢၵ်းဢၢႆႈၼေႃႈ။ ယႂ်ႇယဝ်ႉထဝ်ႈၵႂႃႇတၢႆၵႂႃႇ တႃႇသဵင်ၸိုဝ်ႈႁႃး သမ်ႉပေႃးဢမ်ႇၵိုတ်းဝႆႉ မၼ်းၵႅၼ်ႇၵွႆလူၼ်ႉ ၵၢၼ်ၽိင်ႈထုင်းၸိူဝ်ႉၶိူဝ်းလိၵ်ႈလၢႆးလႄႈၽႃႇသႃႇ သႃႇသၼႃႇႁဝ်းသမ်ႉ ပေႃးဢမ်ႇတၼ်းလႆႈႁဵတ်းသၢင်ႈသင်ဝႆႉသေပုၼ်ႈ တူၺ်းလူ ၵေႃႉလဵၵ်ႉၵေႃႉယႂ်ႇ ၸူမ်းၽႂ်ၸွႆႈထႅမ်ၸိူဝ်ႉၶိူဝ်းၽိင်ႈထုင်းလိၵ်ႈလၢႆးပိူၼ်ႈတၢင်ႇဢိုၼ် ပေႃးၶိုၼ်ႈသုင်ဝႆႉဝိုၼ်ဝိုၼ်လူင်းယဝ်ႉ ၼႆဝႃႈ ဢွၼ်ၵၼ်ၶိုင်တႃႉဝႃႈ ၽိုင်ႈတၢႆယင်းၵိုတ်းႁူင်းၶႃႈဝႃႈ ၼူၵ်ႉယုင်းတၢႆယင်းၵိုတ်းႁၢင်ၶႃႈ ၵႂၢင်တၢႆယင်းၵိုတ်းၶဝ်ၶႃႈ။ ႁဝ်းၶႃႈသမ်ႉပဵၼ်ၵူၼ်းမီးမုၼ်လူင်လၢင်ၼႆ မႃးၵိူတ်ႇၶႃႈၼႃႇ။ ႁဝ်းၶႃႈတေတၢႆၵႂႃႇ သမ်ႉတၼ်းလႆႈႁဵတ်းသၢင်ႈ ၵၢၼ်လိၵ်ႈလၢႆးၽိင်ႈထုင်းၸိူဝ်ႉၶိူဝ်းၽႃႇသႃႇသႃႇသၼႃႇဝႆႉ ဝႃႈၼႆၸိုင် မျၢတ်ႈႁႃႉ သုမ်းဢႃႉ သုမ်းၶႃႈၼႃႇ။ ၵၢၼ်ပႃႇရမီႇၸဝ်ႈၵဝ်ႇ တၼ်းလႆႈႁဵတ်းသၢင်ႈႁၢင်ႈပွင်ဝႆႉ ၵုသူဝ်ႇတႄႉ ပႃးမၼ်းၼမ်မၼ်းၼမ်ယဝ်ႉ ပႃႇရမီႇတႄႉ ပႃးမၼ်းၼမ်မၼ်းၼမ်ယဝ်ႉၼႃႇ။ ၵူၺ်းၵႃႈ မႃးၵိူတ်ႇလိပ်းလီပဵၼ်ၵူၼ်းယူႇ ဝႃႈၼႆသေတႃႉၵေႃႈ သမ်ႉတၼ်းလႆႈႁဵတ်းၵၢၼ်လီသင် တွၼ်ႈတႃႇတူဝ်ၵဝ်ႇ ၺတတၸရိယ ၵၢၼ်တွၼ်ႈတႃႇၸိူဝ်ႉၸၢတ်ႈ ၸိူဝ်ႉၶိူဝ်းၸဝ်ႈၵဝ်ႇၵေႃႈ ဢမ်ႇတၼ်းလႆႈႁဵတ်း ဝႃႈၼႆၸိုင် သုမ်းလူင်သုမ်းလၢင်ယဝ်ႉၼႆၶႃႈ။ ယွၼ်ႉၼၼ်လႄႈၼႆ ၸိူဝ်းႁဝ်းၶႃႈ ၵူႈၵေႃႉၵူႈၵူၼ်း တင်းမူတ်းတင်းသဵင်ႈ ႁဝ်းၶႃႈမႃးၵိူတ်ႇလိပ်းလီပဵၼ်ၵူၼ်းၼႆႉၼႆၵေႃႈ ႁႂ်ႈဢွၼ်ၵၼ် မေႃၶုၵ်းၶူၼ်ႉဝူၼ်ႉထိုင် ၵၢၼ်လီၵၢၼ်မျၢတ်ႈႁေၼႆ ၶႂ်ႈယွၼ်းသူင်ႇသင်ႇ ၶွတ်ႇယွတ်ႈၵႂႃႇ ၸိူင်ႉၼင်ႇၼႆ။ လိုၼ်းသုတ်းမႃး ႁႂ်ႈဢွၼ်ၵၼ် ယူႇလီမီးငိုၼ်း မီးငိုၼ်းယဝ်ႉ ႁႂ်ႈမေႃယူႇလီလီ သိုဝ်ႈၽႂ်တၼ်းမၼ်းသေၵမ်းၼႆ ယွၼ်းတူၵ်းၼၢႆးၸိူင်ႉၼႆႁေ ၶွတ်ႇယွတ်ႈပၢႆၵႂၢမ်းၵႂႃႇတီႈၼႆႈၶႃႈ။ သူင်ႇၶႃႈ။ ဢေႃႈၶႃႈ ပေႃးဝႃႈမီးၶေႃႈထၢမ်ၼႆၵေႃႈ ၶႃႈ ထၢမ်ပၼ်လႆႈၶႃႈၼေႃႈ။ လုၵ်ႉၸုၵ်းႁေ ထၢမ်ပၼ်လႆႈယူႇၶႃႈ။ ၶႃႈတေယွၼ်းထၢမ် ပၢႆးပိင်ႇၺႃႇၶႃႈၼေႃႈ။ ပၢႆးပိင်ႇၺႃႇၼႆႉ ၼႆႁိုဝ်မၼ်းၶိုၼ်ႈယႂ်ႇၼႆၼႆႉ မၼ်းၸဝ်ႈဝႃႈ မေႃသွၼ်ၵႃႈပေႉ ၵႃႈၵတ်းၶႅၼ်ႇဢဝ်ၼႆ ပေႃးဝႃႈပေႃႈမႄႈႁမ်ႉဢဝ်ပုၼ်ႈၽွၼ်းလုၵ်ႈဢွၼ်ႇၼႆၸိုင်ၼႆ မေႃသွၼ်ၵေႃႉၼၼ်ႉ တေလႆႈသိုပ်ႇႁဵတ်းၸိူင်ႉႁိုဝ်ၼႆ ယဝ်ႉၵေႃႈ တေလႆႈၶိုၼ်းၽိူမ်ႉၸိူင်ႉႁိုဝ်ၼႆၶႃႈ။ ၶႂ်ႈႁူႉၸိူင်ႉၼႆၶႃႈ။ ဢေႃႈၶႃႈ ၶႃႈ ဢေႃႈၶႃႈ ယိၼ်းၸူမ်းၶွပ်ႈၸႂ်ၼမ်ထိုင်ၶေႃႈထၢမ်ၶႃႈၼေႃႈ။ ထၢမ်မႃးဝႃႈ ၼႂ်းၵၢၼ်ပၢႆးပိင်ႇၺႃႇၼႆႉ မေႃသွၼ်ၼႆႉၵေႃႈ ၶဝ်ႈၸႂ်ၶဝ်ႈၶေႃးယူႇ ၵမ်းၼႆႉ ပေႃႈမႄႈသမ်ႉပၼ်ႁႅင်း ၶႃႈတေႁဵတ်းႁိုဝ်ၼႆၶႃႈၼေႃႈ။ ၵမ်းၼႆႉ ပေႃးၶႃႈမႃးတူၺ်းတီႈၼႂ်းၵၢၼ်ပၢႆးပိင်ႇၺႃႇ တႃႇတေၸၼ်ပဵၼ် ပွင်ႇဝႃႈ တႃႇတေၸဵၼ်းမႃး ၵူၼ်းလီၵူၼ်းၵတ်ႉၼိုင်ႈၵေႃႉၶႃႈၼေႃႈၼႃႇ။ ပွင်ႇဝႃႈ တႃႇတေၸဵၼ်းဢွၵ်ႇမႃး လုၵ်ႈဢွၼ်ႇဢၼ်လၵ်းလႅမ်သႅမ်ၵႃႈ ယဝ်ႉၵေႃႈ မီးပိုၼ်ႉႁူႉပၢႆးၶႃႈၼႆႉ ၵတ်ႉၶႅၼ်ႇၼႆဝႃႈၼႆၸိုင် ႁဝ်းၶႃႈမႃးတူၺ်းၼႆ မၼ်းမိူၼ်ၸိူင်ႉၵဵင်းသၢမ်ၶႃဝႆႉၶႃႈ ပၢႆးပိင်ႇၺႃႇၼႆႉ။ ဢၼ်တေလႆႈၶဝ်ႈပႃးၼႂ်းၵၢၼ်ပၢႆးပိင်ႇၺႃႇၼႆႉ မီးသင်လႃႇၼႆ မၢႆၼိုင်ႈၶႃႈၼေႃႈ၊ မၢႆၼိုင်ႈၼႆႉပဵၼ် ၼႃႈသုတ်းတႄႉၵေႃႈ မီးလုၵ်ႈႁဵၼ်းၶႃႈၼႃႇ၊ မၢႆၼိုင်ႈ လုၵ်ႈႁဵၼ်းၶႃႈ။ မၢႆသွင် ပဵၼ်ၶူးသွၼ်ၶႃႈ၊ မၢႆသၢမ် ပဵၼ်ပေႃႈမႄႈၶႃႈ။ သၢမ်ဢၼ်ၼႆႉ မၼ်းၽၢတ်ႇၵၼ်လႆႈၼႃႇ။ မၢင်ပွၵ်ႈမႃးၼႆႉ ပေႃႈမႄႈၵေႃႈ ၶႂ်ႈႁႂ်ႈသွၼ်တႄႉသွၼ်ဝႃႈ၊ မေႃသွၼ်ၵေႃႈ သွၼ်မၼ်းတႄႉသွၼ်မၼ်းဝႃႈ၊ ၵူၺ်းၵႃႈ လုၵ်ႈႁဵၼ်းၼႆႉသမ်ႉ ၶတ်းၸႂ်ၸွမ်းပႃးႁႂ်ႈဢိတ်းၼႆၵေႃႈ ၸၢင်ႈထိုင်တီႈလႆႈၶႃႈ။ ၵေႃႈၼႆ မၢင်တီႈမၢင်ဢွင်ႈမႃးသမ်ႉၼႆ လုၵ်ႈႁဵၼ်းၼႆႉ ၶဝ်ႈၸႂ်ၶဝ်ႈၶေႃး ပႃးၸႂ်ပႃးၶေႃးယူႇၼေႃႈ။ ၵူၺ်းၵႃႈ မေႃသွၼ် လႄႈတင်းၸိူဝ်းပဵၼ်ပေႃႈပဵၼ်မႄႈသမ်ႉ ပၼ်ႁႅင်းၼႆၵေႃႈ ၶဝ်ၵေႃႈၸၢင်ႈႁဵၼ်းၵၼ်လႆႈၶႃႈၼေႃႈ။ ၵမ်းၼႆႉ ထႅင်ႈဢၼ်ၼိုင်ႈၼႆ ၵမ်းၼႆႉ လုၵ်ႈဢွၼ်ႇၵေႃႈ ၶႂ်ႈႁဵၼ်းၶႂ်ႈသွၼ်ယူႇ၊ ၵမ်းၼႆႉ ၶူးသွၼ်ၵေႃႈ သွၼ်မၼ်းတႄႉတႄႉဝႃႈဝႃႈယူႇၼႆ ပေႃႈမႄႈသမ်ႉပၼ်ႁႅင်းၼႆၵေႃႈ ၸၢင်ႈသိုပ်ႇၵႂႃႇတၢင်းၼႃႈၶႃႈ။ မၢင်တီႈမၢင်ဢွင်ႈၼႆ ႁဝ်းၶႃႈလႆႈႁၼ်ၶႃႈၼႃႇ၊ ၵႂႃႇတီႈႁူင်းႁဵၼ်းၼႆႉ မေႃသွၼ်ၶဝ်ၼႆႉ ၵၼ်ႉၼႅတ်ႈသွၼ်ပၼ်တႄႉတႄႉဝႃႈဝႃႈၶႃႈ။ တႃႇလုၵ်ႈဢွၼ်ႇၼႆႉ တေလၵ်းလႅမ် တေယဵၼ်ငႄႈၶႃႈ။ ၽိူဝ်ႇမႃးထိုင်တီႈႁိူၼ်း ဢူႈမႄႈလႃႇၵၼ် ၵႂၢမ်းတႂ်ႈသိၼ်တႂ်ႈသိူဝ်ႈ ပေႃးဢမ်ႇၵိုတ်းဢမ်ႇၵျၢၼ်ႇၶႃႈ၊ ၽိတ်းၵၼ် ပေႃႉၵၼ် ထုပ်ႉၵၼ်ၶႃႈ။ ပေႃးၼႆ တၢင်းဢၼ်မေႃသွၼ်ၶဝ်သွၼ်ပၼ်ႁႂ်ႈလီ တၢင်းဢၼ်ပေႃႈမႄႈယႃႉႁႂ်ႈလႅဝ်ၼႆႉ ၺႃးၵၼ်ၶႃႈၼႃႇ။ ပေႃးဝႃႈၶူးသွၼ်ၼႆႉ သွၼ်ပၼ်တႄႉတႄႉဝႃႈဝႃႈ ၵူၺ်းၵႃႈ ပေႃႈမႄႈသမ်ႉၸွမ်းပႃးၶႃႈ။ မၢင်ပွၵ်ႈမႃးၼႆ လုၵ်ႈဢွၼ်ႇၼၼ်ႉဝႃႈၼႆၼေႃႈ မၢၵ်ႇႁူဝ်ၸႂ်တိုၵ်ႉၼုမ်ႇ ၶဝ်ႁၼ်သင်ၵေႃႈယိူင်ႈၼၼ်ႉၶႃႈၼႃႇ။ ၵႂႃႇတီႈႁူင်းႁဵၼ်းၼႆႉ သွၼ်ပၼ်ၼင်ႇႁိုဝ် ၶဝ်ပေႃးတေဢမ်ႇၽိတ်းၵၼ် ဢမ်ႇႁႅမ်ၵၼ် ဢမ်ႇမၢင်ႉၵၼ်ၼႆ တေႃႈၼင်ႇ ပေႃးဝႃႈတီႈႁူင်းႁဵၼ်း ပေႃးမိူၼ်ၸိူင်ႉတၢင်ႇမိူင်းလႄႈသင် ယဝ်ႉၵေႃႈ ၼႂ်းမိူင်းမၢၼ်ႈၼႆႉၵေႃႈ ပေႃးဝႃႈၸၼ်ႉဢွၼ်ႇၼႆဝႆႉၵွၼ်ႇၶႃႈလႃႈ။ ပေႃးဝႃႈၸိူင်းဢၼ်မၢင်ႉၵၼ် ထုပ်ႉၵၼ် ပေႃႉၵၼ်ၼႆႉ တမ်ႉလႆႈၼႄပၼ်လုၵ်ႈဢွၼ်ႇၶႃႈၼႃႇ။ ၼႃႇ ႁဵတ်းၼႆ ၵူဝ်လုၵ်ႈဢွၼ်ႇၼႆႉ ၸႂ်ႁူၵ်းႁၢႆႉၼႆၶႃႈ။ ၽိူဝ်ႇမႃးတူၺ်း မၢင်တီႈမၢင်ဢွင်ႈ ၸွမ်းဝၢၼ်ႈၸွမ်းသူၼ်ၼေႃႈၶႃႈ သမ်ႉပႆႇဝႃႈၸိူင်းဝႆႉၶႃႈ ပေႃႈမႄႈထုပ်ႉၵၼ်ၼၼ်ႉ တဵၼ်းၼႄၶႃႈၼႃႇ။ ဢဝ်ဝႆႉၼႂ်းလုၵ်ႈဢွၼ်ႇၼႆႉ ၶႂ်ႈပေႃးလႃႈလႅမ်သႅမ်ၵႃႈႁဵတ်းၸႂ်ၵေႃႈ သမ်ႉပေႃးလီမႃးၼႆ မၼ်းယၢပ်ႇၶႃႈၼႃႇ။ ယွၼ်ႉၼၼ်လႄႈၼႆ ၵၢၼ်ပၢႆးပိင်ႇၺႃႇ တႃႇတေၶိုၼ်ႈယႂ်ႇၶိုပ်ႈၼႃႈၵႂႃႇ တွၼ်ႈတႃႇလုၵ်ႈဢွၼ်ႇႁဝ်းၶႃႈ တေလၵ်းလႅမ်သႅမ်ၵႃႈၼႆလႄႈၵေႃႈ မေႃသွၼ်ၵေႃႈ လူဝ်ႇပႃးၸႂ်ပႃးၶေႃး၊ ပေႃႈမႄႈၵေႃႈ လူဝ်ႇပႃးၸႂ်ပႃးၶေႃးၶႃႈၼေႃႈ။ ယွၼ်ႉပိူဝ်ႈ မေႃသွၼ်ပႃးၸႂ်ပႃးၶေႃးယူႇႁေ ပေႃႈမႄႈတႄႉ ပႃးၸႂ်ပႃးၶေႃးၼႆၵေႃႈ မၼ်းၸၢင်ႈၵႂႃႇထိုင်တီႈလႆႈၶႃႈ။ ပဵၼ်ႁိုဝ်ပဵၼ်ၵေႃႈ တိုၼ်းတေလႆႈတိုၵ်းသူၼ်း ႁႂ်ႈၶဝ်ႈၸႂ်ၶဝ်ႈၶေႃးၵႂႃႇၸွမ်းၵၼ်ၼႆ ၶႂ်ႈယွၼ်းတွပ်ႇပၼ်ၸိူင်ႉၼင်ႇၼႆၶႃႈ။ ထိုင်မႃး ၶမ်းမၢႆၸႅၼ်ႇႁူၵ်း ႁဝ်းၶႃႈ တေတွၼ်ႈသူးၶူဝ်းတွၼ်းၼမ်ႉၸႂ်ၼႆ ႁဝ်းၶႃႈ ၶႂ်ႈၽိတ်ႈမွၵ်ႇဢဝ် ပူႇဢိင်ႁဝ်းၶဝ် သၢမ်ၵေႃႉ ႁႂ်ႈလႆႈတွၼ်ႈပၼ် ၶူဝ်းတွၼ်းၼမ်ႉၸႂ်ၼႆတီႈၶဝ်။ ႁဝ်းၶႃႈ ၶဝ်ၶႂ်ႈၽိတ်ႈမွၵ်ႇဢဝ် ပူႇဢိင်ႁဝ်းၶႃႈ ၵုၼ်ႁႅၼ် ႁႂ်ႈလႆႈမႃးတႅၼ်း လႆႈမႃးတွၼ်ႈပၼ် ၶူဝ်းတွၼ်းၼမ်ႉၸႂ် တမ်ႈတီႈ သရေႇဢွၼ်ႇႁဝ်းၶႃႈ ၼႆတီႈၶဝ်။ ဢဝ် ႁဝ်းၶႃႈ ဢွၼ်ၵၼ်တူပ်းမိုဝ်းပၼ်ၶႃႈၼေႃႈ။ သိုပ်ႇသေၼႆႉ ၶႂ်ႈၽိတ်ႈမွၵ်ႇဢဝ် ပူႇဢိင်ႁဝ်းၶႃႈ ၶၢႆးသိမ်ႇ ႁႂ်ႈလႆႈမႃးတွၼ်ႈပၼ် ၶူဝ်းတွၼ်း တမ်ႈတီႈ သရေႇဢွၼ်ႇႁဝ်းၶႃႈၵႂႃႇ ၼႆတီႈၶဝ်။ သိုပ်ႇသေၼႆႉ ၶႂ်ႈၽိတ်ႈမွၵ်ႇဢဝ် ပူႇဢိင်ႁဝ်းၶႃႈ ဝၼ်းပုင်ႇဢူး လုင်းမွင်ႇဢူး ႁႂ်ႈလႆႈမႃးတွၼ်ႈပၼ် ၶူဝ်းတွၼ်း တမ်ႈတီႈ သရေႇဢွၼ်ႇႁဝ်းၶႃႈၵႂႃႇ ၼႆတီႈၶႃႈ။